မၼ်းမႃးၼပ်ႉၵမ်ႇမထၢၼ်း မၼ်းမႃးၼပ်ႉၵၼၢၼ်းၼႆဝႃႇ ယၢၼ်ၼိုင်ႈၵႃႈသၢမ်ၼႆဝႃႇၼေႃႈ။ ၵေႃႈပေႃးမႃးဝႆႈၽြႃးၼႆႉ ၶႄႈတေပွၵ်ႈၶႄႈယူဝ်းၼႆၼေႃႈ ၶႄႈတေပွၵ်ႈၵီႇယူဝ်းၼႆၼေႃႈ တေယွၼ်းသူးယူဝ်းၼႆ ၼႂ်းၸႂ်ၶႂ်ႈပွၵ်ႈၵီႇပွၵ်ႈၶႄႈ ၵေႃႈမႃးဝႆႈၽြႃးၼၼ်ႉၼႃႇၼေႃႈ။ ဢဝ်မႃးၵေႃႈလႆႈဝႃႈ ၼႂ်းၸႂ်ၶႂ်ႈၼိပ်ႉပၢၼ်ႇဝႆႈၽြႃးၼၼ်ႉၼႃႇ။ ဢၼ်ၵႂႃႇၸူးၽြႃးၼႆႉၵေႃႈ မိူၼ်ၵၼ်။ ၵေႃႈၼႆ ၸဝ်ႈမျၢတ်ႈ ၶႄႈမၼ်းတေပၼ်ဢတိၶႄႈမၢၼ်ႇယူဝ်းၼၼ်ႉၼႃႇၼေႃႈ။ ၵေႃႈၶႂ်ႈပွၵ်ႈၶႄႈလႆႈၵႂႃႇၸူးၸဝ်ႈမျၢတ်ႈၼၼ်ႉၼႃႇၼေႃႈ။ ပွင်ၵမ်ႈၽွင်ႈ ၶႂ်ႈပူၼ်ႉၸၢတ်ႈပူၼ်ႉပၢၼ်ၼႆႉ ၵႂႃႇၸူးၸဝ်ႈမျၢတ်ႈၼႆႉ။ ၶႂ်ႈဝႃႈတႄႉ တႃႇၼႁဝ်းၼႆႉ တႃႇၼမျၢတ်ႈ ဢၼ်ဝႃႈတေႁိုဝ်ၼႆ လူဝ်ႇလႆႈႁူႉၸၵ်း ရုပ်ႈၼၢမ်ႇၶၼ်ႇထႃႇ သၸ်ႉၸႃႇၵျွင်းၵျူဝ်းသေယဝ်ႉ ႁူႉၸၵ်း ၸႃႇတိ ၸရႃႇ ပျႃႇထိ တုၵ်ႉၶ ႁူႉၸၵ်း သီႇၵေႃႉႁၢမ် သၢမ်ၵေႃႉတဵၵ်း တင်းမူတ်းတင်းသဵင်ႈလႄႈ ယွၼ်းႁႂ်ႈလႆႈဢွၵ်ႇပူၼ်ႉမူၼ်ႉလွတ်ႈ တၢင်းတုၵ်ႉၶသမ်ႇသရႃႇလူင်ႁေ ႁႂ်ႈလႆႈႁွတ်ႈထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇသေၵမ်းၶႃႈၼႆ ၶတ်းၸႂ်လူႇတၢၼ်းၼႆ ယွၼ်းသူးၼိပ်ႉပၢၼ်ႇၼၼ်ႉ ဢၼ်ၼၼ်ႉပဵၼ်တႃႇၼမျၢတ်ႈၶႃႈယဝ်ႉ။ ဢေႃႈၶႃႈ ၸွင်ႇၸႅင်ႈလႅင်းၶႃႈႁိုဝ်။ ဢေႃႈၶႃႈ ပေႃးၼႆ တႃႇၼမျၢတ်ႈၼႆႉ သမ်ႉႁိုဝ်လႆႈလူဝ်ႇလႆႈၶတ်းၸႂ်လႃႇၼႆ ဝၼ်းၼိုင်ႈ မၼ်းပဵၼ်ၵုသူဝ်ႇၶႃႈၼႃႇ။ ႁဝ်းလူဝ်ႇၶတ်းၸႂ်ၼႅတ်ႈၸိူင်ႉႁိုဝ်ၼႆ ၵုသူဝ်ႇၼႆႉ ပေႃးဢဝ်ၽြႃးပဵၼ်ၸဝ်ႈဝႃႈတႄႉၵေႃႈ လူဝ်ႇၶတ်းၸႂ်ႁဵတ်းၵူႈဝၼ်း ၵူႈဝၼ်းၼႃႇ။ ဢုၵ်ႉၸႃႇပိတ်ႉၸေး မိူဝ်ႈလဵဝ်ၼႆႉ တူၺ်းလူး ႁဝ်းၶတ်းၸႂ်ႁႃတႃႇသုၼ်ႇတူဝ် ပေႃးႁဝ်းဝူၼ်ႉတႄႉၵေႃႈၼေႃႈ ပေႃးဢဝ်တြႃးဝႃႈတႄႉ ဢမ်ႇၸႂ်ႈသုၼ်ႇတူဝ် တႃႇပိူၼ်ႈၼႆႉ ႁဝ်းၶတ်းၸႂ်ႁႃဝႆႉၼမ်ၸႃႉ ၶတ်းၸႂ်ႁႃ ႁႃၶိုၼ်းႁႃဝၼ်း ႁႃဝၼ်းႁႃၶိုၼ်း ၸဵမ်ငိုၼ်းၸဵမ်ၶဝ်ႈၼေႃႈ ၵူႈၸိူဝ်ႉၵူႈယၢင်ႇၼႆႉ ၶိုဝ်းပေႃးဢမ်ႇၸၢင်ႈလၢတ်ႈ မွႆႈပေႃးဢမ်ႇ ၶိုဝ်းပေႃးဢမ်ႇမီးၽႂ်ၸွႆႈ မွႆႈပေႃးဢမ်ႇသိူဝ်းလိုဝ်ႈသိူဝ်းသဝ်းဢႃႈ ၶတ်းၸႂ်ႁႃၼႆႉ ပေႃးႁႃဢုၵ်ႉၸႃႇပိတ်ႉၸေးၼႆႉ ႁဝ်းႁႃၶတ်းၸႂ်တႄႉတႄႉ ၵေႃႈပေႃးႁႃၵၢၼ်လီ ႁဝ်းၵႆႉထိူင်းထိူဝ်ႉတႄႉတႄႉ ႁဝ်းၵႆႉၼပ်ႉဝႃႈ မိူဝ်ႈၼႆႉသိၼ် ဝၼ်းသိၼ် သိၼ်ဢွၼ်ႇၼႆႉ မၼ်းပေႃးႁူင် သိၼ်လူင်ႁဝ်းၸင်ႇၵႂႃႇၼႆၼေႃႈ။ ႁဝ်းၵႆႉဝႃႈၼၼ်ၼေႃႈ။ ပေႃးဝၼ်းသိၼ် 8 ၶမ်ႈႁေ တင်းသိၼ်လူင်ၼႆႉ ပေႃးမႃးၶၢမ်ႇသိၼ်ၼႆႉ ၸဝ်ႈသြႃႇ မိူဝ်ႈၼႆႉသိၼ်ဢွၼ်ႇၼေႃႈ ႁဝ်းယွမ်းပၼ်သဵၼ်ႈၼႆ ၸဝ်ႈသြႃႇယွမ်းႁႃႉ။ ၵမ်လႆႈၵႃႈႁိုဝ်ၵေႃႈ ဢၵျူဝ်းမၼ်းလႆႈၶၼၢတ်ႈၼေႃႈ။ မိူဝ်ႈၼႆႉဝၼ်းသိၼ်ဢွၼ်ႇလူင်ၼႆႉ ဢၵျူဝ်းဢမ်ႇတၼ်းလိူၼ်လပ်းၼႆႉ မၼ်းၸိုဝ်ႈ မၼ်းမီးသိၼ်ပဵင်းၼႆႉၼေႃႈ၊ မၼ်းမီးသိၼ်ဢွၼ်ႇသိၼ်လူင်။ ႁဝ်းမၵ်းမၼ်ႈဝႃႈ ႁင်းႁဝ်းၵူၺ်းၶႃႈ။ သိၼ်ဢွၼ်ႇၼႆႉ မၼ်းပေႃးႁူင် သိၼ်လူင်ႁဝ်းၸင်ႇၵႂႃႇၼႃႇ။ ၶႂ်ႈဝႃႈ ၵၢၼ်တႃႇၼၵေႃႈၼင်ႇၼၼ်၊ ၵၢၼ်တႃႇၼၼႆႉၵေႃႈ ႁဝ်းယႃႇပေလိူၵ်ႈပုၵ်ႉၵူဝ်ႇ ယႃႇပေလိူၵ်ႈဢွင်ႈတီႈ၊ ယင်းလူဝ်ႇလႆႈႁူႉၸၵ်း လူဝ်ႇလႆႈၵၢၼ်ၸွႆႈ။ ၵၢၼ်တႃႇၼၼႆႉ ႁႂ်ႈမၼ်းတေမီးသင်ၼႆ ဢဝ်ဢမိၵ်ႉသတႃႇၼမဵဝ်းၼိုင်ႈ၊ ထမ်ႇမတႃႇၼမဵဝ်းၼိုင်ႈ၊ မီးသွင်မဵဝ်း ပေႃးႁုပ်ႈတႄႉၼႆ။ ဢမိၵ်ႉသတႃႇၼ ဢဝ်ၶူဝ်းၶွင် ပိတ်ႉၸေးႁဝ်း ၵႂႃႇၵမ်ႉၸွႆႈ။ ၵၢၼ်ၵမ်ႉၸွႆႈၼႆႉ လူႇတၢၼ်းတီႈၽြႃး ၵမ်ႉၸွႆႈသႃႇသၼႃႇ ၵမ်ႉၸွႆႈတီႈၽြႃး တြႃး သင်ႇၶႃႇ သႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈလႄႈ ၽူႈလီၵူၼ်းမျၢတ်ႈၶဝ် ၵူၼ်းႁဵတ်းၵၢၼ်လီၼႆႉ တႄႉၶႅမ်ႉလိူဝ်တီႈသုတ်းယဝ်ႉ။ ဝႃႈလိူဝ်ၼၼ်ႉၼမ်ႉၵႃးၼႆႉ မိူၼ်ၸိူင်ႉဝႃႈ 3700,000 ႁွင်ႉဝႃႈ ၸႃႇၵ ဢၼ်ဝႃႈၼႆႉၵေႃႈ ပဵၼ်ၵၢၼ်ၼႆႉ ႁဝ်းလူဝ်ႇလႆႈ မိူၼ်ယဝ်ႉထႅင်ႈ ၵူၼ်းဝႆႉ ဢမ်ႇၵႃး ပႃးတင်းသတ်ႉတဝႃႇတင်းလၢႆ တူဝ်မီးၸႂ်တင်းလူင်ၼႆႉ သပ်ႉပေႇ သတ်ႉတႃႇ ဢဝရႃႇ ႁူၼ်ႇတု၊ ဢပျႃႇပၸႃႇ ႁူၼ်ႇတု၊ ဢၼိၵ်ႉၶႃႇ ႁူၼ်ႇတု၊ သုၶိ ဢတ်ႉတၼမ်ႇ ၼႆႉ ၵႃႈပဵၼ်တူဝ်မီးၸႂ်တင်းလူင်တင်းလၢႆၼႆႉ ယႃႇႁႂ်ႈထူပ်းလွင်ႈတုၵ်ႉ လွင်ႈယၢပ်ႇ လွင်ႈယၢၵ်ႈၼႆႉ ဢဝ်မဵတ်ႉတႃႇၽႃႇဝၼႃႇသေ တူဝ်ႁဝ်းၸႂ်ႁဝ်းၵေႃႈ မီးမဵတ်ႉတႃႇဢမ်ႇၵႃးၼႆႉ ဢဝ်ဢမိၵ်ႉသတႃႇၼ ၶူဝ်းၶွင်ႁဝ်းၵမ်ႉၸွႆႈ လွင်ႈဢၼ်ပိူၼ်ႈလူႇပိူၼ်ႈပၼ် ပိူၼ်ႈလူဝ်ႇ တၢင်းၵမ်ႉၸွႆႈၼႆႉ ႁဝ်းၵေႃႈၵိုင်ႇႁႅင်းပဵၼ်လႆႈၼႆႉ ၼႆႉပွင်ႇဝႃႈပဵၼ်ဢမိၵ်ႉသတႃႇၼယဝ်ႉ။ ထႅင်ႈဢၼ်တႄႉ ထမ်ႇမတႃႇၼၼႆဝႃႈ ၵူၼ်းႁဝ်းၼႆႉ ၵုမ်ႇပၼ်ႇၸွမ်းသြႃႇပၼ်ႇတူင်ႇ သမ်ႇသြႃႇပၼ်ႇတူင်ႇ တုၵ်ႉၶယၢပ်ႇၶၢၼ်ၸႂ်လႄႈ ႁဝ်းမီးၶေႃႈသင်ႇၵႂၢမ်းသွၼ် ၼိုင်ႈၶေႃႈဝႆႉၵေႃႈ ၵႂၢမ်းၽြႃးပဵၼ်ၸဝ်ႈဢၼ်တေဢွၼ်လီၼၼ်ႉ ဢမ်ႇၸႂ်ႈလႄႈ ပဵၼ်မူႇပဵၼ်တွႆႇယႂ်ႇယႂ်ႇၵေႃႈ တေႃႇတေမီးၶေႃႈၵေႃႈ ႁဝ်းဢဝ်ၶေႃႈၼႆႉ လၢတ်ႈၼႄတႆးၵေႃႉႁဝ်း လၢတ်ႈၼႄလုၵ်ႈလၢင်းႁဝ်း လၢတ်ႈၼႄပေႃႈမႄႈႁဝ်း လၢတ်ႈၼႄၵႃႇၺႃးၽႂ်ယဝ်ႉ ဢဝ်တၢင်းႁူႉၼၼ်ႉၼႆႉ ၶႆႈၼႄဢဝ်ထမ်ႇမတွၼ်ႈပၼ်ၼႆႉ ၼႆႉသမ်ႉပၢႆဝႃႈၸိူင်ႉႁိုဝ် ပႃႇလိဝႃႈ သပ်ႉပတႃႇၼမ်ႇ ထမ်ႇမတႃႇၼမ်ႇ ၸိၼႃႇတိ ၼႆဝႃႈ။ ၵွပ်ႈႁဵတ်းၼႆ ၶူဝ်းၶွင်ႁဝ်း ဢၼ်ႁဝ်းပၼ်ငိုၼ်းၼႆႉ မၼ်းမေႃၸၢင်ႈ မူတ်းၸၢင်ႈယွမ်းသေ မေႃၸၢင်ႈဢဝ်ၵႂႃႇၸႂ်ႉတိုဝ်းႁူၵ်းႁၢႆႉၵွၼ်ႇ။ ပေႃးၼႆ ၶူဝ်းၶွင်ထမ်ႇမတြႃးၼႆႉ ပေႃးၵႂႃႇပၼ်ၵေႃႉလႂ်ၵေႃႈ လွင်ႈႁၢႆႉမၼ်းၼႆႉ ယဵၼ်းပဵၼ်ၶၢႆႉပဵၼ်လွင်ႈလီၵႂႃႇပဵၼ်မူတ်းၵွၼ်ႇ။ ဢၼ်ၼႆႉသမ်ႉတိူဝ်းမျၢတ်ႈသေ ဢမိၵ်ႉသတႃႇၼၵွၼ်ႇၼႆဝႃႈ။ ၵၢၼ်တႃႇၼၼႆႉ ၵၢၼ်ယိုၼ်ႈပၼ်ၼႆႉ ဢေႃႈၶႃႈ ဢၼ်ၶႃႈၶဝ်ဢုပ်ႇဢူဝ်းၵၼ်ၼႆႉ ၸွင်ႇၸႅင်ႈလႅင်းၶႃႈ ၸဝ်ႈၶိင်းၸဝ်ႈၼၢႆးၶဝ်။ ဢေႃႈ တႃႇၼမျၢတ်ႈၼႆႉ လူဝ်ႇလႆႈဝႆႉမႃးႁူဝ်ၸႂ်ႁဝ်းၸိူင်ႉႁိုဝ်။ ယဝ်ႉ တႃႇၼၼႆႉ သမ်ႉမီးလၢႆမဵဝ်းၼႆ မၼ်းမီးၼမ်ၼႃႇ မီးၼမ်ၼႃႇသေတႃႉ ပေႃးမႃးႁုပ်ႈတူၺ်း မီးသွင်ဢၼ် မီးလၢႆဢၼ်ၶႃႈ။ ဢဝ်ၶူဝ်းၶွင် ဢုတ်ႉၸႃႇပိတ်ႉၸယဝ်း ၶိူင်ႈၵမ်ႉၶိူင်ႈၸွႆႈၼႆႉ ဢဝ်လူႇတၢၼ်းယိုၼ်ႈပၼ် ၸုၼ်ႉလူႇဝၢင်းတၢၼ်း ဢၼ်ၼႆႉဢၼ်ၼိုင်ႈ။ ဢဝ်ထမ်ႇမ ၶေႃႈသင်ႇၵႂၢမ်းသွၼ် ဢၼ်ႁဝ်းလႆႈငိၼ်းမႃး ဢၼ်လႆႈႁူႉမႃး ဢဝ်ၸိူဝ်းၼႆႉသေ ၽၢၵ်ႇတွၼ်ႈပၼ် ဢၼ်ၼႆႉၶႅၼ်းၶႅမ်ႉ ဢၼ်ပဵၼ်လွၼ်ႉမၼ်း ဢၼ်ပဵၼ်ပီႈမၼ်းၼၼ်ႉၼႃႇ။ ၵေႃႈမႅၼ်ႈ ထမ်ႇမတႃႇၼၼႆႉ ပဵၼ်လွၼ်ႉမၼ်း ပဵၼ်လေႃးၵုၵ်ႈ၊ ဢုတ်ႉၸႃႇပိတ်ႉၸေးၼႆႉ ပဵၼ်လေႃးၵီႇ။ ၼႂ်းလေႃးၵီႇၼႆႉ သင်ပဵၼ်မႆႉၼႆၵေႃႈ ပဵၼ်ပိူၵ်ႇမၼ်း ပီႈမၼ်း မၼ်းမေႃၽင်ႉ မေႃမွတ်ႇ ပူၵ်ႇမေႃၶူပ်း ၸႂ်ႈၶႃႈ။ လွၼ်ႉၵႅၼ်ႇမၼ်းၼႆႉ ပူၵ်ႇဢမ်ႇၶူပ်း။ ၵေႃႈၼႆ ပေႃးဢဝ်ထမ်ႇမတြႃးၼႆႉ တွၼ်ႈပၼ်ၽႂ်ၵေႃႈ လေႃးၽ တေႃးသၼႆႉ ဢမ်ႇၵႂႃႇၵၢပ်ႈၵႂႃႇၶူပ်းၵေႃႉၼၼ်ႉၼႃႇ ပေႃးမၼ်းမီးၵႂႃႇ ၸႂ်ႈၶႃႈ။ ဢဝ်မိူၼ်ၼၼ်ယဝ်ႉ။ ၵေႃႈၼၼ်ၼႆႉ လႄႈဝႃႈ သပ်ႉပတႃႇၼမ်ႇ ထမ်ႇမတႃႇၼမ်ႇ ၸိၼႃႇတိ ၼႆဝႃႈ လၢတ်ႈဝႆႉၸိူင်ႉၼၼ်ၼႃႇ။ ၽြႃးပဵၼ်ၸဝ်ႈ ပႃႇလိ ၽြႃးပဵၼ်ၸဝ်ႈ သင်ႇသွၼ်ဝႆႉၸိူင်ႉၼႆ။ ၵွပ်ႈၼၼ်လႄႈ သူၵဝ်ႁဝ်းၵေႃႈ ၵၢၼ်တႃႇၼမျၢတ်ႈၼႆႉ လူဝ်ႇႁဵတ်းႁႃၼႅတ်ႈ။ ၵွပ်ႈၼႆ ပေႃးႁူႉထမ်းတြႃးမႃးၶေႃႈၼိုင်ႈၼႆ ယႃႇပေႁဵတ်း သီႇမဵဝ်းဢႃႈ သၢမ်မဵဝ်းၼႆႉ လူဝ်ႇဝႄႈ။ မိူၼ်ၼင်ႇၶႃႈၶဝ်တႄႉၵေႃႈ ၵမ်ႈၽွင်ႈထၢမ်ဝႃႈ ၸိူဝ်းၼႆႉၵေႃႈ မိူင်း ပေႃးတေၵႂႃႇႁဵတ်းပၢင်သွၼ် ပေႃးတေသွၼ်တြႃး ပေႃးတေသွၼ်ဢီႈသင်ဝႃႈ တမ်းၵႃႈၶၼ် ၸိူင်ႉႁိုဝ်ၸိူင်ႉႁႃၼႆ ထၢမ်ၶႃႈၼႃႇ ဝႃႈၶႃႈတႄႉ ၶႃႈဝႄႈဝႆႉ မီးသီႇမဵဝ်းၶႃႈ။ တူၵ်း ၸူၵ်း မူၵ်း ၼႆဝႃႈ ၼၼ်ႉလီဝႃႈၼႃႇ။ တူၵ်းႁၢႆ ၸူၵ်းၶၢႆ မူၵ်းတၢႆ ၼႆဝႃႈ။ ၵေႃႈမႃးႁဝ်းႁူႉတြႃးၶေႃႈၼႆႉ ပုတ်ႉထသႃႇသၼမ်ႇ သီႇလမ်ႇ တိၵ်ႉထႃႇတုၼႆႉ ၼင်ႇႁိုဝ်တေယိုၼ်းယၢဝ်းၼႆႉ ႁဝ်းမႃးထီႇတြႃးၼႆႉၼႆႉ ႁၢႆႉၼႆႉၼေႃႈ။ ပေႃးႁဝ်းႁူႉၼႆ ၽႆးတီႈႁဝ်းၼႆႉ ပေႃးႁဝ်းပဵၼ်ၽႆးတဵၼ်းၼႆႉ ႁဝ်းၸပ်းမႃးလႅင်းယဝ်ႉၼႆ သႆႈမၼ်းၵေႃႈပဵၼ်ပိူၼ်ႈ၊ ၶီႈၽိုင်ၶီႈတဵၼ်းမၼ်းၵေႃႈပဵၼ်ပိူၼ်ႈ။ ႁဝ်းတေႃႇတေဢဝ် မိူဝ်ႈႁဝ်းဢမ်ႇပႆႇမွတ်ႇၼၼ်ႉ ဢဝ်သၢႆလႅင်းႁဝ်းၵိူင်းၸူးပိူၼ်ႈၼႆႉ ၸပ်းပၼ်ပိူၼ်ႈဢိတ်းၼႆႉ ပိူၼ်ႈပေႃးလႅင်းဢဝ်ၶႃႈၼႃႇ။ ၸႂ်ႈၶႃႈ။ ၸွင်ႇမႃးယုပ်ႈယွမ်းတီႈသင်ႁဝ်းၼႆႉ ဢမ်ႇယုပ်ႈယွမ်းသင်။ ၵေႃႈမႃးၸူးၶၼ်ႇထႃႇႁဝ်းပႆႇတၢႆၼႆႉ ၶီႈတဵၼ်းၼႆႉ ပဵၼ်ၶၼ်ႇထႃႇႁဝ်းၼႆႉၶႃႈၼႃႇ သႆႈမၼ်းၼႆႉ ယုၵ်ႉၼၢမ်ႇႁဝ်းၼႆႉ မိူၼ်ၸိူင်ႉၶီႈတဵၼ်းလႄႈတင်း သႆႈတဵၼ်းၼၼ်ႉၼႃႇ ၸႂ်ႈၶႃႈ။ ၵေႃႈဝႃႈ ဢၼ်ႁဝ်းႁူႉတြႃးၼႆႉ မၼ်းၵေႃႈ မၼ်းၼႆႉ မူတ်းၵႂႃႇတီႈၵူၺ်းၶႃႈၼႃႇၼႆႉ ၸႂ်ႈၶႃႈ။ ပေႃးၶီႈမၼ်း မူတ်းၵႂႃႇတိၼ်ၵၢင် မူတ်းၵႂႃႇၼႆ ႁဝ်းဢမ်ႇတၼ်းၸပ်းပၼ်ပိူၼ်ႈၼႆ ဢၼ်ၼႆႉႁဵတ်းႁႂ်ႈသႃႇသၼႃႇဝွတ်ႈဢႃႈ။ ၵွပ်ႈၼႆ ၸင်ႇဝႃႈ ယႃႇပေၸူၵ်း ယႃႇပေမူၵ်းတၢႆၼႆဝႃႈ။ ၽိင်ႈငႄႈတူၵ်းၸူၵ်းမူၵ်း ယႃႇပေတူၵ်းႁၢႆ။ ၶတ်းၸႂ်ပႂ်ႉပႃးလုမ်းလႃး ပိၺ်ႇၺႃႇႁဝ်းမေႃ တြႃးႁဝ်းႁူႉၼၼ်ႉ ၶတ်းၸႂ်ၵေႃႇၵုမ်းလုမ်းလႃး ႁူႉၶွင်ႈၵေႃႈ ၶတ်းၸႂ်ၵူဝ်လိုမ်း ၶတ်းၸႂ်ၵျၢၵ်ႈ ၶတ်းၸႂ်ဢၢၼ်ႇ ၶတ်းၸႂ်မၢတ်ႈ ၶတ်းၸႂ်တွင်းဝႆႉ။ ပေႃးတွင်းၵေႃႉလဵဝ်ၼႆ ၵေႃႈပႆႇသၢင်ႈထုၵ်ႇ။ သႃႇသၼႃႇၼႆႉ ၼင်ႇႁိုဝ်တေသိုပ်ႇၽႄႈတိူၼ်းယိုၼ်းယၢဝ်းဢႃႈၼႆႉ တေလႆႈၶိုၼ်းပၼ်ထႅင်ႈတၢင်ႇၵေႃႉ။ ၸႂ်ႈၶႃႈ။ ၼႆႉဢႃႈ ပွင်ႇဝႃႈ သပ်ႉပတႃႇၼမ်ႇ ထမ်ႇမတႃႇၼမ်ႇ ၸိၼႃႇတိၼႆႉ ပေႃးဢဝ်ပိုၼ်းသႃႇသၼႃႇမႃးၼႆႉၵေႃႈ မိူဝ်ႈ ၸတုတ်ႉထသင်ႇၶႃႇၼႃႇတၢင်ႇၼႆႉ ႁူႉ ၸွင်ႇလႆႈတႅမ်ႈပဵၼ်ၼႂ်းပပ်ႉလိၵ်ႈမႃးၼႃႇ။ မိူဝ်ႈၼၼ်ႉၼႆႉ သင်ႇၶႃႇၸဝ်ႈ သိတ်ႉသႃႇၼုသိတ်ႉသ သိုပ်ႇလၢမ်းတၢမ်းမႃး ပႂ်ႉပႃးသႃႇသၼႃႇၼႆႉ လႆႈလွတ်ႈဢဝ် ၵေႃႉၼိုင်ႈႁေႃးပၼ် ၸိူင်ႉႁဝ်းႁေႃးပၼ်မိူဝ်ႈၼႆႉ ဢဝ်ၵေႃႉတွင်း တွင်းႁႂ်ႈတွင်းဢဝ်ၶိုၼ်း သိုပ်ႇထႅင်ႈၶေႃႈ တွင်းၼႆႉ တွင်းၼႆႉ ဢဝ်သဵင်ႈၼႆႉ ၶၼ်ႇထႃႇၼႆႉၵေႃႈ ၽွၼ်ႉၵၼ်မႃးႁဵတ်းၼႆ ထိုင်မႃးဢိုပ်းၺႃးၽေး တုၵ်ႉၽိၵၼ်ႇတရႃႇၵၢပ်ႈ ၵၢပ်ႈဢိုပ်းၵၢပ်ႈယၢၵ်ႈလူင်ၼႃႇ။ သတ်ႉတၼ်ႇတရႃႇၵၢပ်ႈ ၵၢပ်ႈယိုဝ်းၵၢပ်ႈၽၼ်းၵၼ် ၵၢပ်ႈလူင်သၢမ်ပႃး ထိုင်မႃးလႄႈ ဢူဝ်း ဢိုပ်းယၢၵ်ႈယၢၵ်ႈၼႆႉ လႆႈဢဝ် ၸဝ်ႈရႁၢၼ်းၶဝ်ၸဝ်ႈ ဢုပ်ႇၼိူဝ်ၵွင်သၢႆးၼႆႉ ဢမ်ႇလႆႈၵိၼ် ဢမ်ႇမီးႁႅင်းဢိတ်းလႄႈ တေတၢႆဢႃႈ။ ၵူၺ်းၵႃႈ ၸူဝ်ႈပႆႇတၢႆၼႆႉ ၵူဝ်တြႃးတၼ်းပႃးၵႂႃႇ တေတၢႆပႃးၵႂႃႇလႄႈ ႁႂ်ႈၸဝ်ႈၼႆႉ လႆႈၶိုၼ်းမႃးယူႇႁိမ်းၼႆလႄႈ သွၼ်ပၼ်ႁႂ်ႈၼႆၵေႃႈ လွင်ႈၶဝ်ႁၵ်ႉသႃႇသၼႃႇ ႁၵ်ႉၶေႃႈသင်ႇသွၼ်ၽြႃးပဵၼ်ၸဝ်ႈၼႆႉ ၶဝ်ႁဵတ်းတၢၼ်ႇၼၼ်ႉၼႆႉ ၸင်ႇမႃးထိုင်မိူဝ်ႈ ၸင်ႇမႃးထိုင်ပၢၼ်ႁဝ်းမိူဝ်ႈၼႆႉၶႃႈၼႃႇ။ ၸဝ်ႈၶႃႈႁိုဝ်။ ဢၼ်ဝႃႈ သပ်ႉပတႃႇၼမ်ႇ ထမ်ႇမတႃႇၼမ်ႇ ၸိၼႃႇတိၼႆႉ မၼ်းလွင်ႈယႂ်ႇတႃႇၸဝ်ႈၶိင်းၸဝ်ႈၼၢႆး လႄႈ ၵူၼ်းႁူႉတြႃးၶဝ် ဢမ်ႇတၢပ်ႈ ႁဝ်းဢမ်ႇႁူႉၼမ်ၼမ်ၵေႃႈယဝ်ႉ ႁဝ်းႁူႉၶေႃႈၼိုင်ႈဝႆႉၵေႃႈ ႁႂ်ႈမၼ်းၽႄဝႆးဝႆးၶႃႈလႃႈ။ ၸဝ်ႈၶႃႈႁိုဝ်။ ၼႆႉမၼ်းမျၢတ်ႈၼႆဝႃႈ ပဵၼ်တႃႇၼမျၢတ်ႈၶႃႈယဝ်ႉ။ ပေႃးၼႆ ဢၼ်ဝႃႈ တူၵ်းၸူၵ်းၼႆဝႃႈ ဢၼ်ၼၼ်ႉ တူၵ်းႁၢႆ ဢၼ်ၼၼ်ႉ ၸူၵ်းၶၢႆၼႆဝႃႈ ပေႃးဢမ်ႇၶႂ်ႈလႆႈ 100,000 200,000 ၵေႃႈ ဢမ်ႇလၢတ်ႈၼႄၼႆဝႃႈၼေႃႈ။ ၸဝ်ႈၶႃႈ ၼၼ်ႉ ၸူၵ်းၶၢႆဝႃႈၼႆ ပေႃးဢမ်ႇလႆႈ 200,000 ၵေႃႈ ဢမ်ႇလၢတ်ႈ ၼိုင်ႈၶေႃႈတမ်း ၼိုင်ႈ 300,000 ၼႆ 400,000 ၼႆ။ ပေႃးၼႆ မိူၼ်ၸိူင်ႉၵႃႈၵႃႉၶၢႆတြႃးၼႆႉ မၼ်းၶုၼ်ၵႃႉမၼ်းပႅတ်ႈယဝ်ႉဝႃႈ ၵႂႃႇၶၢႆတေႃႇသထေးဝႆႉ ၵူၼ်းၽၢၼ်ၼႆႉ မၼ်းထိုၵ်ႈၶျွတ်ႈပႅတ်ႈယဝ်ႉၵမ်းၼႆႉ။ ၽြႃးပဵၼ်ၸဝ်ႈၼႆႉ ၵေႃႉၼိုင်ႈဢမ်ႇမီးငိုၼ်းၼႆ ပႅၵ်ႉၵေႃႈ ၽြႃးပဵၼ်ၸဝ်ႈၶတ်းၸႂ်ၵႂႃႇ မိူၼ်ၸိူင်ႉဢိင်ႇၵုလိမႃႇလၼႆႉ ၸႂ်ယႂ်ႇငိုၼ်းမၼ်းၵေႃႈဢမ်ႇၸႂ်ႈ။ ပရိသၢတ်ႈၼမ်ၼႃႇၼႆႉၵေႃႈ ဢမ်ႇဝႃႈ မီးၵေႃႉလဵဝ် ၽြႃးၸဝ်ႈၶႃႈ ၶတ်းၸႂ်ၵႂႃႇၸူးဢႃႈ။ ဢမ်ႇမုင်ႈမွင်းသင် ႁႂ်ႈပိူၼ်ႈပူၼ်ႉတုၵ်ႉၶၵူၺ်းဢႃႈ။ မိူၼ်ၼၼ်ၵေႃႈၼႆ သႃႇသၼႃႇဢၼ်မႃးမီးတီႈၼႂ်းတူဝ်ၽႂ်တူဝ်မၼ်းၼၼ်ႉၵေႃႈယဝ်ႉယဝ်ႉ ႁႂ်ႈမီးၸႂ်မႅတ်ႉတႃႇ ႁႂ်ႈသတ်ႉတဝႃႇတင်းလၢႆ လႆႈၵတ်းလႆႈယဵၼ်ၼၼ်ႉ တူဝ်ဢဝ်ၼၼ်ႉႁႂ်ႈၵႂႃႇၵေႃႈၼႆ တၢင်းမေႃတူၵ်းႁၢႆ ဢမ်ႇပေႃးၶႅမ်ႉၶႃႈဝႃႈ၊ ၸူၵ်းႁၢႆၵေႃႈ ဢမ်ႇပေႃးၶိုၵ်ႉၶႃႈဝႃႈၼေႃႈ၊ မူၵ်းတၢႆၶႅမ်ႉတိုၵ်ႉၶႃႈဝႃႈၼေႃႈ၊ ယၢဝ်းဝႃႈၼေႃႈ မူၵ်းတၢႆဝႃႈၼေႃႈ။ မိူဝ်ႈၼႆႉၵေႃႈ ပေႃးသွၼ်မၼ်းပိူၼ်ႈတႄႉ ၵႂႃႇမႃးတႃၵိၼ်ၵေႃႈ တေဢမ်ႇမီးၼေႃႈ။ ပေႃးပိူၼ်ႈမေႃၵေႃႈ မႃးပိူၼ်ႈတေၵႂႃႇၸူးပိူၼ်ႈ ပေႃးပိူၼ်ႈမႃးၸူးၵဝ်ၼႆႉ ၵေႃႈဢၼ် ဢၼ်ဝႆႉၼႃႇ တိုၼ်းၶၢမ်ႇပၼ်ၽႂ်ဝႃႈ ဢၼ်လွင်ႈလီဝႆႉတီႈႁဝ်းၼၼ်ႉၼႃႇ။ ၸႂ်ႈၶႃႈႁိုဝ်။ ၼၼ်ႉၵေႃႈ တွင်းၶႅမ်ႉၼႃႇ ၶႅမ်ႉဢႃႈ ၼၼ်ႉမူၵ်းတၢႆပႅတ်ႈဝႃႈၼၼ်ႉၼေႃႈ။ သၢမ်ဢၼ်ၼႆႉ ပေႃးၶႅမ်ႉၶႃႈဝႃႈ။ ၸိူဝ်းၼႆႉၵေႃႈ မိူင်းၼႆႉဝႃႈ ၶႃႈၶဝ်တႄႉၵေႃႈ သၢမ်ဢၼ်ၼႆႉ ဝႆႉဝႆႉဢႃႈၼေႃႈ။ တူၵ်းႁၢႆ ၸူၵ်းႁၢႆ မူၵ်းတၢႆၼႆဝႃႈၼေႃႈ။ တေႁႅင်းလႃႇ သိပ်းသၢႆၼႆဝႃႈ။ သိပ်းသၢႆၼေႃႈ။ မၢႆသီႇၼႆႉ ၼင်ႇႁိုဝ် တေၸၢင်ႈၵႂႃႇၸၢင်ႈမႃး ပိူၼ်ႈၵေႃႈပၢင်း ၸိူဝ်းၼႆႉၵေႃႈမိူင်း ပေႃးမႃးသွၼ်ပၢင်သွၼ်ၼႃႇ မႃးတီႈႁဝ်းမႃးႁေႃးၼႆႉ တေလႆႈၶႃႈလႆႈၼႆႉ တေတမ်းၶၼ်ၵႂႃႇၶႃႈၼႃႇ ၶႃႈဢမ်ႇၸၢင်ႈဝႃႈၼၼ်တႄႉၶႃႈဝႃႈၼေႃႈ။ တေလႆႈႁႅင်းလၢႆၶႃႈ လူဝ်ႇႁႅင်းၽိူၼ်ၶႃႈ ၶႃႈဝႃႈၼႃႇ ၽိူၼ်ၶူးလူဝ်ႇၶႃႈ လူဝ်ႇၶႃႈၼႆႉ တေသႂ်ႇသင်လၢႆလၢႆ သူၵိၼ်ၼၢင်းၵေႃႈသႂ်ႇၼၼ်ႉလႆႈဢေႃႈ ဝႃႈၼၼ်ၼေႃႈ။ ၽၵ်းၶဵဝ်ႁဵဝ်းၼၢင်းၵေႃႈလႆႈဢေႃႈၼႃႇ တေလႆႈႁႅၼ်းၼိုင်ႈမၼ်းသွင်ၽိူၼ် တီႈၼမ်ၵေႃႈသၢမ်ၽိူၼ်ၶႃႈ ၶႃႈၼေႃႈ။ ၽၵ်းၶဵဝ်ႁဵဝ်းၼၢင်း ၼမ်ႉၽိတ်ႉၽူႈၼႆႉၵေႃႈလႆႈဢေႃႈၶႃႈၼေႃႈ။ ပေႃးဢမ်ႇႁႅၼ်းၽိူၼ်ၶူးတႄႉ တိုၼ်းၸၢင်ႈမိူဝ်းၶႃႈ ၶႃႈၼေႃႈ။ ၶႃႈၵေႃႈလၢတ်ႈၼႄၸိူင်ႉၼၼ်ၶႃႈၼေႃႈ။ ၶႂ်ႈဝႃႈ ပီႈၼွင်ႉႁဝ်းၶဝ် ၶႂ်ႈႁႂ်ႈမီးၸႂ် ၸဝ်ႈၶိင်းၸဝ်ႈၼၢႆးၶဝ်ၵေႃႈ ႁႂ်ႈမီးၸႂ်ဢၼ်ဝႃႈ ၽႃႇဝၼႃႇ ဢၼ်ၽႄႈတိူၼ်း ဢဝ်ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ ၽႄႈတိူၼ်းၼႆႉ ဢဝ်ဢုၵ်ႉၸႃႇၶူဝ်းၶွင်ႁဝ်း ႁဵတ်းတႃႇၼ ဢဝ်တၢင်းႁူႉထမ်ႇမ ယိုၼ်ႈပၼ်ၼႆႉ ၶတ်းၸႂ်ၶႃႈလႃႈ။ ႁဝ်းယိုၼ်ႈပၼ်လႆႈ ၵေႃႉၵေႃႈလီ သွင်ၵေႃႉၵေႃႈၶႅၼ်းလီၼႃႇ။ တင်းၼမ်ၶႅၼ်း တင်းၶႅၼ်းတွၼ်းဢဝ်ၼႃႇ။ ဢေႃႈၶႃႈ ၸွင်ႇၸႅင်ႈလႅင်းၶႃႈၼႄႇ။ မိူဝ်ႈၼၼ်ႉ ဢၼ်ၼႆႉဝႃႈ ဢဝ်ၼႂ်းတႃႇၼမျၢတ်ႈၼႆၶႃႈဝႃႈ ၸႂ်ႈၶႃႈၼေႃႈ။ ႁဝ်းဝႆႉတွၼ်ႈၼႆႉ သုတ်းၵႂႃႇ တႃႇၼမျၢတ်ႈၼႃႇ။ ၵမ်းၼႆႉ သီႇလမျၢတ်ႈၼႆဝႃႈ သီႇလမျၢတ်ႈၵေႃႈ ၶႂ်ႈငၢမ်းမိူၼ်ၸိူင်ႉ ၶႂ်ႈငၢႆးမိူၼ်ၸိူင်ႉ တႃႇၼမျၢတ်ႈၵေႃႈ မိူၼ်ၵၼ်ၼေႃႈ ငဝ်းတႄႇၼႃႇ။ ဝႃႈသီႇလမျၢတ်ႈၼႆႉ ႁႂ်ႈပေႃးမႃးထတ်းတူၺ်းၼႆ မိူဝ်ႈၵႆႈတႃႇၼၼႆႉ မီးသွင်မဵဝ်းၼႃႇ ပေႃးႁူဝ်ႁုပ်ႈၶႃႈၼေႃႈ။ ၶူဝ်းမၼ်းၵေႃႈ မီးသွင်မဵဝ်း၊ ဢဝ်ထမ်ႇမပဵၼ်တၢင်းႁူႉမဵဝ်းၼိုင်ႈ၊ သမ်ႉဢုၵ်ႉၸႃႇပိတ်ႉၸေးမဵဝ်းၼိုင်ႈ၊ မီးသွင်မဵဝ်း။ ၵေႃႈလၢႆးဝႆႉၸႂ်ၵေႃႈ မီးသွင်မဵဝ်း။ ၽွၼ်းလီၵေႃႈ ပၼ်ၵေႃႈ မေႃၸၢင်ႈဢမ်ႇပဵင်းၵၼ် ၸႂ်ႈၶႃႈႁိုဝ်။ လၢႆးဝႆႉၸႂ်ၵေႃႉၼိုင်ႈ မုင်ႈမွင်းၶႂ်ႈပူၼ်ႉလွတ်ႈတၢင်းတုၵ်ႉၶသေလူႇ၊ ၵေႃႉၼိုင်ႈသမ်ႉ ၶႂ်ႈလႆႈသမ်ႇသရႃႇႁေလူႇၼၼ်ႉၼႃႇ။ ၵေႃႈၼႆ ၽွၼ်းလီမၼ်းၵေႃႈ ပၼ်မိူၼ်ၵၼ်ၼႃႇ ႁဝ်းသလၢင်းၵႂႃႇ။ ၵမ်းၼႆႉ ဢၼ်ပဵၼ်သီႇလၼႆႉ သမ်ႉမီးသၢမ်မဵဝ်းၼႆဝႃႇ။ သီႇလၼႆႉ ပေႃးဢဝ်ၼႂ်းၸဝ်ႈသြႃႇလူင်ၶဝ်ၸဝ်ႈႁေႃးဝႆႉ၊ ဢၼ်ၼၼ်ႉၵေႃႈ ၼႂ်းၽြႃးၸဝ်ႈၵေႃႈႁေႃးဝႆႉဢႃႈၼေႃႈ၊ ၼႂ်းလိၵ်ႈလၢႆးၵျၢမ်းၵၢၼ်ႇၵေႃႈ လၢတ်ႈဝႆႉ လၢတ်ႈသင်ၼႆ ႁဝ်းမႃးၵမ်သိၼ်သီႇလဢုပုၵ်ႈၼႆႉ မီးဢုပုၵ်ႈသၢမ်ပႃးၼႆဝႃႇ။ မီးလၢႆပႃးၶႃႈ၊ သၢမ်ပႃးၼႆဝႃႇ။ ပႃးၼိုင်ႈတႄႉ ႁွင်ႉၵေႃးပႃႇလဢုပုၵ်ႈၼႆဝႃႇၼႃႇ၊ ၵေႃးပႃႇလဢုပုၵ်ႈၼႆဝႃႇ။ ပွင်ႇဝႃႈ သိၼ်ဝူဝ်းၼႆဝႃႇၼေႃႈ၊ သိၼ်လဵင်ႉဝူဝ်းၼႆဝႃႇ၊ သိၼ်ဝူဝ်း သိၼ်လဵင်ႉဝူဝ်းၼႆဝႃႇ။ ထႅင်ႈမဵဝ်း ၼိၵၼ်ႇတဢုပုၵ်ႈၼႆႉ သိၼ်တွၼ်ႈၼႆဝႃႇၼႃႇ၊ ၼၼ်ႉပဵၼ်သိၼ်တွၼ်ႈၼႆဝႃႇ။ ဢရိယႃႇဢုပုၵ်ႈၼႆႉ ၼႆႉပဵၼ်သိၼ်မျၢတ်ႈၼႆၼေႃႈ၊ သိၼ်ၸဝ်ႈဢရိယႃႇၶဝ်။ ပေႃးၼႆ ၼႂ်းသိၼ်သၢမ်မဵဝ်းၼႆႉ ဢၼ်ဝႃႈ ၵေႃးပႃႇလဢုပုၵ်ႈ ဢၼ်ဝႃႈၼၼ်ႉ ႁွင်ႉဝႃႈ သိၼ်လဵင်ႉဝူဝ်းၼႆ။ မိူဝ်ႈႁဝ်း မိူဝ်ႈၽုၵ်ႈၼႆႉ ႁဝ်းတေၵႂႃႇၵမ်သိၼ်ယဝ်ႉ၊ မိူဝ်ႈၼႆႉပဵၼ်ဝၼ်းၽိတ်ႈၼႆ ႁဝ်းႁဵတ်းသင်ၼႆ တူဝ်ႁဝ်းၼႆႉ မိူၼ်ၸိူင်ႉၼင်ႇဝူဝ်းႁေ ႁဝ်းတေၵႂႃႇလဵင်ႉဝူဝ်းၼႆဝႃႇ။ ၵဝ်တေဢဝ်ယိူဝ်ႇသင်ၵႂႃႇပၼ်မၼ်း ယိူဝ်ႈယႃႈမဵဝ်းလႂ်ၼၼ်ႉၼႃႇၼေႃႈ။ ဝႃႈမိူဝ်ႈလင်ၵႂႃႇ ႁဝ်းတေၶႅမ်ႉ ဢမ်ႇၼၼ် ႁဵပ်ႇယၢပ်ႇၸွၵ်းၼေႃႈ၊ ဢမ်ႇၼၼ် ပွင်ႇဝႃႈ ၶတ်းၸႂ်ႁေ ၵုမ်ႇမုင်ႈမွင်း လွင်ႈၵိၼ်လွင်ႈယမ်ႉ ဢႃႇယုႁဝ်းၼႆႉ ၵႂႃႇမီးတီႈႁႂ်ႈလႆႈၵိၼ်ဝႆႉ။ မိူဝ်ႈၽုၵ်ႈၼႆႉ တေၵႂႃႇၵိၼ်တီႈလႂ် တေၵႂႃႇၵိၼ်ၵႃႈႁိုဝ်ၼေႃႈ၊ တေႁၢင်ႈႁႅၼ်းၸိူင်ႉႁိုဝ်ၼႆ ၵုမ်ႇဢုပ်ႇလိင်းပႃးလိင်းႁေ လွင်ႈၵိၼ်လွင်ႈယမ်ႉဝႆႉၼေႃႈ။ ပေႃးၵႂႃႇၵေႃႈ ဝႃႈသမ်ႉဝူၼ်ႉဝႃႈ မိူဝ်ႈၽုၵ်ႈတႄႉ တေၵိၼ် တေၵႂႃႇလဵင်ႉတီႈၼႆႈ၊ ပေႃးမိူဝ်ႈႁိုဝ်း ပေႃးပဵၼ်မႃးၵေႃႈ သမ်ႉတေလဵင်ႉၵုင်းၼႆႉၼေႃႈ။ ပေႃးထႅင်ႈမိူဝ်ႈႁိုဝ်းၵေႃႈ တေလဵင်ႉႁူၺ်ႈၼႆႉၼေႃႈ၊ မိူၼ်ၸိူင်ႉႁဝ်းလဵင်ႉဝူဝ်းဝႃႈ။ ဢၼ်ၼႆႉ ႁွင်ႉၵေႃးပႃႇလဢုပုၵ်ႈဝႃႈ။ ၼၼ်ၵေႃႈ သိၼ်ၼၼ်ႉတႄႉ ၸဝ်ႈသတ်ႉထႃႇၸႃႇၵႃႉၼႆႉ ၽီမိုဝ်းၶဝ်ၶႅမ်ႉၵႅၼ်ႇၼႆႉ ဢေႃႈ ၸႃႇဢႃႇႁႃႇရၶဝ်ဝၢၼ်ၼေႃႈ သိၼ်ၼႆႉၼႆႉ မၼ်းၸင်ႇ ၸႂ်ယႂ်ႇၶႂ်ႈၵိၼ်တၢင်းၵိၼ်တၢင်းယမ်ႉႁႂ်ႈၵႂႃႇၵၼ်ၼေႃႈ။ ၼၼ်ႉႁွင်ႉဝႃႈ ၵေႃးပႃႇလဢုပုၵ်ႈ ဝႃႈပိူၼ်ႈသတ်ႉထႃႇၸႃႇၵႃႉ ၵိူတ်ႇၸၢၵ်ႇဢီႈၼၼ်ႉၼႃႇ ၼႆႉၵိူတ်ႇၸဵမ်ၼၼ်ႉၼႃႇၼေႃႈ။ မၼ်းႁူႉၼႃႇ ဢရသႃႇၼၼ်ႉတႄႉ မိူၼ်ၸဝ်ႈႁဝ်းလဵင်ႉဝူဝ်းၼၼ်ႉၼႃႇၼေႃႈ။ ၼႆႉႁွင်ႉဝႃႈ ဢီႈသင်ၼႆ ၵေႃးပႃႇလဢုပုၵ်ႈၼႆၶႃႈဝႃႈ။ ဢီႈသင်ၶႃႈၵေႃႈ ဝႃႈၵႂၢမ်းတႆးဝႃႈ သိၼ်ဝူဝ်းၼႆဝႃႈ သိၼ်လဵင်ႉဝူဝ်းဢႃႈ။ ၼႆႉ ၸွင်ႇၶႅမ်ႉမႃးၼႆ ၶႅၼ်းဢူႈ ၶႅၼ်းသဵမ်ႇမႃးၼႆဝႃႈၼေႃႈ။ ဢၼ်မျၢတ်ႈတႄႉ မၼ်းၵေႃႈဢမ်ႇပေႃးမျၢတ်ႈၼႃႇၼေႃႈ၊ ၵေႃႈၶႅၼ်းဢိတ်း ၶႅၼ်းသဵမ်ႇမႃးၵျွင်းၼႃႇ။ ၵေႃႈလႄႈ မႃးဢုပ်ႇမႃးဢူၼ်ႈဢိတ်း ၵႂၢမ်းဢုပ်ႇၵႂၢမ်းဢူၼ်ႈၵေႃႈ ဢမ်ႇပေႃးၶဝ်ႈၶႂၢၵ်ႇၵႃႈႁိုဝ်ၼေႃႈ။ ၶိူဝ်းႁႆႈ ၶိူဝ်းၵၢၼ် ၶိူဝ်းလၢၼ်ၼေႃႈ လၢၼ်လႄႈလုၵ်ႈၶိုၼ်းၼႃႇ။ ၼၼ်ႉၼေႃႈ ၶိူဝ်းမဵဝ်းၼၼ်ႉမဵဝ်းၼႆႉ ၶိူဝ်းဝၢၼ်ႈၶိူဝ်းမိူင်း ၼၼ်ႉၵေႃႈ ၶိူဝ်းသင် ၶိူဝ်းၶေး ၶိူဝ်းထီႇၼၼ်ႉၼႃႇၼေႃႈ။ ဢၼ်ၼၼ်ႉ ၶိူဝ်းပရႃႇမီႇပိူၼ်ႈ ၵေႃႉၼၼ်ႉဢေႃႈ ၵေႃႉၼႆႉဢေႃႈ ၼၼ်ႉၼႃႇၼေႃႈ။ ၶေးၵၼ် ၶိူဝ်းၶူဝ်းၶိူဝ်းလဵင်းဢႃႈ။ ၵမ်ႈၼမ်မၼ်း ၵေႃးပႃႇလဢုပုၵ်ႈၼႆႉ မၼ်းပဵၼ် ၸႂ်ယႂ်ႇ ၶႂ်ႈဝႃႈတႄႉ ၸႂ်ယႂ်ႇ တၢင်းၵိၼ်တၢင်းယမ်ႉႁေ ဢႃႇႁႃႇ ယိူဝ်ႇဢႃႇႁႃႇရ သႂ်ႇတွင်ႉမဵဝ်းလဵဝ် ၵုမ်ႇမႆႈၸႂ်ၸွမ်းၸိူင်ႉၼၼ်ၼႆ လွင်ႈဢူးလိင်းပႃးလိင်းၸိူင်ႉၼၼ် ၼၼ်ႉႁွင်ႉဝႃႈ ၵေႃးပႃႇလဢုပုၵ်ႈၼႆၶႃႈဝႃႈ။ ဢေႃႈၶႃႈ ၼၼ်ႉတႄႉ တဵမ်ပၢႆႉၵေႃႉၵႂႃႇၶႃႈၼေႃႈ။ ပေႃးမဵဝ်းၼၼ်ႉတႄႉ ဢမ်ႇၵျိူၵ်ႈၼႆ မဵဝ်းၼၼ်ႉတႄႉ ၵျိူၵ်ႈဢူႈ ၼၼ်ႉၼႃႇၼေႃႈ။ ၵိူတ်ႇၸၢင်ႈၵိူတ်ႇၸဵမ် ဢၼ်ၽဵတ်းဢၼ်သူမ်ႈၼၼ်ႉၼႃႇ ဢရသႃႇ။ ဢေႃႈၶႃႈ ၼႆႉပဵၼ်မၢႆၼိုင်ႈ ၼႆႉပဵၼ်ၵေႃးပႃႇလဢုပုၵ်ႈၶႃႈဝႃႈ။ မၢႆသွင်ၼႆႉ ပဵၼ်ၼိၵၼ်ႇတဢုပုၵ်ႈၼႆဝႃႈ ပဵၼ်သိၼ်တွၼ်ႈၼႆဝႃႈ။ သိၼ်တွၼ်ႈၼၼ်ႉ ၸိူင်ႉႁိုဝ်ၼႆ မၼ်းၼမ်ဝႆႉၵဝ်ႇ တေဢဝ်ၼႃႈလိၼ်ႁေတတ်းတွၼ်ႈ။ ၵဝ်တႄႉ ၵဝ်ၵမ်သိၼ်ဢႃႈ၊ ၵေႃႈ ပေႃးၼႃႈလိၼ်မွၵ်ႈလၵ်းပၼ်ႇမူၼ်းၼႆ ၵဝ်တေဢမ်ႇႁဵတ်းတီႈၽႂ်ၼႆဝႃႈၼေႃႈ။ တေဢဝ်ၼႆႉၵႂႃႇတၢင်းႁွင်ႇတၢင်းၸၢၼ်းၼေႃႈ တၢင်းတူၵ်းတၢင်းဢွၵ်ႇၼႃႇ။ ၵဝ်တေဢမ်ႇႁဵတ်းတီႈၽႂ် ဝႃႈမွၵ်ႈ ဝိူင်းဝၢင်းၼႆႉ တူင်ႇတၢင်ႇၼႆႉတႄႉၼၼ်ႉၼႃႇ ၼႆႉဢဝ်ၼႃႈတီႈႁေ တတ်းတွၼ်ႈႁေၵမ် ပေႃးပူၼ်ႉသေတွၼ်ႈၼႆႉၵေႃႈ မၢင်ဢဝ်ၼၼ်ႉၼႃႇၼေႃႈ။ ယဝ်ႉႁႂ်ႈမၼ်းၸိူင်ႉႁိုဝ်ၼႆ ဢဝ်ၶၢဝ်းယၢမ်းႁေ တတ်းဢဝ် ႁဵတ်းတွၼ်ႈဢဝ်။ ပေႃးၼႆ ပေႃးဝၼ်းသိၼ်ၼႆႉၵေႃႈ ၵမ်ႁဵတ်းတီႈၽႂ် ၵဝ်ၵမ်မူတ်းဢႃႈ ဝႃႈပေႃးဢွၵ်ႇသိၼ်ၼႆႉ ဝတ်းမူတ်းဢႃႈၼေႃႈၼႃႇ။ ၼႆႉ ဢဝ်ၶၢဝ်းယၢမ်းၼၼ်ႉၼႃႇၼေႃႈ ဢဝ်ၶၢဝ်းယၢမ်းၼႆႉ ဢဝ်ၶၢဝ်းယၢမ်းႁေ တတ်းတွၼ်ႈဢဝ် ၼၼ်ႉၵေႃႈ ပဵၼ်ၵေႃးပႃႇရဢုပုၵ်ႈ ဢမ်ႇၸႂ်ႈ ၼိၵၼ်ႇတဢုပုၵ်ႈၵေႃႈ ဢဝ်ၼႃႈလိၼ်ႁေ တတ်းတွၼ်ႈၵေႃႈလီ ဢဝ်ၶၢဝ်းယၢမ်းႁေ တတ်းတွၼ်ႈၵေႃႈယဝ်ႉ ပဵၼ်ၼိၵၼ်ႇတဢုပုၵ်ႈၵႂႃႇ။ ပေႃးၼႂ်းဝႃႇၼႆႉ ၵဝ်ၶႃႈၵမ်မူတ်းဢႃႈၼေႃႈ။ ပေႃးၼွၵ်ႈဝႃႇတႄႉ ၵဝ်ၶႃႈႁဵတ်းမူတ်းဢႃႈ ႁဵတ်းလႆႈယဝ်ႉ ၼၼ်ႉၼႃႇၼေႃႈ။ မႃးတႄႉ ပေႃးၼႂ်းဝႃႇတႄႉ ၵဝ်ၶႃႈငႄႈဝႃႈငႄႈ လိူင်ႈဢိတ်းၼႃႇ။ ပေႃးၼွၵ်ႈဝႃႇတႄႉၵေႃႈ ပဵၼ်သင်ၶႃႈယဝ်ႉ မၼ်းဢွၵ်ႇဝႃႇၶႃႈၼႃႇၼေႃႈ။ ဢၼ်ၼၼ်ႉပဵၼ်ဢီႈသင်ၼႃႇ ၼိၵၼ်ႇတဢုပုၵ်ႈၶႃႈဝႃႈ။ ဢေႃႈ ပဵၼ်ဢီႈသင်ၶႃႈၵေႃႈ ၼိၵၼ်ႇတဝႃႈၼႃႇ ၼိၵၼ်ႇတဝႃႈ။ ပေႃးၼႆ ၸွင်ႇၶႅမ်ႉမႃး ၶႅၼ်းႁဵမ်မႃးဝႃႈၼေႃႈ ၶႅၼ်းႁဵမ်ၵမ်ဢိတ်းၵၼ်ၼေႃႈ ၶႅၼ်းဢိတ်းၵေႃႈ ၶႅၼ်းႁဵမ်ၵမ်ၵၼ်ၼေႃႈ သင်ၸိူဝ်ႉၵမ်ဢိတ်းၼႆ ၶႅၼ်းလႆႈဢိတ်းဢႃႈၼေႃႈ ဢၼ်ၼိၵၼ်ႇတၼႆႉ တူၺ်းတေလႆႈ ဢၵျူဝ်းတူၺ်းတေလႆႈဢိတ်းၵေႃႈ မၼ်းပေႃးလႆႈၼမ် ၵွပ်ႈပိူဝ်ႈၼႆ ဝၼ်းသိၼ်ၼႆႉ သမ်ႉဢေႇလူး ဢမ်ႇၸႂ်ႈဝၼ်းသိၼ်သမ်ႉၼမ်ၶႃႈၼႃႇ ၸဝ်ႈၶႃႈ ၼိုင်ႈပီၼႆႉ မီးၵႃႈ မီး 360 ပၢႆ ၸႃႇႁႃႈဝၼ်း ဝၼ်းသိၼ်ၼႆႉ မီးလၢႆဝၼ်း တေႃႇတေမီးၸဵတ်းဝၼ်းၵေႃႈႁိုဝ် ၸႂ်ႈၶႃႈ။ ဢေႃႈ ၸႂ်ႈၶႃႈ။ ပေႃးမႃး သိၼ်ဢွၼ်ႇသိၼ်လူင်မူတ်းမူတ်းၼႆႉ ၼိုင်ႈလိူၼ်ၼႆႉ မီးသီႇသိၼ်ၼႃႇၼေႃႈ။ လိူၼ်လပ်းႁေ လိူၼ်မူၼ်းႁေ ပႅတ်ႇၶမ်ႈႁေ သၢမ်သီႇ မႃးတူၺ်း ဝၼ်းသိၼ်ၼႃႇ သိၼ်လူင်ၼႆႉ မၼ်း သိၼ်ဢွၼ်ႇၼႆႉ မၼ်းပေႃးႁူဝ် သိၼ်လူင်ၵေႃႈ ၸင်ႇၵႂႃႇၼႆႉ မႃးပဵၼ်ၵႃႈထႅင်ႈႁေၵႂႃႇၼေႃႈ။ 360 ဝၼ်းၼႆႉ တေႃႇတေမီး 10 ပၢႆၵၼ်ၼေႃႈ ဝၼ်းပွင်းၼႃႇ။ ဢၼ်ၸိုဝ်ႈဝၼ်းသိၼ်ၼႆႉ မီးပဵၼ်ၵႃႈႁိုဝ် 340 ဢဝ်လူးၼေႃႈ။ မႃးတူၺ်းဝႃႈ ဢၼ်တေႃႇတေဝၼ်းသိၼ်ၼႃႇ ႁဝ်းလိူၵ်ႈၼႆႉ မီးဢိတ်းၵူၺ်းၼႃႇ။ ၽႂ်လိူၵ်ႈတႄႉတႄႉႁႃႉၼေႃႈ ဝႃႈၶိုၼ်းမႃးလိူၵ်ႈဢၼ်သိၼ်ဢွၼ်ႇသိၼ်လူင်ထႅင်ႈဝႃႈၼႃႇ။ ၵမ်ႈၽွင်ႈ ၶႅၼ်းၼႃႇ လိူၵ်ႈဢဝ်ႁူဝ်မၼ်းလႄႈ ႁၢင်ဢၢႆႈၵၢင်ဢဝ် တဵမ်ထူၼ်ႈဢဝ်ၼၼ်ႉၼႃႇၼေႃႈ။ ႁူဝ်ဝၢႆႇႁေ ၵၢင်ဝၢႆႇႁေ ႁၢင်ဝၢႆႇၼၼ်ႉၼႃႇ။ လိူၵ်ႈမႃး လိူၵ်ႈၺႃး 3 ဝၼ်း ဢၢၼ်းၵႂႃႇတႄႉတႄႉၵေႃႈ ႁူဝ်ဝၢႆႇၼၼ်ႉၼႆႉ ဢၢၼ်းတေၵႂႃႇဝႃႈ မၼ်းၸၢင်ႈႁိုဝ် ၼႃႇ တင်းမူတ်းတင်းသဵင်ႈ ႁဝ်းသမ်ႉဢုပ်ႉပိူင်ႇလႆႈ ၵၢၼ် ၸႂ်ႈပူႇလွင်ႈၼၢႆးလွင်ႈ ဢူၼ်ႇမွၵ်ႇဢူၼ်ႇတွင် ဝႃႈႁၢင်ႈႁႅၼ်း ၽူႈမိူဝ်ႈၽုၵ်ႈမႃး တွင်ႉႁၢမ်ႈၵႅၼ်ႇၵႅၼ်ႇလႆႈ မၼ်းၸႂ်ႈၼေႃႈ မၼ်းၸႂ်ႈ ဢူၼ်ႇတွင် မွၵ်ႇဢူၼ်ႇတွင် ႁဝ်းႁဵဝ်ႇပႅတ်ႈလႄႈ မၼ်းၸႂ်ႈ ၵဵဝ်ႇၵိင်ႇႁဝ်းလီ ၵဵဝ်ႇသထၢမ်လီ ယေႃးၵႃႇ မၼ်းလမ်းၶိုတ်း ၵၼ်တူၺ်းၶႃႈ ၽၢၼ်ႇၸဝ်ႈ မၼ်းၸႂ်ႈၵႂႃႇဝႃႈ ဢဝ်ၼႆႉ ပေႃးမႃးထႅင်ႈၸႂ် တၢင်းၶိုၼ်ႈၵၢင်ဢၼ်ႁဝ်းလိူၵ်ႈၵၢင်ဝႃႇ ဝႃႈလူင်တႄႉတႄႉၵေႃႈ ၵၢင်ဝႃႇ လိူၼ်ၵဝ်ႈလပ်းလူင်ၼေႃႈ။ ႁၢင်ႈႁႅၼ်းတႄႉတႄႉဝႃႈ ဢမ်ႇၸၢင်ႈယူႇႁိုဝ်။ ၶိင်းၵေႇ ပေႃႉမွင်း တေၵႂႃႇပၢင်ၵုမ် ၼႆႉ ဢမ်ႇၸၢင်ႈယူႇ တီႈၽႂ်ပႂ်ႉႁိူၼ်းမႃး ပိူၼ်ႈၵၢၼ်မူတ်းၼႃႇ ဝႃႈၵၢၼ်ငၢၼ်းၸႂ် တွင်းပၢၼ်ႇၶႃႈလႃႈ ၽြႃးၸဝ်ႈ သိၼ်ၼႆႉၵေႃႈ ၼႆႉ တွင်းပၢၼ်ႇပဵၼ်ထႅင်ႈၵမ်းဝႆႉယဝ်ႉၼေႃႈ။ ၵေႃႈ ၽြႃးၸဝ်ႈတႄႉၵေႃႈ မၼ်းၸႂ်လီယူႇလူး တွင်းပၢၼ်ႇမႃး ဢမ်ႇဝႆႈ ပေႃးၵေႃႈ မၼ်းၸႂ်ၸႃႉၵၼ်ၼႃႇ။ ဝႃႈဢမ်ႇမႃး ဝႃႈဢမ်ႇႁဵတ်းၵေႃႈ ဢမ်ႇလႆႈၵေႃႈ ၽြႃးၸဝ်ႈတႄႉၵေႃႈ တဵၼ်းယုမ်ႉဝႆႉ ၵဝ်ႇၵဝ်ႇၼၼ်ႉၵေႃႈၼေႃႈ။ ၵိုၼ်းယၢင်ႇ ၵိုၼ်းသိၼ်ၵေႃႈၶႃႈၼႃႇ။ ၶႃႈၸႂ်ၵႂႃႇတႄႉငဝ်ႈ ၸူဝ်းၵႂႃႇတႄႉတႄႉငဝ်ႈ ၽႂ်ၵႂႃႇမၼ်းသိၼ်ဢွၵ်ႇဝႃႈၼႃႇ ၵႂႃႇပေႃႇလူမ်းတူၺ်းတူဝ် ပႆတၢင်းၶိုၼ်းဢဝ် သဵင်ၵွင်ႈသဵင်မွင်း ပိူၼ်ႈၵၼ်ၼေႃႈ ၵႂႃႇတူဝ်ဝၼ်းၼၼ်ႉၼၼ်ႉ လီၵႃႈၵျႃႉၶဝ်ၼေႃႈ သဵင်ၵွင်ႈသဵင်မွင်းၶဝ်ဢေႃႈၼႃႇ။ ၵႂႃႇပေႃႇလူမ်းတူၺ်းတူဝ် ပႆတၢင်းၶိုၼ်းၼႆႉ ယင်းလႆႈၽႃႇဝၼႃႇဢိတ်းၼေႃႈ။ ၼႆႉၵႆႉၼမ် ပေႃးမႃးတူၺ်းၼႆႉ တီႈၼႆႈ သႃႇထု ဢၼ်ႁဝ်းႁဵတ်းၼႆႉ 365 ဝၼ်းၼႆႉ သမ်ႉမႃးယင်းလႆႈဢိတ်းဢဝ် ဢဝ်လုတ်ႈပဵၼ်တင်းပီဢႃႈ။ တေၸၢင်ႈလုတ်ႈပီ သမ်ႉမႃးလုတ်ႈ 2 ပီ သမ်ႉမႃးလုတ်ႈပဵၼ်တင်းတူဝ်တင်းၸၢတ်ႈၼႃႇ။ ဢမ်ႇလုတ်ႈၼႆၵေႃႈလႄႈ ပေႃးမႃးတူၺ်း ဢမ်ႇလုတ်ႈၵေႃႈ ဢၼ်ႁဝ်းႁဵတ်းဝႆႉ လွင်ႈၽိူၵ်ႇႁဝ်းၼႆႉ ၵုသူဝ်ႇႁဝ်းၼႆႉ ဢမ်ႇပေႃးၼမ် ဢၵုသူဝ်ႇလမ် မီးပဵၼ်ပုတ်းပဵၼ်တႅင်ႇၼေႃႈ ႁဵတ်းမႃးတင်းပီၶႃႈၼႃႇ။ ဢၼ်ၼၼ်ႉ ဢမ်ႇႁၢႆလၢႆၶႃႈလူး ဢမ်ႇႁၢႆလၢႆၶႃႈ။ ပဵၼ်သွင်ၵေႃႉႁွင်ႉဢဵတ်းၸွမ်းလင် မိူဝ်ႈၵႆႈၼၼ်ႉၼေႃႈ။ ႁဝ်းႁဵတ်းမၼ်းမီးဝၼ်းသိၼ် ၵုသူဝ်ႇၵေႃႈ ဢမ်ႇမီးဝၼ်းသိၼ် ဢၵုသူဝ်ႇၵေႃႈ ဢမ်ႇမီးဝၼ်းသိၼ် မၼ်းလိူၵ်ႈဝၼ်း ဢမ်ႇလိူၵ်ႈမိူဝ်ႈ လိူၵ်ႈယၢမ်း လိူၵ်ႈၵၢင်ၶမ်ႈၵၢင်ၶိုၼ်းသင် ႁဵတ်းမိူဝ်ႈလႂ်ၵေႃႈ ၵဵပ်းဝႆႉမိူဝ်ႈၼၼ်ႉလဵဝ်ၶႃႈၼႃႇ။ လၢတ်ႈမိူဝ်ႈလႂ် ၵဵပ်းဝႆႉမိူဝ်ႈၼၼ်ႉၼႃႇ။ ၵမ်းလိုၼ်းသုတ်းမႃးတႄႉၵေႃႈ ၽႂ်ၼမ် ဢၼ်ဝႃႈတႄႉၵေႃႈ မၼ်းလႆႈၸႅတ်ႈတီႈၼၼ်ႈၶႃႈယဝ်ႉ။ ဢေႃႈၶႃႈ ၸွင်ႇၸႅင်ႈလႅင်းၶႃႈ။ ဝၼ်းၼႆႉ ၵွပ်ႈၼႆ သီႇလ ဢၼ်ဝႃႈၼႆႉၵေႃႈ ၵမ်ႈၼမ် ႁဝ်းၵႂႃႇၵမ်သိၼ်ယူႇ ဢရိယႃႇဢုပုၵ်ႈၼႆႉ ဢမ်ႇသူႈၺႃး ဢမ်ႇသူႈပဵၼ် ၵႂႃႇပဵၼ် ၼိၵၼ်ႇတဢုပုၵ်ႈ ၵႂႃႇပဵၼ် ၵေႃးပႃႇရဢုပုၵ်ႈ ပၢႆသိူမ်ႇၵႂႃႇၵူႈဝၼ်းဢေႃႈ ႁိုင်ၼၼ်ႉၼၼ်ႉဢေႃႈ မီးသုၼ်ႇၵႂႃႇၼိုင်ႈပွၵ်ႈဢႃႈ ၵႂႃႇပဵၼ်ၵေႃးပႃႇရပႅတ်ႈႁေ ၵႂႃႇပဵၼ်ၼိၵၼ်ႇတပႅတ်ႈႁေၼႆႉ။ ပေႃးၼႆၵေႃႈ တႄႉဝႃႈ ၵုသူဝ်ႇၼႆႉ ႁဝ်းဢေႇၶႃႈ ဢၵုသူဝ်ႇၼႆႉၼမ်။ ၵွပ်ႈၼႆ သတ်ႉတဝႃႇတင်းလၢႆၼႆႉ ၵမ်ႈၼမ်ၼမ်ၼႆႉ ပၼ်ႇၸွမ်းၵၢမ်ႇႁႂ်ႈၼႆၶႃႈယဝ်ႉ။ ၵုသူဝ်ႇၵၢမ်ႇၼႆႉဢေႇ ဢၵုသူဝ်ႇၵၢမ်ႇၼႆႉၼမ် လူင်းၶမ်ဢပႄႇၼႆႉ လႆႈဝႃႈပဵၼ်တီႈယူႇ ဢၼ်ႁဝ်းၵႆႉၵႂႃႇယူႇၵႂႃႇသဝ်းတႃႇသေႇၶႃႈယဝ်ႉ။ ဢၼ်မႃးပဵၼ်ၵူၼ်းၼႃႇ ပဵၼ်ၽီၼႆႉ မၼ်းဢေႇ ဢပႄႇၼႆႉ ႁဝ်းပဵၼ်တီႈသဝ်းႁိူၼ်းႁဝ်းယဝ်ႉ ဝၼ်းၼႃႇ ၵမ်းၵမ်းၵႂႃႇ ၵမ်းၵမ်းၵႂႃႇ ဢၼ်ႁဝ်းမိုတ်ႈၼႆႉ မိုတ်ႈဢပႄႇၶႃႈယဝ်ႉ။ ႁဝ်းဢမ်ႇပေႃးလႃႈလီလႄႇ မိူင်းၽီမိူင်းသၢင်ၵႃႈႁိုဝ် ဢၼ်ပၼ်ႇၶိုၼ်ႈၼႆႉ မၼ်းပၼ်ႇၶိုၼ်ႈယၢပ်ႇၶႃႈၼႃႇ ဢၼ်ပၼ်ႇလူင်း မၼ်းဢမ်ႇပေႃးလႆႈယၢပ်ႇၵႃႈႁိုဝ် မၼ်းလူင်းသွတ်ႇ မၼ်းလူင်းလႄႈ မၼ်းလူင်းၶႃႈလူးၼေႃႈ။ ၸႂ်ႁဝ်းၶႃႈၼႆႉ မၼ်းမိူၼ်ၼမ်ႉၶႃႈၼႃႇ ႁဝ်းလႆၶိုၼ်ႈၵွင်ႈ မၼ်းလႆလီလႆ ပေႃးဢမ်ႇၶတ်းမၼ်းတႄႉတႄႉ မၼ်းလႆလႆလူင်းတီႈလႂ် တႅမ်ႇဢလွၵ်းဢလႅၵ်း မၼ်းလႅၼ်ႈၶဝ်ႈတီႈၼၼ်ႈၶႃႈယဝ်ႉ။ ၵွပ်ႈၼၼ် ပေႃးဢမ်ႇႁဵတ်းၽၢႆႇတဵင်တႄႉတႄႉဝႃႈၼႆ ႁဝ်းၵေႃႈၸႂ်ႉၽွၼ်းလီၼႆႉ မိူၼ်ၼၼ်ၶႃႈယဝ်ႉ။ ၵွပ်ႈၼၼ် ၸႂ်ႁဝ်းၶႃႈၼႆႉ မၼ်းမိူၼ်ၼင်ႇၼမ်ႉဢႃႈ။ ဢေႃႈၶႃႈ ပေႃးၼႆ မိူဝ်ႈၵႆႈ သိၼ်ႁဝ်းၼႆႉ မီးလၢႆမဵဝ်းၶႃႈၵေႃႈ သၢမ်မဵဝ်း ယဝ်ႉၵႂႃႇလၢႆမဵဝ်းယဝ်ႉ သွင်မဵဝ်း။ ၵွပ်ႈၼႆ သိၼ်ၼႆႉ ၼိၵၼ်ႇတဢုပုၵ်ႈၵေႃႈ ဢမ်ႇမျၢတ်ႈ၊ ၵေႃးပႃႇရဢုပုၵ်ႈၵေႃႈ ဢမ်ႇၸႂ်ႈသိၼ်မျၢတ်ႈ၊ မႃးႁဵတ်းတႃႇၼၵေႃႈ ဢမ်ႇမျၢတ်ႈ၊ မႃးႁဵတ်းသီႇလၵေႃႈ ဢမ်ႇမျၢတ်ႈၼေႃႈ။ ႁဵတ်းႁဵတ်းယူႇမႃးတူၺ်း တႃႇၼမျၢတ်ႈမႃး တႃႇႁဝ်းလႆႈယိုဝ်းၸႅတ်ႈ လႆႈယိုဝ်းႁဵတ်းၼေႃႈ။ ဢရိယႃႇဢုပုၵ်ႈၼႆဝႃႈ ဢရိယႃႇဢုပုၵ်ႈၼႆႉဝႃႈ မိူၼ်တင်းတႃႇၼ မိူဝ်ႈၵႆႈၵေႃႈယဝ်ႉဝႃႈ ႁူႉပွင်ႇ လွင်ႈသမ်ႇသရႃႇ ၶၢၼ်ၸႂ်တုၵ်ႉၶလူင်ၼႆဝႃႈ မယံ ၽန္တေ သမ်ႇသႃႇရဝတ်ႉတတုၵ်ႉၶတေႃး ၼႆဝႃႈ တႃႇၼဝႃႈ သမ်ႇသႃႇရ သမ်ႇသရႃႇၼႆႉ ဝတ်ႉတတုၵ်ႉၶတေႃး ပဵၼ်ဝတ်ႉ ပဵၼ်တၢမ်ႇ ပဵၼ်ၵၢမ်ႇ ပဵၼ်ဝူၼ်ႉဝဵၼ်းၼႆႉ ပၼ်ႇၶိုၼ်ႈပၼ်ႇလွင်ႈ ၸႂ်တုၵ်ႉၶ ဢေႃႈ ဢမ်ႇထၢတ်ႇဢမ်ႇဝၢႆးၼႆဝႃႈၼႆႉ ပွင်ႇၸိူင်ႉၼႆၼႃႇ။ ဝႃႈပႃႇလိ ဢၼ်ႁဝ်းလူႇတၢၼ်းတူဝ်ပႃႇလိၼႆႉ ဝႃႈႁဝ်းဢမ်ႇလႆႈလီပႃးပႃႇလိ ႁဝ်းပႃႇလိၼႆႉ ႁဝ်းတေသၢတ်ႇဢဝ်ဢိတ်းၵူၺ်းၼႃႇ ဝႃႈဢိတ်းၵူၺ်း ႁဝ်းသမ်ႉပွင်ႇပႃႇလိ ႁဝ်းၵႂႃႇထႅင်ႈၵႂၢမ်းတႆးဢေႃႈ။ ပဵၼ်ဝႃႈၼေႃႈ ႁဝ်းဝၵ်ႉပႃႈသၢႆႉ မႃးဝၵ်ႉပႃႈၶႂႃ လႆႈလွင်ႈမႃးယဝ်ႉ ဢီႈသင်ဝႃႈ ပဵၼ်ၵူၼ်းၼႃႇ ပဵၼ်ၵူၼ်းလီ ပဵၼ်ၽီ ပဵၼ်ၽီမျၢတ်ႈၼေႃႈ။ ဢၼ်လႆႈလွင်ႈသၢင်ႈၵၢင်ႈယၢၼ်ၼၼ်ႉ ဢီႈသင်လႃႇ ၵၢၼ်ၽေးၼမ်ႉ ၽေးၼႆႉ ၽေးဝိၼ်း ၽေးၾႆး ၽေးမႆႈ ၽေးတွၵ်ႇ ၽေးဢွၵ်ႇ ၽေးလၢပ်ႇၼၼ်ႉၼႃႇ ၽေးၸဝ်ႈမၢပ်ႇၶုၼ်မႂ် ၽေးၶႃႈသဵင်လူင် ၽေးပူင်သဵင်ယႂ်ႇၼႃႇ ႁဝ်းဢဝ်လူဝ်ႇဝႃႈၼမ်ၼႃႇၼၼ်ႉၼေႃႈ။ ပဵၼ်ၸႂ်ၵူဝ်ၸႂ်ႁဵ ၸႂ်တေႃး ပဵၼ်ၽယႃႉပုတ်ႉထၽႃႇသႃႇလၢႆလၢႆၼႃႇ။ ပႆဝႃႈ ပေႃးမႃးယွၼ်းသူးၵၼ်ၵေႃႈ ႁဝ်းယွၼ်းၸိူင်ႉႁိုဝ် ႁဝ်းဝႃႈ ပေႃးမႃးပၼ်ပိူၼ်ႈၵေႃႈ ပၼ်သူးၼႃႇ ႁႂ်ႈလွတ်ႈသေ ၽေးၼမ်ႉ ၽေးၾႆး ၽေးမႆႈ ၽေးတွၵ်ႇၼႃႇ ၽေးဢွၵ်ႇ ၽေးလၢပ်ႇ ၸိူင်ႉႁဝ်းဝႃႈမိူဝ်ႈၵႆႈဢႃႈ ၵႃႈပဵၼ်ၽေးၸၵ်းၵႃႈၽေးၼႆႉ ႁဝ်းဝႃႈပၼ်ၼၼ်ႉၵေႃႈ ႁဝ်းဢမ်ႇမႃးပွင်ႇႁၼ်ဝႃႈ တၢင်းၼိုင်ႈယွၼ်းၵၢင်ႈလႃႈ ၽေးထဝ်ႈၽေးတၢႆ ႁဝ်းယွၼ်းၵၢင်ႈၵူႈၵေႃႉၶႃႈႁိုဝ် ၸွင်ႇလွတ်ႈၶႃႈၼႄႇ။ လူဝ်ႇႁူႉဝႃႈ ႁဝ်းမီးၸႃႇတိ ႁဝ်းမီးၵိူတ်ႇယဝ်ႉ ႁဝ်းတိုၼ်းမီးတၢႆ။ ဢၼ်ၼႆႉ ၵုမ်ႇၵိူတ်ႇထဝ်ႈပဵၼ်တၢႆ ပဵၼ်သမ်ႇသရႃႇလူင်ယဝ်ႉၼႃႇ။ ၵေႃႈ မယံ ၽၼ်ႇတေႇ သမ်ႇသႃႇရႃႇ ဝတ်ႉတတုၵ်ႉၶတေႃး ၼေႃႈ ဝတ်ႉတတုၵ်ႉၶတေႃး မေႃးၸၼထႃႇယ ႁႂ်ႈပေႃးဢွၵ်ႇပူၼ်ႉမူၼ်ႉလွတ်ႈ ဢၼ်သမ်ႇသရႃႇလူင်ၸိူဝ်းၼႆႉလႄႈၼႃႇ။ မေႃးၸၼထႃႇယ ဢိမံ တႃႇၼံ ၸိူဝ်းဢၼ်ႁဝ်းၼႃႇ ၼင်ႇဢၼ်တႃႇၼ ၶူဝ်းၶွင်ႁဝ်းၼႆႉ ၼိပ်ႉပႃႇၼသ်သ ႁႂ်ႈႁွတ်ႈၼိပ်ႉပၢၼ်ႇ၊ ပိတ်ႉသယေႃး ႁႂ်ႈပဵၼ်ဢၼ်ၶိူင်ႈၵမ်ႉ၊ ႁေႃးတု ႁႂ်ႈပဵၼ်သေၵမ်းၼၼ်ႉၼႃႇ။ ၶႅမ်ႉၼႃႇဝႃႈ ပႃႇလိၼႆႉၵေႃႈ ပေႃးႁူႉပွင်ႇပႃႇလိၼႆႉ ၶႅမ်ႉၼႃႇၼႃႇ။ ယွၼ်ႉဝႃႈ ႁဝ်းၵေႃႈဢမ်ႇႁူႉပွင်ႇပႃႇလိ ပိူၼ်ႈဝႃႈၵေႃႈ ႁဝ်းဝႃႈၼၼ်ႉၼႃႇၼေႃႈ။ ဢေႃႈ ၵေႃႈႁဝ်းၵမ်းလိုၼ်းသုတ်း ပႃႇလိၼႆႉ ဢၵျွင်းပေႃးၶႅမ်ႉၼႃႇၼေႃႈ ႁဝ်းဢမ်ႇႁၢၼ်ႉၸႂ်ၵေႃႈ ႁဝ်းၵေႃႈၼႃႇ ၵွပ်ႈၼွၵ်ႈ ၵေႃႈပဵၼ်ဢဝ်ၽိတ်းၽိတ်းပူၼ်ႉပူၼ်ႉဢဝ်ၼမ်တႄႉတႄႉ။ ဢၼ်ၼႆႉပဵၼ်သမ်ႇသရႃႇလူင်။ မိူၼ်ၼၼ်ၵေႃႈဝႃႈ ၵၢၼ်ၵမ်သိၼ်သီႇလၵေႃႈ မိူဝ်ႈႁဝ်းမႃးၵမ်ၼၼ်ႉ ႁဝ်းတေလႆႈဝႆႉၸႂ်ၸိုင် ဢေႃႈ မိူဝ်ႈၽုၵ်ႈဝၼ်းသိၼ်ယဝ်ႉ ႁဝ်းတေၵႂႃႇၵမ်သိၼ် ဢထင်ႇၵဢုပုၵ်ႈ၊ ၼိၵ်ႉၸသီႇလ ပဵၼ်သိၼ်ႁႃႈ၊ ဢထင်ႇၵဢုပုၵ်ႈ ပဵၼ်သိၼ်ၽႃႇဝၼႃႇၼေႃႈ၊ လႄႈဝႃႈပဵၼ်သိၼ်တိတ်ႉထၢၼ်ႇ ၸူဝ်ႈၶၢဝ်းၼၼ်ႉၼႃႇ။ ပေႃးၼႆၵေႃႈ ႁဝ်းတေၵႂႃႇ ဢမ်ႇပႆၸိူင်ႉၼင်ႇၵူၼ်းထမ်ႇမတႃႇ ၵူႈဝၼ်းဝၼ်းယဝ်ႉ၊ ဢမ်ႇယူႇၸိူင်ႉၵူႈဝၼ်းဝၼ်းယဝ်ႉ၊ တေၵႂႃႇၶဝ်ႈၼႂ်းဢုပုၵ်ႈ ႁဵတ်းၼႆၵေႃႈ ႁူႉပွင်ႇႁႂ်ႈဝႃႈ တေၵႂႃႇသုၵ်ႈတူဝ်သီၸႂ်။ ၵွပ်ႈႁႅင်းၸႂ်ႁဝ်းၼႆႉ ပဵၼ်ၶႆးၵိလေႇသႃႇလူင် ပေႃးၶွၵ်ႇၶၢတ်ႇ ပေႃးယၢင်ႇၺၢပ်ႈၺၢပ်ႈၼၼ်ႉၼေႃႈ၊ ပဵၼ်လေႃးၽ ပဵၼ်တေႃးသ ပဵၼ်မေႃးႁ တေၵႂႃႇဢၢပ်ႇၼမ်ႉ သႅင်ၼမ်ႉၶမ်း ၼမ်ႉထမ်းၽြႃးပဵၼ်ၸဝ်ႈ သုၵ်ႈသီၸႂ်ၵွၼ်ႇ။ ဢၵုသူဝ်ႇဝႃႈ မၼ်းမူတ်းယွမ်းၵႂႃႇ၊ ၵိလေႇသႃႇယွမ်းၵႂႃႇ မၼ်းၵဵင်ႈမႃးၼၼ်ႉၼႃႇ။ ၼႆႉပွင်ႇဝႃႈ ပွင်ႇၸႂ်ၸိူင်ႉၼႆႁေၵေႃႈ မႃးၵမ်သိၼ်ၽႃႇဝၼႃႇၶႃႈ။ ဢၼ်ၼႆႉႁွင်ႉဝႃႈ ဢီႈသင်ၼႆ ဢရိယႃႇဢုပုၵ်ႈၼႆၶႃႈဝႃႈ ပဵၼ်သိၼ်မျၢတ်ႈၶႃႈဝႃႈ။ ဢမ်ႇမုင်ႈမွင်း ဢၼ်ဝႃႈတၢင်းၵိၼ်တၢင်းယမ်ႉ မိူဝ်ႈၵႆႈၵေႃႈ ဢမ်ႇမုင်ႈမွင်းသင်၊ ဢမ်ႇမုင်ႈမွင်းမိူင်းၽီမိူင်းသၢင်သင်၊ မုင်ႈမွင်းသင်၊ မုင်ႈမွင်းၶႆးၵိလေႇသႃႇ တီႈတူဝ်တီႈၸႂ်ၼႆႉ မၼ်းယူတ်းၵူၺ်း မဵဝ်းလဵဝ်ၵူၺ်း။ ဢေႃႈၶႃႈ ဢၼ်ၼၼ်ႉႁွင်ႉဝႃႈ ဢရိယႃႇဢုပုၵ်ႈၼႆၶႃႈဝႃႈ။ ဝႃႈႁႂ်ႈၶႃႈၵေႃႈ ဢရိယႃႇဢုပုၵ်ႈၼႆဝႃႈ။ ဢေႃႈ ပေႃးၼႆၵေႃႈ သီႇလၼႃႇ တႃႇၼမျၢတ်ႈ သီႇလမျၢတ်ႈ ၸႂ်ႈၶႃႈၼေႃႈ။ ပေႃးမႃးဢဝ်ၼႆ ႁဝ်းတေ ႁႂ်ႈလႆႈဢၼ်မျၢတ်ႈမၼ်းၼႃႇ။ ပိူၼ်ႈႁဵတ်းႁဝ်း ႁဵတ်းႁဝ်းဢမ်ႇလႆႈမျၢတ်ႈၼႃႇ။ ပိူၼ်ႈၵေႃႈၶုတ်းသႅင် ၶုတ်းသႅင်ႁဝ်း ထၢင်ႇပဵၼ်သႅင်ႁဝ်း တဵၵ်းမႃးပုတ်းယဝ်ႉ ပုတ်းယဝ်ႉ ဢဝ်ၵျွင်းမၼ်းမႃးႁိၼ်ၼႆၵေႃႈမႃး ပေႃးဢမ်ႇႁူႉဝႃႈမၼ်းၸႅတ်ႈၸႅတ်ႈၼေႃႈ။ ၵွပ်ႈၼႆ ဢၼ်ၼၼ်ႉ တႃႇၼႁဝ်းၵေႃႈႁႂ်ႈၸႅတ်ႈ သီႇလၵေႃႈႁႂ်ႈမၼ်းၸႅတ်ႈ ၵၢၼ်လီၸင်ႇၸႅတ်ႈ။ တႃႇၼၵေႃႈပဵၼ်ၵၢၼ်လီ သီႇလၵေႃႈပဵၼ်ၵၢၼ်လီ ၵေႃႈၽႃႇဝၼႃႇၵေႃႈပဵၼ်ၵၢၼ်လီဢႃႈ။ ၽႃႇဝၼႃႇၼႆႉၵေႃႈ တေမီးသွင်မဵဝ်း သမထၽႃႇဝၼႃႇလႄႈ ဝိပသ်သၼႃႇၽႃႇဝၼႃႇၼႆဝႃႈ။ လၢႆးၽႃႇဝၼႃႇၵေႃႈ မိူၼ်ၼၼ်ၵေႃႈ ပေႃးႁဝ်းၼင်ႈသမထၽႃႇဝၼႃႇၼႆ ဢဝ်ၸွမ်းၸၢၼ်ႇ ၵွပ်ႈႁဵတ်းႁိုဝ် ၵူၼ်းၼႆႉ မၼ်းတုၵ်ႉၶၼႃႇ သင်ၸိူဝ်ႉၵႃႈၸၢင်ႈလႆႈပဵၼ် လွင်ႈၶျၢမ်းသႃႇမူတ်းမူတ်းၼႆႉ ၶျၢမ်းသႃႇၵူၼ်း ၶျၢမ်းသႃႇၽီ ၶျၢမ်းသႃႇသၢင် ၶျၢမ်းသႃႇၼိပ်ႉပၢၼ်ႇၼႆႉ မီးၶျၢမ်းသႃႇသီႇဢၼ်ၶႃႈၼႃႇ။ ပေႃးၼႆ ၶျၢမ်းသႃႇၽီ ၶျၢမ်းသႃႇသၢင်ၼႆႉ လႆႈဝႃႈ ၶျၢမ်းမၼ်းၼႆႉ ၶျၢမ်းတႄႉတႄႉ မႃးတူၺ်းၼႆ ၶျၢမ်းသႃႇၽီ ၽီၼႆႉ မၼ်းလႆႈၸဵတ်ႉၶီႈၸဵတ်ႉယဵဝ်ႈ မၼ်းလႆႈႁဵတ်း ႁိူဝ်ႉႁႃယၢပ်ႇၸိူင်ႉႁဝ်းၼႆႉ မၼ်းပဵၼ်မိူင်းၵုသူဝ်ႇၵၢမ်ႇၽၢၼ်ၶႃႈၼႃႇ။ ပေႃးယႂ်ႇၵေႃႈ ယႂ်ႇၵမ်းလဵဝ် ပေႃးၵိူတ်ႇၵႂႃႇပဵၼ်ၽီၼႆဝႃႈ ပပ်ႉၼႆ ယႂ်ႇၵမ်းလဵဝ် လႆႈၸၢမ်ႇၵမ်းလဵဝ်ၶႃႈၼႃႇ။ မၼ်းလႆႈဢုမ်ႈလႆႈလုမ်းလႃးသင် ၶႂ်ႈၵိၼ်ႁင်းၵေႃႈ ပေႃႇမႃးႁႂ်ႈၼၼ်ႉၼႃႇ။ မၼ်းပေႃးပဵၼ်ၽဝၵူၼ်းၼႆႉ ၶႂ်ႈၵိၼ်ႁင်းႁဝ်း တိုၵ်ႉလူဝ်ႇလႆႈႁဵတ်း တေၶႂ်ႈၵိၼ်ႁင်းႁဝ်း တိုၵ်ႉလူဝ်ႇလႆႈႁႃၼႃႇ။ မိူင်းၵျၢမ်ႇၽၢၼ်ၼႃႇ မိူင်းႁဝ်းၼႆႉ မိူင်းၸိုဝ်ႈမိူင်းၵျၢမ်ႇၽၢၼ် ဝႃႈမိူင်းၵုသူဝ်ႇၼေႃႈ မိူင်းၽီၼႆႉ ပဵၼ်မိူင်းၵျၢမ်ႇၽၢၼ် ၵုသူဝ်ႇၵၢမ်ႇၼႆႉ မၼ်းၽၢၼ်ပၼ်တိၵ်းတိၵ်း ၵေႃႈၽၢၼ်ၼၼ်ႉ ၵႃႈမီးၵႃႈၽၢၼ်ၸႂ်ၵႃႈ ႁဝ်းၵုသူဝ်ႇႁဝ်းမီးမွၵ်ႈၵႃႈၵေႃႈ မၼ်းၽၢၼ်မွၵ်ႈၶၼၢတ်ႈၼႃႇ။ မၢင်ၵေႃႉ ၵုသူဝ်ႇၼမ်ၵေႃႈ ၽၢၼ်ၼမ် ၵုသူဝ်ႇၵႄႇၵေႃႈ ၽၢၼ်ၵႄႇငႆႈဢႃႈ။ တေလႆႈဝႃႈပဵၼ် ၶျၢမ်းသႃႇၽီ ဢၼ်ၶျၢမ်းလိူဝ်ၽီ ၶျၢမ်းသႃႇသၢင် ႁဵတ်းၼႆၵေႃႈ မႃးတူၺ်းၼႆႉ ၵွပ်ႈၼႆ မိူဝ်ႈႁဝ်းၼင်ႈသမထၼႆႉ ၸႂ်မုင်ႈမွင်း ၽဝၽီႁေၵေႃႈ ၽဝသၢင်ႁေ မီးၸႂ်မုင်ႈမွင်း ၶႂ်ႈလႆႈၽဝသၢင်ၵေႃႈ သမထၽႃႇဝၼႃႇ ႁဵတ်းၼႆၵေႃႈ ၸၢၼ်ႈၼႆႉၵေႃႈ မၼ်းၸၢင်ႈၵႂႃႇႁႅင်း ရူႇပၸၢၼ်ႇ ဢရူႇပၸၢၼ်ႇၼၼ်ႉၼႃႇ ၵႂႃႇရူႇပၽုင်ႇ ဢရူႇပၽုင်ႇ ၼႂ်းသမထ။ ပေႃးႁဵတ်းသမထယူဝ်းယူဝ်းၼႆႉ ပေႃးႁဵတ်းတႃႇၼ သီႇလယူဝ်းယူဝ်း ၵႂႃႇပဵၼ်ၶျၢမ်းသႃႇၵူၼ်း ၶျၢမ်းသႃႇၽီဝႃႈၼႃႇ။ ပေႃးႁဵတ်းယူဝ်းယူဝ်းဝႆႉ ဢမ်ႇပႃးၺၢၼ်ႇ ဢမ်ႇပႃးဢၼိၵ်ႉၸ တုၵ်ႉၶ ဢၼတ်ႉတၶႃႈ။ ပွင်ႇၶႃႈၼေႃႈ။ ႁဝ်းဢမ်ႇႁူႉ ပိူၼ်ႈၵေႃႈႁဵတ်း ႁဝ်းၵေႃႈႁဵတ်း ႁဝ်းၵေႃႈဢမ်ႇပွင်ႇ ယုၵ်ႉၼၢမ်ႇၶၼ်ႇထႃႇ ႁူဝ်တူဝ်ၸႂ်ပဵၼ်လူႉသင် ႁဝ်းႁဵတ်းပေႃးၼႆ ၸင်ႇပွင်ႇ တႃႇၼယူဝ်းယူဝ်း သီႇလယူဝ်းယူဝ်း။ ဢၼ်ၼႆႉ ဢၵျူဝ်းမၼ်းၵႂႃႇပဵၼ်ၽီ ပဵၼ်ၵူၼ်းၶႃႈ။ လႆႈၶျၢမ်းတႃႇၼ သီႇလၵႂႃႇ လႆႈၶျၢမ်းသႃႇမိူင်းၽီမိူင်းၵူၼ်း။ လႆႈၶျၢမ်းသႃႇတီႈလႂ်ၶႃႈၵေႃႈ ၽီ ၵူၼ်း။ ယဝ်ႉ ပေႃးႁဵတ်းသမထယူဝ်းယူဝ်းၼႆ ၵႂႃႇလႆႈၶျၢမ်းသႃႇမိူင်းသၢင် ၸႂ်ႈၶႃႈၼေႃႈ။ ပေႃးၼႆ လႆႈၶျၢမ်းသႃႇၼႆႉ မီးသီႇပႃး၊ ၶျၢမ်းသႃႇမိူင်းၵူၼ်း၊ ၶျၢမ်းသႃႇမိူင်းၽီ၊ ၶျၢမ်းသႃႇမိူင်းသၢင်ၼႃႇ။ သမထၽႃႇဝၼႃႇၼႆႉ ၸင်ႇမႃးၸႅၵ်ႇပဵၼ်သွင်တွၼ်ႈ၊ တွၼ်ႈၼိုင်ႈ ဝိပသ်သၼႃႇၽႃႇဝၼႃႇ၊ တွၼ်ႈၼိုင်ႈသမ်ႉပဵၼ် သမထၽႃႇဝၼႃႇ။ သမထၽႃႇဝၼႃႇၼႆႉ ဢဝ်ၸွမ်း မၢတ်ႈၸွမ်းပိင်ႇၺၢတ်ႈ ၶိုၼ်ႈၸွမ်းၸၢၼ်ႇ မၼ်းၶိုၼ်ႈၸွမ်းၺၢၼ်ႇ ၶိုၼ်ႈၸွမ်းၸၢၼ်ႇ။ ပေႃးမၼ်းတဵမ်မႃးၶိုၼ်ႈၵႂႃႇၼႆၵေႃႈ ၸၢင်ႈၵႂႃႇပဵၼ်သၢင်၊ ၸၢင်ႈမႃးတိုၼ်းၵႂႃႇပဵၼ်သၢင်။ ဢေႃႈၶႃႈ ၸင်ႇၸႅင်ႈလႅင်းၶႃႈၼေႃႈ။ ၼႆႉပဵၼ်သဵၼ်ႈၼိုင်ႈ၊ သဵၼ်ႈၼိုင်ႈသမ်ႉပဵၼ် ဝိပသ်သၼႃႇၽႃႇဝၼႃႇ ၵႂႃႇၸွမ်းရုပ်ႈၼၢမ်ႇ ၶၼ်ႇထႃႇ ဢႃႇယတၼ ပတိၸ်ႉၸသမုပ်ႉပၢတ်ႈ ထၢတ်ႈသဵတ်ႈၸႃႇ ၵျွင်းၵျူဝ်းတြႃး ႁူႉဢၵျွင်းဢၵျူဝ်း ႁူႉဢၼိၵ်ႉၸ ႁူႉတုၵ်ႉၶ ဢၼတ်ႉတ ဢဝ်ၸွမ်းပရမတ်ႉ ဢမ်ႇဢဝ်ၸွမ်းပိင်ႇၺၢတ်ႈ။ ႁဵတ်းၼႆၵေႃႈ ၼႃႇ ၶိုၼ်ႈၵႂႃႇၸွမ်းၺၢၼ်ႇ ယၵ်ႉတီႈပရမတ်ႉ ၶိုၼ်ႈၸွမ်းၺၢၼ်ႇ၊ ဢၼ်သမ်ႉယၵ်ႉတီႈပိင်ႇၺၢတ်ႈ ဢမ်ႇၶိုၼ်ႈၸွမ်းၸၢၼ်ႇ။ ဢဝ်ပိူင်ႈၵၼ်ၸိူင်ႉၼႆ။ ပေႃးၼႆၵေႃႈ တီႈၼႆႈၼႆႉ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈၼႆႉ ပေႃးၶႂ်ႈမၼ်းမျၢတ်ႈတႄႉၵေႃႈ ႁဝ်းလူဝ်ႇ မိူဝ်ႈႁဝ်းၽႃႇဝၼႃႇၼႆႉၵေႃႈ မိူၼ်ၸိူင်ႉႁဝ်းတူၺ်းလႄႈ ဢႃႇၼႃႇပႃႇၼႃႇၼုသတိၼႆႉ လူဝ်ႇယူႇ ၵမ်ႇမထၢၼ်း 40။ သမထၵမ်ႇမထၢၼ်းၼႆႉၵေႃႈ မၼ်းႁဵတ်းႁႂ်ႈသမႃႇထိႁဝ်း ၼဵမ်ပေႃးၼင်ႈ တူၺ်းတူဝ်ၵေႃႈလီ တူၺ်းၸႂ်ၵေႃႈလီ တူၺ်းရုပ်ႈၼၢမ်ႇၶၼ်ႇထႃႇၵေႃႈလီ တူၺ်းတီႈလႂ်ၵေႃႈယဝ်ႉ ပေႃးတူၺ်းမႃးၸွမ်းဢႃႇၼႃႇပႃႇၼ လူမ်းၶဝ်ႈလူမ်းဢွၵ်ႇၼႆႉ ပေႃးၸႂ်ႁဝ်းၼဵမ်မႃးၼႆ လူဝ်ႇမေႃၵူးၶဝ်ႈဝိပသ်သၼႃႇ။ ပေႃးဢမ်ႇမေႃၵူးၼႆ ၵႂႃႇၸၢၼ်ႇၼႆ ၸၢင်ႈဢမ်ႇမိူင်းသၢင်ဝႆႉၶႃႈယဝ်ႉ။ ပေႃးမိူင်းသၢင်ၼႆႉ မေႃၶိုၼ်းလူင်း မၼ်းမိူၼ်ၸုမ်းၵူင်းသၢမ်ၶျိူဝ်းထုင်ႇၼႆႉၶႃႈ။ ၸွင်ႇၸႅင်ႈလႅင်းၶႃႈၼေႃႈ ဢၼ်ၽြႃးၶဝ်ဢုပ်ႇၼႆႉ။ ပေႃးၼႆ တီႈၼႆႈၼႆႉ ၶႂ်ႈယွၼ်းသလႃႇ ႁဝ်းၸၢမ်းၽႃႇဝၼႃႇတူၺ်းၶႃႈလႄႈ ပေႃးၼႆ ႁဝ်းဢဝ်ဢႃႇၼႃႇပႃႇၼႃႇၼုသတိ ဢၼုသတိ 10 ပႃးႁေ ႁဝ်းၼင်ႈၽႃႇဝၼႃႇ။ ဢၼုသတိ 10 ပႃးၼႆႉ ဢီႈသင်ၼႆ ပုတ်ႉထႃႇၼုသတိ ၸႂ်ယိူင်းၸူးတီႈၽြႃးပဵၼ်ၸဝ်ႈႁဝ်းႁေ ၽႃႇဝၼႃႇ။ ၵမ်ႈဢဝ်ၼမ်ႉမၢၵ်ႇ ဢမ်ႇၼမ်ႉမၢၵ်ႇၵေႃႈ ဢမ်ႇပဵၼ်သင် ၶႂ်ႈႁိုဝ်ၵေႃႈယဝ်ႉဢႃႈ မၢၵ်ႇႁူဝ်ၸႂ်ၼႆႉ တင်ႈတမ်းတီႈၼိူဝ်ၽြႃးပဵၼ်ၸဝ်ႈႁေ ပုတ်ႉထႃႇၼုသတိ ၸႂ်ႈၶႃႈၼေႃႈ။ ထမ်ႇမႃႇၼုသတိ ၼိူဝ်တြႃး၊ သင်ႇၶႃႇၼုသတိ ၼိူဝ်သင်ႇၶႃႇ၊ သီႇလႃႇၼုသတိ ၼိူဝ်သိၼ်ထမ်းႁဝ်း ၶတ်းၸႂ်မျၢတ်ႈတူမ်း ဢမ်ႇပၼ်ပွင်ႇပၼ်ႁူၺ်ႈ တင်ႈတမ်းၼိူဝ်သီႇလႃႇၼုသတိ ၶုၵ်းၸႂ်လႆႈသိၼ်ထမ်း။ ပုတ်ႉထႃႇၼုသတိ ထမ်ႇမႃႇၼုသတိ သီႇလႃႇၼုသတိ ၸႃႇၵႃႇၼုသတိ ဢၼ်ႁဝ်းလႆႈၸုၼ်ႉ လႆႈပၼ် လႆႈယိုၼ်ႈ လႆႈပၼ် လႆႈၸုၼ်ႉၼႃႇ။ ၸႃႇၵႃႇၼုသတိၼႆႉ ၸုၼ်ႉၶူဝ်းၶွင်မိူဝ်ႈၵႆႈ ၸုၼ်ႉတၢင်းႁူႉ ၸုၼ်ႉပႃးတူဝ်ၶၼ်ႇထႃႇ ဢၼ်ၼၼ်ႉပဵၼ်ၸုၼ်ႉၵေႃႈယဝ်ႉ ပဵၼ်ၸႃႇၵႃႇၵေႃႈယဝ်ႉ။ ပေႃးၼၼ် လႆႈဝႃႈ ဢၼ်ၸႃႇၵႃႇၼုသတိၼႆႉ ဢဝ်ၼႆႉႁႂ်ႈၶုၵ်းၸႂ်လႆႈ ၸႃႇၵႃႇ လွင်ႈၸုၼ်ႉလူႇထၢပ်ႈၽၢင်တၢၼ်းၼၼ်ႉၼႆႉ ၽႃႇဝၼႃႇ ၸႃႇၵႃႇၼုသတိ။ ဢုပထမႃႇၼုသတိ ဢုပထမႃႇၼႆႉ ႁႂ်ႈပဵၼ်ၸိူင်ႉႁိုဝ်ၼႆ ပေႃးႁဝ်းၼင်ႈၽႃႇဝၼႃႇမႃး ၸႂ်ႁဝ်းလီမႃး ၼိမ်မႃးၼႂ်းၸွမ်းဢႃႇယုင်ႇထမ်ႇမတြႃးၼႆႉ ဢမ်ႇပေႃးမီးလွင်ႈမႆႈလွင်ႈလိူတ်ႇ လေႃးၽ တေႃးသ ႁဝ်းမၼ်းယဵၼ်ၵႂႃႇ ငိမ်းၵႂႃႇ လႄႈ ဢုပထမႃႇၼုသတိၵေႃႈ ဢုပထမႃႇၼုသတိၼႃႇ တူၺ်းရုပ်ႈၼႃႇ ၵႃႇယႃႇၼုသတိၼႆႉၼႆႉ တူၺ်းဢၼ် ၸဵမ်တူဝ်ႁဝ်း တူဝ်ႁဝ်းၼႆႉ ႁဝ်းလႆႈမႃးၽႃႇဝၼႃႇတီႈတူဝ်ႁဝ်း သမ်ႉထူပ်းတူၺ်းလေႃႇ မိူၼ်ၸိူင်ႉၼင်ႇ ဝွၵ်ႉသျွပ်ႉသင်ႇၵေႇ ဝွၵ်ႉသျွပ်ႉၵႃး တူဝ်ၶၼ်ႇထႃႇၸဝ်ႈၵဝ်ႇၼႆႉ မိူၼ်ၼင်ႇသင်ႇၵေႇလႄႈ ပေႃးၼႆၵေႃႈ ၸဝ်ႈၵဝ်ႇပဵၼ် ဝွၵ်ႉသျွပ်ႉသြႃႇမၼ်းၼၼ်ႉလႄႈ ဢဝ်သတိႁဝ်းၼႆႉၵေႃႈ ထူပ်းဢွၵ်ႇတူၺ်း ၶူၼ်ႁူဝ် ၶူၼ်တူဝ် ၼဵပ်ႉတိၼ် ၼဵပ်ႉမိုဝ်း ဢႃႇၸႃႇၵဝ်ႇ ဢႃႇၸႃႇမႂ်ႇ ၸဵမ်လိူတ်ႈ ၸဵမ်လုပ်ႇ ၸၵႃႇတင်းမူတ်းတင်းသဵင်ႈ ဢဝ်ဢွၵ်ႇၵွင်ဝႆႉ ၵွင်ဝႆႉၼႆႉ ၽိဝ်ပႅတ်ႈမူတ်းမူတ်း မီးလၢႆၵွင်ၼႆ မီး 32 ၵွင်ဝႃႈ မီးလၢႆၵွင်ၶႃႈ။ တေႃႇတိင်ႇသႃႇ 32 ၵွင် ဢွၵ်ႇမႃးယၢတ်ႈထူပ်းဢွၵ်ႇလႄႈ ပေႃးမႃးယၢတ်ႈထူပ်းဢွၵ်ႇ ၶိုၼ်းမဵတ်းတၢပ်ႈၶိုၼ်း ဝႃႈၼႆ ဢမ်ႇလူဝ်ႇဢီႈသင်လႄႈ ဢႃႇႁႃႇရႁႂ်ႈသႂ်ႇ ဢဝ်ထၢတ်ႈၾႆးဝႃႈ ထၢတ်ႈလိၼ်မႃးငွမ်းၼႆၵေႃႈ ၼူဝ်းၸၢင်တိုၵ်ႉတိုၵ်ႉတိုၵ်ႉၼႆၼေႃႈ။ မႃးတူၺ်းၼႃႇ မိူၼ်ၼၼ်ဝႃႈ မႃးတူၺ်းၼႃႇ မိူၼ်ၸိူင်ႉသင်ႇၵေႇဝႆႉၼႃႇ မိူၼ်ၸိူင်ႉယုၵ်ႉတြႃးၶွင်ႁဝ်းၼႆႉ ဢဝ်မႃးၼႆၵေႃႈ တီႈၼႆႈၼႆႉ မိူၼ်ၸိူင်ႉၵႃႇယႃႇၼုပသၼႃႇ သတိပထၢၼ်ႇၼႆႉ ၶုၵ်းၸႂ်တူၼ်တူဝ်ၶၼ်ႇထႃႇၸဝ်ႈၵဝ်ႇ ပဵၼ် ပေႃးဢၼ်ၼႆႉပဵၼ်ၽႃႇဝၼႃႇ လုၵ်ႉတီႈဢၼုသတိႁေ ႁဵတ်းၵေႃႈလႆႈ။ ဢီႈသင်ထႅင်ႈၼႆႉ မရၼႃႇၼုသတိၼႆဝႃႈ ၶုၵ်းၸႂ်တၢင်းတၢႆၶႃႈ။ ဢေႃႈ ပေႃးၼႆ မေႃၵိူတ်ႇ ထဝ်ႈ ပဵၼ် တၢႆ မီး ပေႃးမေႃပဵၼ် မေႃလူႉ ဢၼ်ပဵၼ်ၼႆႉပဵၼ်ၸႃႇတိ ဢၼ်လူႉၼႆႉပဵၼ်မရၼ။ ဢေႃႈ ပဵၼ်ၸႃႇတိတုၵ်ႉၶ မရၼတုၵ်ႉၶၼႆႉ ပဵၼ်ဢၼ်ႁဵတ်းၼႆ ၽႃႇဝၼႃႇ ပေႃးမႃးတူၺ်းၼႆႉ ပဵၼ်လႆႈဝႃႈ ၽႃႇဝၼႃႇတီႈၼိူဝ် ၵႃႇယကတႃႇၼုသတိ။ ပေႃးၼင်ႈၵေႃႈလီ ၼွၼ်းၵေႃႈလီ ၸုၵ်းၵေႃႈလီ ပႆၵေႃႈလီ ဢဝ်တူၺ်းတီႈတူဝ်ႁဝ်းၼႆႉႁေၵေႃႈ ပဵၼ်ၽႃႇဝၼႃႇ ပဵၼ်ဢၼုသတိ 10 ပႃးၼႆႉၵေႃႈလႆႈ။ ယဝ်ႉထႅင်ႈၵေႃႈ ၸိူင်ႉၼႆ ပဵၼ်ၵမ်ႇမထၢၼ်းၼႃႇဝႃႈၼေႃႈ၊ လႆႈဝႃႈ ႁဵတ်းႁႂ်ႈသမႃႇထိႁဝ်းၼိမ် ပဵၼ်သမထ ႁဵတ်းႁႂ်ႈသမႃႇထိႁဝ်းၼိမ်။ ပေႃးၼိမ်မႃး ၶိုၼ်းမႃး ဢႃႇၼႃႇပႃႇၼႃႇၼုသတိ ၶိုၼ်းတူၺ်းထႅင်ႈ လူမ်းၶဝ်ႈလူမ်းဢွၵ်ႇလူး။ သူၵဝ်ႁဝ်းႁႃး ၸၢမ်းတူၺ်းတီႈလူမ်းၶဝ်ႈႁဝ်းႁေ လူမ်းဢွၵ်ႇႁဝ်းၼႆႉ ၶဝ်ႈယဝ်ႉ ဢွၵ်ႇယဝ်ႉၼႆ ဢဝ်ဝႃႈ ပီဝႅပ်ႈၵေႃႈလီ၊ ပေႃးႁဝ်းၼွၼ်းၼႆ ဢဝ်ပီဝႅပ်ႈၼႆႉ မၼ်းၸႅင်ႈလႅင်းလီ။ ပေႃးၼင်ႈၼႆၵေႃႈ ဢဝ်ၸႂ်ႁဝ်းမႃးတမ်းသတိ ပၢၵ်ႇၽူႈလင်ႁဝ်းၼႆႉ လူမ်းၽိုတ်ႉၶဝ်ႈ လူမ်းၽိုတ်ႉဢွၵ်ႇႁႂ်ႈၼႆ ၶဝ်ႈယဝ်ႉ ဢွၵ်ႇယဝ်ႉၼႆ ပေႃးမႃးတူၺ်းႁၼ်လီလီ ၸႅင်ႈၸႅင်ႈလႅင်းလႅင်းၶႃႈၼႃႇ။ ဢၼ်ၼႆႉပဵၼ် ပေႃးႁဝ်းမႃးတီႈၼႆႈယဝ်ႉၼႆ ပေႃးႁဝ်းၼိမ်မႃး ၼိမ်မႃးၼႆ မၼ်းမိူၼ်ၸိူင်ႉႁိုဝ်ၼႆ ၶၼ်ႇထႃႇႁဝ်းၼႆႉ မၼ်းဢီႈသင်ၼႆ မၼ်းမီးဝေႇတၼႃႇ။ မိူဝ်ႈႁဝ်းၼင်ႈၼႆႉ ၼင်ႈႁႂ်ႈတူၺ်းလူမ်းၶဝ်ႈလူမ်းဢွၵ်ႇႁႂ်ႈၼႆႉ ထႅင်ႈပွတ်းဢွၼ်ႇ ၶိုၼ်းမႄးသပ်းလႅင်းလွင်ႈလူမ်းၶဝ်ႈလူမ်းဢွၵ်ႇဢိတ်း ႁဝ်းၶိုၼ်ႈထႅင်ႈ မိူဝ်ႈၸဝ်ႉၼႆႉ ႁဝ်းတူၺ်းၶဝ်ႈ ဢွၵ်ႇ ၼႆႉပွင်ႇဝႃႈ ဢဝ်ၸွမ်းပိၺ်ႇၺႃႇၼၼ်ႉၼႃႇ ၶဝ်ႈယဝ်ႉ ဢွၵ်ႇယဝ်ႉ ၶဝ်ႈယဝ်ႉ ဢွၵ်ႇယဝ်ႉ။ ပေႃးၼႆ ႁဝ်းၼိမ်မႃးယဝ်ႉၼႆ ဝၵ်ႉၶဝ်ႈၼႂ်းဝိပသ်သၼႃႇၼႃႇ။ ပေႃးဝိပသ်သၼႃႇၼႆႉ တေလႆႈၵႂႃႇတူၺ်းဢၵျွင်းဢၵျူဝ်း တေလႆႈၵႂႃႇတူၺ်းဢၼိၵ်ႉၸ တုၵ်ႉၶ ဢၼတ်ႉတၼႆႉ မိူၼ်ၸိူင်ႉႁဝ်းၸၢမ်းဝူၼ်ႉတူၺ်းလူမ်းၼႆႉ ႁဝ်းၸႂ်ႉၶဝ်ႈလႄႈ မၼ်းၶဝ်ႈၶႃႈႁႃႉ။ ၸွင်ႇႁဝ်းလႆႈၸႂ်ႉ၊ ႁဝ်းၸႂ်ႉမၼ်းဢွၵ်ႇလႆႈဢွၵ်ႇႁႃႉ၊ ဢမ်ႇလႆႈၸႂ်ႉ၊ မၼ်းဢွၵ်ႇႁင်းမၼ်း၊ မၼ်းၶဝ်ႈႁင်းမၼ်း။ ပေႃးၼႆ ပွင်ႇဝႃႈ ဢမ်ႇၸႂ်ႈတူဝ်ၵဝ်ဝႃႈ ပဵၼ်ၶဝ်ႁဵတ်းဢဝ်ႁင်းၶဝ် ပဵၼ်ထၢတ်ႈသီႇပိူင်ၼႃႇ။ ပထဝီႇ ဢႃႇပေႃး တေႇၸေႃး ဝႃႇယေႃး ပဵၼ်လိၼ်ၼမ်ႉၾႆးလူမ်းလူင်ၼႆႉ ၶဝ်ႁဵတ်းဢဝ်ႁင်းၶဝ်ဝႆႉ။ မိူၼ်ၸိူင်ႉၼင်ႇ ႁဝ်းၵႂႃႇၼင်ႈၼိူဝ်ၽင်ႇႁိုၵ်းႁေ ယၵ်ႉတူၺ်းၵႄႈၼမ်ႉလႆဝႆႉ။ ပေႃးဢမ်ႇႁူႉတႄႉ ဢၵျွင်း ပေႃးဢမ်ႇတူၺ်းလီလီ ဢၵျွင်းၼမ်ႉၼႆႉ ထၢင်ႇဝႃႈမၼ်းဢမ်ႇလႆ၊ ထၢင်ႇဝႃႈမၼ်းပဵၼ်ၼမ်ႉၵႄႈလဵဝ်ဝႆႉ၊ ထၢင်ႇဝႃႈမၼ်းမီးတီႈၵဝ်ႇတီႈလဵဝ်ဝႆႉ ၸႂ်ႈၶႃႈဢေႃႈ။ ၽိူဝ်ႇမႃးၼင်ႈတူၺ်းၼႆ လူမ်းၶဝ်ႈလူမ်းဢွၵ်ႇၼႆႉ မိူၼ်တင်းၼမ်ႉဢၼ်လႆၼႂ်းၵႄႈၵဝ်ဝႃႈ။ ဢေႃႈ ၶဝ်လႆၵႂႃႇႁင်းၶဝ် ပဵၼ်လူမ်း ပဵၼ်ၼမ်ႉၵဝ်ႇ ပဵၼ်ၼမ်ႉမႂ်ႇ ၶဝ်လႆမၼ်းထပ်းၵၼ်လီၼႃႇ ၸႂ်ႈၶႃႈဢေႃႈ။ ဢမ်ႇၸႂ်ႈဢၼ်လဵဝ် ပေႃးၼႆ ႁဝ်းၵေႃႈဢမ်ႇၸႂ်ႈၵေႃႉလဵဝ်ဢႃႈ။ တင်းမိူဝ်ႈဝႃးမိူဝ်ႈၼႆႉ ဢမ်ႇၸႂ်ႈၵေႃႉလဵဝ် ပဵၼ်ဢႃႇႁႃႇရဢၼ်မႂ်ႇ ပဵၼ်ဢၼ်မႂ်ႇသိုပ်ႇထႅမ်လိၵ်ႈလႄႈ မၼ်းမီးဝႆႉတီႈၼႆႈၶႃႈၼႃႇ။ ပေႃးဢမ်ႇထႅမ်မၼ်းၵေႃႈဢမ်ႇမီးဢႃႈ။ မၼ်းမိူၼ်ၼၼ်ၼႃႇ ၵွပ်ႈၼႆ ဢၼ်ၼႆႉဢႃႈ ပေႃးမႃးတူၺ်းၼႃႇ ဢၼ်ႁဝ်းႁွင်ႉဝႃႈ ပိတ်ႉၸုပၢၼ်ႇဝႃႈ ဢတိတ်ႈဝႃႈ ဢၼႃႇၵၢတ်ႈဝႃႈ မိူဝ်ႈပႆႇ မိူဝ်ႈတၢင်းၼႃႈဝႃႈ မိူဝ်ႈလဵဝ်ဝႃႈ ဢၼ်ပူၼ်ႉဝႃႈၼႆ တီႈတႄႉႁဝ်းတၢင်ႇဢဝ်ၵူၺ်းၼႃႇ။ မၼ်းၼႆႉ မၼ်းတၼ်း ႁဝ်းဢၼ်ၼင်ႈႁေ ၼိူဝ်ၽင်ႇႁိုၵ်းႁေ တူၺ်းၼမ်ႉလူး။ ၼမ်ႉၼႆႉ ယၢမ်ႈၶၢဝ်းယၢမ်းမၼ်းၼႆႉ မၼ်းထပ်းလီၼႃႇ ၶၢဝ်းယၢမ်းၶဝ်ၼႆႉ တႃႇတေၶဝ်မႃးလၢတ်ႈႁဝ်းဝႃႈ ဢၼႃႇၵၢတ်ႈ မၢင်ပဵၼ်ႁဝ်းယဝ်ႉ ၸွင်ႇၶဝ်မီးႁႅင်းလၢတ်ႈ မီးႁႅင်း။ ပိတ်ႉၸုပၢၼ်ႇ မၢင်ပဵၼ်ႁဝ်းယဝ်ႉၼႆဝႃႈ မၼ်းၼႆႉ ၶဝ်တိုၼ်းၵႂႃႇႁင်းၶဝ် ပဵၼ်ႁင်းၶဝ် လူႉႁင်းၶဝ် ႁဵတ်းၼႆတီႈၵၼ်။ ၸႂ်ႈၶႃႈ ၶၼ်ႇထႃႇႁဝ်းၼႆႉၵေႃႈ မိူၼ်ၼၼ်ၼႃႇဝႃႈ ပဵၼ်ႁင်းမၼ်း လူႉႁင်းမၼ်း။ ဢၼ်ပဵၼ်ၼႆႉ ပဵၼ်ၸႃႇတိဢႃႈ၊ ဢၼ်လူႉၼႆႉ ပဵၼ်မရၼ။ ပေႃးၼႆ ဢၼ်ၼႆႉ ပဵၼ်သင်ႇၶတ ပဵၼ်ပရမတ်ႉသၽေႃးတြႃး ပဵၼ်ပဵၼ်လူႉလူႉ ပဵၼ်လူႉလူႉၼႆ ၶဝ်ၼူတ်ႈၵၼ် ၵၼ်ႉၵၼ် သင်ႇၶတပရမတ်ႉ ဢၼ်ၼၼ်ႉ မႃးတူၺ်း ႁဝ်းမႃးတူၺ်း သင်ႇၶႃႇရ ဢေႃႈ ဢႃႇၼႃႇပႃႇၼၼႆႉ ယၵ်ႉတူၺ်းတီႈၼႆႈၵေႃႈ ႁၼ်လီလီဝႃႈ။ တူၺ်းၵႂႃႇတူၺ်းမႃး သမ်ႉတူၺ်းၺႃးဝႃႈ တူၺ်းၺႃးသင် တူၺ်းၺႃးလၵ်ႉၶၼႃႇ တူၺ်းၺႃးသင်ၶႃႈ လၵ်ႉၶၼႃႇ လၵ်ႉၶၼႃႇဝႃႈ ႁၢင်ႈမၼ်းၼႃႇ မၼ်းပိူင်ၽၢင်မၼ်းၼႄဢႃႈ ၸႂ်ႈၶႃႈၼေႃႈ။ လၵ်ႉၶၼႃႇသင်လႃႇ လၵ်ႉၶၼႃႇယေးသၢမ်ပိူင်။ လၵ်ႉၶၼႃႇၼႆႉ မီးလၢႆပိူင် မီးသၢမ်ပိူင်။ ဢၼိၵ်ႉၸပိူင်ၼိုင်ႈ တုၵ်ႉၶပိူင်ၼိုင်ႈ ဢၼတ်ႉတပိူင်ၼိုင်ႈ။ ႁၼ်လၵ်ႉၶၼႃႇယေးသၢမ်ပိူင်ၼႆႉ လၵ်ႉၶၼႃႇသၢမ်ပိူင်ၼႆႉ လၵ်ႉၶၼႃႇသၢမ်ပိူင်ၼႆႉ ပေႃးမႃးတူၺ်းၼႆႉ ဢၼိၵ်ႉၸၼႆႉ ဢမ်ႇမၼ်ႈ ဢၼ်မၼ်းပဵၼ်ၼႆႉ ၸွင်ႇမၼ်ႈႁိုဝ် ၵမ်းၵူၺ်း ပေႃးလူႉယဝ်ႉ ပဵၼ်ပဵၼ်လူႉလူႉ ႁႂ်ႈမၼ်းႁၼ်လၵ်ႉၶၼႃႇလီလီ ဢေႃႈ ဢၼိၵ်ႉၸ တၢင်းပုတ်းတၢင်းတႅင်ႈလူင် ၸႂ်ႈၶႃႈ။ မၼ်းပဵၼ်ဢၼ်လႆႈၶၢမ်ႇတုၵ်ႉၶ လႆႈၶၢမ်ႇပဵၼ် လႆႈၶၢမ်ႇပဵၼ်ၶၢမ်ႇလူႉ ပဵၼ်တုၵ်ႉၶလူင် တၢင်းပုတ်းတၢင်းတႅင်ႈဢၼ်ၼႆႉ ႁၼ်လၵ်ႉၶၼႃႇတုၵ်ႉၶမႃး ႁၼ်သင်ထႅင်ႈၼႃႇ ဢမ်ႇပိူင်ႇ ဢမ်ႇပႅင်ႇ ဢမ်ႇၸႂ်ႉၵိၼ်လႆႈ ႁဝ်းၸႂ်ႉမၼ်းၶဝ်ႈလႆႈ မၼ်းၶဝ်ႈဢမ်ႇၸႂ်ႈလူင် ၸႂ်ႈၶႃႈၼႃႇ မၼ်းထွမ်ႇၵႂၢမ်းႁဝ်း ၸႂ်ႈၶႃႈ။ ဢေႃႈ ၵွပ်ႈၼႆ ပဵၼ်မၼ်းၸႂ်ႉႁဝ်းလၢႆလၢႆဢႃႈ ႁဝ်းၸႂ်ႉမၼ်းမီး ၵိၼ်ပၼ်လႄႈ ႁဝ်းလႆႈၵႂႃႇႁႃၵိၼ်ပၼ် ပုင်ႇတႅင်ႈမၼ်းၵွၼ်ႇၼၼ်ႉၼေႃႈ။ ၵိၼ်ယဝ်ႉၵေႃႈ ၶႂ်ႈၶီႈ ၵႂႃႇၶီႈပၼ်ႁေၼေႃႈ၊ ၵေႃႈၶႂ်ႈၼွၼ်းၼၼ်ႉ ၼွၼ်းပၼ်ႁေၼေႃႈ ဝႃႈတူၺ်းၼေႃႈ၊ ၵေႃႈၶႂ်ႈလုၵ်ႉ လုၵ်ႉပၼ်ႁေၼေႃႈ။ မၢင်မဵဝ်းၼႆႉ ႁဝ်းလႆႈႁႃမႃးသႂ်ႇၼႆႉ ဢူဝ်း ၵိၼ်ၼႆႉမၼ်းယဝ်ႉ ဢၼ်ၼၼ်ႉႁႃမႃးတွတ်ႇသႂ်ႇၼႂ်းၵူင်မွၵ်ႇပွင်ႇပဵဝ်လူင်ႁဝ်းၼႆႉ မီးငိုၼ်းႁေ ၵႂႃႇသိုဝ်ႉမႃးၼႆႉ သိုဝ်ႉတွတ်ႇမႃးယဝ်ႉ သိုဝ်ႉၶဝ်ႈယဝ်ႉၼႆႉ ၸွင်ႇယဝ်ႉႁႃႉ ဢမ်ႇယဝ်ႉ ပေႃးမၼ်းဢွၵ်ႇၼႆ လႆႈသိုဝ်ႉဢွၵ်ႇဢေႃႈ။ ၸႂ်ႈၶႃႈ မီးၶႃႈ ဝူၼ်ႉလုၵ်ႉသႄႈၼေႃႈ ယႃႈၶႃႈတွင်ႉၶႃႈ ၸွင်ႇလႆႈႁႃၶႃႈၼႄႇ။ ၶွင်မၼ်း ပေႃးပဵၼ်ၸိူဝ်ႉမၼ်းဢဝ်ၼႃႇ ပေႃးမီးၼင်လိၼ် မီးယူဝ်းယႃးၼႃႇဢေႃႈ၊ ပေႃးမီးၶၼ်ႇထႃႇ မီးယေႃးၵႃႇၼႃႇဢေႃႈ၊ မီးဝေႇတၼႃႇၵမ်းလဵဝ်ဝႃႈ ဢေႃႈ ပဵၼ်ဝေႇတၼႃႇလူင် ၵဝ်တုမ်ႉမႂ်းတေႃႇ ၵဝ်လေႃႇမႂ်းၽင်ၼႆႉ တင်းဝႃႈ တင်းႁူ တင်းတႃ တင်းတူဝ် တင်းၽၵ်းတူႁူၵ်းႁူးၼႆႉ လူဝ်ႇ ၵဝ်တုမ်ႉတၢင်း မႂ်းတုမ်ႉတၢင်း ၽင်တၢင်း ၽင်တၢင်းၼႆႉ ဝႃႈမႃးယၵ်ႉတူၺ်းလီလီၼႆႉ ဢူဝ်း ႁၼ်လီလီဢေႃႈ။ ႁၼ်သင် ႁၼ်လၵ်ႉၶၼႃႇမၼ်းၼႃႇ လၵ်ႉၶၼႃႇ ႁၼ်သင်ၶႃႈၵေႃႈ ပေႃးဝႃႈႁၼ်လၵ်ႉၶၼႃႇၼႆ ၵႂႃႇၸွမ်းဝိပသ်သၼႃႇၺၢၼ်ႇၼၼ်ႉ ပေႃးဝႃႈဢမ်ႇႁၼ်တီႈၼၼ်ႈၼႆ ၶိုၼ်ႈၸွမ်းၸၢၼ်ႇၼႃႇ ယူဝ်းယူဝ်းၼႆတႄႉ ပဵၼ်သမထယူဝ်းယူဝ်းၵႂႃႇၶႃႈယဝ်ႉ၊ ပဵၼ်ၽႃႇဝၼႃႇ သမထၽႃႇဝၼႃႇၶႃႈယဝ်ႉ။ ပေႃးမေႃယၵ်ႉတူၺ်းၼႆ လႆႈႁၼ်လၵ်ႉၶၼႃႇမႃးဝႃႈၼႆတႄႉ ပဵၼ်ၵႂႃႇၸွမ်းဢၼိၵ်ႉၸၺၢၼ်ႇ တုၵ်ႉၶၺၢၼ်ႇ တေႁၼ်ယထႃႇၽူႇတၺၢၼ်ႇၼႃႇ။ ယထႃႇၽူႇတၺၢၼ်ႇၼႆႉ ႁၼ်ထၢတ်ႈလူင်သီႇပိူင်ၶဝ် ႁူမ်ႈႁၢမ် ႁူမ်ႈႁဵတ်း ႁူမ်ႈသေႃႇ ႁူမ်ႈယူင်းႁႂ်ႈၼႆ ပဵၼ်ၶၼ်ႇထႃႇႁႃႈပႃးၼၼ်ႉၼႃႇ။ ၶၼ်ႇထႃႇႁႃႈပႃးၼႆႉ ပဵၼ်ဢီႈသင်ၼႆ ႁဝ်းၶႃႈဢွၼ်ဝႃႈၸွမ်းတူၺ်းဢိတ်းၶႃႈလူး။ တူဝ် ၶၢမ်ႇ တွင်း သေႃႇ ႁူႉ မႃးတူၺ်းၼႆႉ တၢင်းတႃၵေႃႈယဝ်ႉ တၢင်းႁူယဝ်ႉ တၢင်းၶူႈလင်ယဝ်ႉ တၢင်းလိၼ်ႉယဝ်ႉ ၼႂ်းၶၼ်ႇထႃႇႁဝ်းၼႆႉ မီးႁႃႈပႃးၸိူင်ႉၼႆ။ လူႇပႅတ်ႈၶၼ်ႇထႃႇ ပဵၼ်ရုပ်ႈ ပဵၼ်ထၢတ်ႈလူင်သီႇပႃးၼႆႉ ပဵၼ်ပဵၼ်လူႉလူႉ။ ရုပ်ႈၼႆႉ မီးသၽေႃးၽွၵ်ႈပႅၼ်ႇ လႅၵ်ႈလၢႆႈႁင်းၶဝ်ယဝ်ႉၼႃႇ၊ မီးၽွၵ်ႈပႅၼ်ႇ မေႃလူႉမေႃလႅဝ် မေႃပဵၼ်မေႃလူႉႁင်းၶဝ် ဢၼ်ၼႆႉပဵၼ်ရုပ်ႈတြႃးယဝ်ႉ။ တူဝ်ၶၢမ်ႇ ပေႃးမၼ်းပဵၼ်မႃးၼႆၵေႃႈ လႆႈၶၢမ်ႇဝေႇတၼႃႇ ၵေႃႈမႅၼ်ႈတုၵ်ႉၶဝေႇတၼႃႇ သုၶဝေႇတၼႃႇ ဢတုၵ်ႉၶမဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇၼၼ်ႉၼႃႇ လႆႈဝႃႈပဵၼ်ပၢၼ်ၵၢင်။ ယဝ်ႉဝႃႈ ပေႃးပဵၼ်တုၵ်ႉၶဝေႇတၼႃႇ သမ်ႉပဵၼ်တေႃးမၼတ်ႉသ သမ်ႉမေႃၸႂ်လမ်ၸွမ်းႁေ ၶၢမ်ႇၶၢၼ်ၸႂ်မႃးႁေ ၸႂ်လမ်ႁေ တေႃးသၵိလေႇသႃႇ သမ်ႉမေႃၶဝ်ႈ။ ပေႃးမၼ်းၶၢမ်ႇငၢႆႈမႃး ဢႃႇယုင်ႇလီမႃး သမ်ႉပဵၼ်သေႃးမၼတ်ႉသဝေႇတၼႃႇ မေႃႁူမ်ၸူမ်း လေႃးၽ သမ်ႉမေႃၶဝ်ႈ။ ႁဵတ်းၼႆ မေႃပဵၼ်ဢၵုသူဝ်ႇၵႂႃႇထႅင်ႈဢၼ် ႁဵတ်းၼႆ ၼႂ်းတီႈၶၼ်ႇထႃႇလူင်ႁဝ်းၼႆႉ ပဵၼ်သင် ပေႃးမႃးၵေႃႈ ယၵ်ႉဢဝ်ဢႃႇၼႃႇပႃႇၼႃႉၼႆႉ ယၵ်ႉတူၺ်းလီလီၼႆႉ ၶွတ်ႇယွတ်ႈၵမ်းလိုၼ်းသုတ်းၼႆႉ ဢူဝ်း ၶၼ်ႇထႃႇၼႆႉ ဢမ်ႇၸႂ်ႈၵဝ် ဢမ်ႇၸႂ်ႈၽူႈယိင်းၵူၼ်းၸၢႆး ဝူဝ်းၵႂၢႆးၽီသင် မၼ်းပဵၼ်ထၢတ်ႈသီႇပိူင်သီႇပႃး ၸိူင်ႉႁဝ်းဝႃႈမိူဝ်ႈၵႆႈၵႃႈႁိုဝ် ဝႃႈႁိုဝ်ၶႃႈၵေႃႈ သီႇၵေႃႉႁၢမ် သၢမ်ၵေႃႉတဵၵ်း သွင်ၵေႃႉႁွင်ႉဢဵၵ်းၸွမ်းလင် ၵေႃႉၼိုင်ႈဢမ်ႇႁူႉသင် လူမ်ႉလူမ်ႉလုၵ်ႉလုၵ်ႉၼႆႉ ပေႃးၽႃႇဝၼႃႇလီလီငၢမ်းႁၼ်မႃး ဢူဝ်း ဢၵျွင်းဝႃႈပဵၼ်ၶဝ်ၼႆၼေႃႈ ၼႆႉ ၸွင်ႇမီးၸႂ်ၶႂ်ႈလႆႈၶႃႈၼႄႇ။ ဢမ်ႇၶႂ်ႈလႆႈ ႁဝ်းၶႂ်ႈမႃးလႄႈ ႁဝ်းယွၼ်းႁႂ်ႈပိူၼ်ႈပၼ်ၶႃႈၼႃႇ။ ပိူၼ်ႈပၼ်ၼႃႇ ပဵၼ်ဢီႈသင် ပဵၼ်ဝိပႃႇၵဝုတ်ႈၼႃႇ။ ဢၼ်ၼႆႉၶႃႈယဝ်ႉ ဝူတ်ႈဢၼ်ဝႃႈပဵၼ်ပုၼ်ႈၽွၼ်းလူင်ဢႃႈ ႁဝ်းလႆႈလဵင်ႉ ႁဝ်းလႆႈလူ ႁဝ်းလႆႈလုမ်းလႃးမၼ်းဢႃႈ ဝႃႈၼႆၵေႃႈ ၶတ်းၸႂ်ပဵၼ်ၸဝ်ႈၼီႈလူင်ၸဝ်ႈၵဝ်ႇၼႆႉ ၶတ်းၸႂ်လုမ်းလႃးမၼ်းလီလီ ယႃႇႁႂ်ႈၵေႃႇထႅင်ႈၼီႈၵႂႃႇထႅင်ႈလႃႈ ၸဝ်ႈၶႃႈဢိူဝ်ႈ။ ယႃႇႁႂ်ႈပဵၼ်ဢၵုသူဝ်ႇထႅင်ႈဝႆႉဢႃႈ ၸဝ်ႈၶႃႈၼေႃႈ။ တီႈၼႆႈၸင်ႇဝႃႈ လၢတ်ႈဝႆႉၸိူင်ႉႁိုဝ်ၼႆ ၶူးမေႃၶဝ်ၸဝ်ႈပိၼ်ႇတႅမ်ႈဝႆႉ ၸင်ႇဝႃႈ ၶႃႈၸဝ်ႈဢွၼ်ၵၼ်ၶိုင်ၸဵဝ်းမိူဝ်းတႃႉ ၸုမ်းၸိူဝ်းၼၢင်းၵူပ်ႉၶုၼ်ၼေႃႈ ပၵ်းပႂ်ႉၼႃးမုၼ်ႁဝ်းႁႅင်း ႁူပ်ႉၵပ်းမိူင်းလႅင်းၶၢဝ်သႂ် တူဝ်ၽႂ်ၶိင်းမၼ်း ဢၼ်ဝႃႈပႆႇတူဝ်ႈပႆႇတၼ်း ပႆႇႁဵတ်းပႆႇႁႃ ၸိူဝ်းၼႆႉႁႂ်ႈလႆႈႁၢမ်ႈသေဝႃႈ ၶိင်းၼၢႆး လဵၵ်းႁၢႆသၢမ်ပၢၼ် လုၵ်ႈလၢၼ်တင်းၸိူဝ်း ၽြႃးပဵၼ်ၸဝ်ႈပူၼ်ႉမိူဝ်း 500,000 ယၢင်ႈပၢႆ ႁဝ်းၼႆႉ ဢမ်ႇပေႉလိပ်းလိပ်းတၢႆတၢႆယႂ်းယႂ်း တူၵ်းၼႂ်းသၢမ်ပၢင် ပေႃးၵႂႃႇငရၢႆး 12 ပွၵ်ႈ ၸင်ႇတေလႆႈမႃးပဵၼ်ၵူၼ်းၼႂ်းၵုၼ်ၵၢင် ယဵပ်ႇပၢၼ်ယဵပ်ႇၶႃး။ ပေႃးၵႂႃႇငရၢႆး 100 ပွၵ်ႈ ၸင်ႇတေလႆႈမႃးၺႃးၸၼ်ႉၼိုင်ႈပၢၼ်ၽီ။ ပေႃးၵႂႃႇငရၢႆး 100 ပွၵ်ႈ ၸင်ႇတေလႆႈမိူဝ်းလီမိူင်းသၢင်ယႂ်ႇၵိင်း ၶႅၼ်းတေႃႈမႄးၸႂ်ၼႂ်းၶိင်း ႁႂ်ႈမၼ်းၸိုၼ်ႈၽူင်ၶၢဝ် ၸုမ်းၸိူဝ်းၶိူဝ်းၼႃႈလေႃးပီႈလုင်းဢဝ် ၶဝ်ယႃႇဝႃႈယၢပ်ႇ လီလၢပ်ႇၵုသူဝ်ႇ ဢၵုသူဝ်ႇလေႃးၵီႇ ပေႃးယင်းပဵၼ်ၽီပဵၼ်ၵူၼ်း ၵဝ်ၶူၼ်ႁွင်ႉမီးၸိုဝ်ႈမီးသဵင် မၼ်းတၵ်းၶိုၼ်းသုမ်းဝုမ်ႈ တူၵ်းပွၵ်ႈၶိတ်ႉမိတ်ႈလူင်း ၼႂ်းၶူင်းဢလၢႆး မုၵ်ႉၽႆးတႅင်ႇလဵၵ်းတဵင် ၸဵပ်းဢလီလီ။ ၵႂႃႇငရၢႆးလၢႆပွၵ်ႈၶႃႈၵေႃႈ 12 ပွၵ်ႈ မႃးပဵၼ်ၵူၼ်းၼိုင်ႈပွၵ်ႈဝႃႈ၊ ၵႂႃႇငရၢႆး 100 ပွၵ်ႈ မိူဝ်းပဵၼ်ၽီၼိုင်ႈပွၵ်ႈဝႃႈ တူၺ်းလူး။ ၵႂႃႇငရၢႆး 1000 ပွၵ်ႈ ၸင်ႇလႆႈမိူဝ်းလီမိူင်းသၢင်ယႂ်ႇ ၽဝ်ႇၼိုင်ႈၽဝဝႃႈ။ ၵွပ်ႈပိူဝ်ႈဝၼ်းသိၼ်ႁဝ်းဢေႇ ၸင်ႇမႃးၵႆႉလႄႈၵေႃႈ 365 ဝၼ်းၼႆႉ ႁဝ်းၵုမ်ႇပဵၼ်ၼိၵၼ်ႇတဢုပုၵ်ႈ ပဵၼ်ၵေႃးပႃႇရဢုပုၵ်ႈဝႆႉလႄႈ ႁဝ်းပဵၼ်ဢရိယႃႇဢုပုၵ်ႈ။ ဢရိယႃႇဢုပုၵ်ႈၼႆႉ ပဵၼ်သိၼ်ၵူႈၶၢဝ်း ပဵၼ်သိၼ်ၵူႈဝၼ်းၶႃႈ။ သိၼ်ၼႆႉၸပ်းတူဝ် မၼ်းမီးတီႈၵျွင်း။ မိူၼ်ၸိူင်ႉႁဝ်း သိၼ်ႁဝ်းၼႆႉ မိူၼ်ၸိူင်ႉမီးတီႈၵျွင်း ပေႃးမႃးၵေႃႈ ၶိုၼ်းဢဝ်မႃးၼုင်ႈႁေ ပေႃးမိူဝ်းၵေႃႈ ပူတ်းႁေ ပၢႆႈဝႆႉမိူဝ်းၼၼ်ႉၼႃႇ။ မိူၼ်ၸိူင်ႉႁဝ်းၶိုၼ်းပွႆႇၵူၺ်မိူဝ်းဝႆႉၼၼ်ႉၼႃႇ မီးသိၼ်ဢဝ်ဢၼ်ၼၼ်ႉၼႃႇ။ ၵွပ်ႈၼၼ်လႄႈ မိူဝ်ႈႁဝ်း ၶၢဝ်းယၢမ်းႁဝ်းၼုင်ႈသိူဝ်ႈသိၼ်ႁဝ်းၼႆႉ သမ်ႉမၼ်းၼမ်ပူၼ်ႉပူၼ်ႉပဵၼ်ပဵၼ်ၼႅၼ်ႈ လႄႈ ၵမ်းလိုၼ်းသုတ်းၼႆႉ ၼႂ်းသမ်ႇသရႃႇလူင်ၼႆႉ ႁဝ်းၸႂ်ႉႁဵတ်းၼီႈႁဵတ်းၶွတ်ႇ သမ်ႇသရႃႇလူင်လႄႈ ပိူၼ်ႈၵေႃႈၸွမ်းပၼ်ႁဝ်း ၸွမ်းလႆႈသၢႆႈၼီႈ ဝိပႃႇၵဝူတ်ႈ ၼႆဝႃႈၼႃႇ၊ ဝိပႃႇၵဝူတ်ႈ ၼႆဝႃႈၼၼ်ႉ လႆႈတွပ်ႇ လႆႈတႅၼ်း လႆႈလဵင်ႉ လႆႈလူ သဵင်ႈၵႃႈလႆႈတုၵ်ႉၶၶၼ်ႇထႃႇ၊ တုၵ်ႉၶၶၼ်ႇထႃႇၼႆႉ ထၢပ်ႈၼိုင်ႈ တုၵ်ႉၶမီးသွင်ထၢပ်ႈ တွင်းဢိတ်းၶႃႈၼႃႇ။ တုၵ်ႉၶၼႆႉ မီးလၢႆထၢပ်ႈၶႃႈၵေႃႈ မီးသွင်ထၢပ်ႈ။ ထၢပ်ႈၼိုင်ႈၼႆႉ ပဵၼ်တုၵ်ႉၶၶၼ်ႇထႃႇ ဢၼ်ႁဝ်းလႆႈၵိၼ်ပၼ် ဢၼ်လႆႈၼွၼ်းပၼ် ဢၼ်လႆႈၶီႈပၼ် ဢၼ်ႁဝ်းလႆႈလုမ်းလႃးပၼ်ၼႆႉ ဢၼ်ၼႆႉပဵၼ်ၵႃႇယိၵတုၵ်ႉၶ ဢၼ်ႁဝ်းလႆႈတုၵ်ႉၶၶၼ်ႇထႃႇၶႃႈ ၸႂ်ႈၶႃႈၼေႃႈ။ ႁႂ်ႈမီးထႅင်ႈထၢပ်ႈၼိုင်ႈ တုၵ်ႉၶၵိလေႇသႃႇ ပၢႆသိူဝ်လႄႈ မၼ်းပုင်တႅၵ်ႈမၼ်း တုၵ်ႉၶၶၼ်ႇထႃႇႁဝ်းၼႆႉ ႁဝ်းပဵၼ်ယေႃးၵႃႇၼၼ်ႉလႄႈ ဢႅင်ႇႁၢမ်ႈၶတ်းၼႆလူး သမ်ႉၸႂ်လမ်။ ဢၼ်ဢႅင်ႇၶတ်းၼႆႉ ပဵၼ်တုၵ်ႉၶၶၼ်ႇထႃႇ၊ ဢၼ်ၸႂ်လမ်ၼႆႉ ပဵၼ်တုၵ်ႉၶၵိလေႇသႃႇ၊ ပဵၼ်တေႃးသၵိလေႇသႃႇၶႃႈၼႃႇ။ ၸႂ်ႈၶႃႈ။ ၵွပ်ႈၼႆ ႁဝ်းၺႃးပဵၼ်သွင်တုၵ်ႉၶ ၽႃႉသွင်ႁွႆးၼႃႇ မိတ်ႈသွင်ၶူမ်း တႅင်းသႂ်ႇ တႅင်းသႂ်ႇ ၶူမ်းၼိုင်ႈတႄႉ ႁဝ်းဢမ်ႇလွတ်ႈလႆႈဢႃႈ။ လႆႈၵိၼ်ပၼ် လႆႈၶီႈပၼ် လႆႈၼွၼ်းပၼ် လႆႈႁႃၶဝ်ႈႁႃငိုၼ်းပၼ်။ ၵွပ်ႈပိူဝ်ႈတူဝ်ႁဝ်းၼႆႉ တူဝ်ႁဝ်းလူဝ်ႇဢုၵ်ႉၸႃႇ ႁဝ်းၶႃႈဢွၼ်ဝႃႈတူၺ်းဢိတ်းၶႃႈလူး။ ပုၼ်ႈတူဝ်ႁဝ်းၼႆႉ ႁဵတ်းႁႃဝႆႉ ၶူဝ်းၶွင်ၶဝ်ႈငိုၼ်း၊ ပုၼ်ႈၸႂ်ႁဝ်းၼႆႉ တိုဝ်းၵမ်ဝႆႉ မဵတ်ႉတႃႇထမ်းတိုၼ်း၊ တူဝ်သဝ်းမႃး သုၵ်ႈၼမ်ႉသႂ်၊ ၸႂ်သဝ်းမႃး သုၵ်ႈၼမ်ႉထမ်း။ ပေႃးမႃးတူဝ်ႁဝ်းၼႆႉ ပုၼ်ႈတူဝ်ႁဝ်း ယုၵ်ႉတြႃးၼႆႉ မၼ်းလူဝ်ႇၶူဝ်းႁေႃႇၶူဝ်းၼုင်ႈၼႃႇ ၸဝ်ႈၶႃႈၼေႃႈ။ ၼႆႉပဵၼ် ႁဝ်းမီးဝူတ်ႈတြႃးၼိူဝ်မၼ်း လူဝ်ႇႁႃၼႆႉ ဢၼ်ႁႃၼႆႉ ဢမ်ႇၸႂ်ႈလေႃးၽ။ ဢၼ်ႁဝ်းႁႃၶဝ်ႈႁႃငိုၼ်းမႃးလဵင်ႉၶၼ်ႇထႃႇႁဝ်း လႄႈ ဢဝ်ႁဵတ်းတႃႇၼ ၸႃႉတင်းမူတ်းတင်းသဵင်ႈၼႆႉ ဢမ်ႇၸႂ်ႈတႃႇၼ ဢမ်ႇၸႂ်ႈလေႃးၽ ပဵၼ်ဝူတ်ႈတြႃးၶႃႈ။ ၵေႃႈႁဝ်းမီးဝူတ်ႈတြႃးၼိူဝ်မၼ်း ၶွင်ႁဝ်းမီးၸဝ်ႈၼီႈႁဝ်းလႄႈ ႁဝ်းလူဝ်ႇသၢႆႈၼီႈႁဝ်းလႄႈ ႁဝ်းႁႃသၢႆႈၼီႈႁဝ်း ၸႂ်ႈၶႃႈၼေႃႈ။ ပုၼ်ႈတူဝ်ၼႆႉ လူဝ်ႇဢုၵ်ႉၸႃႇ၊ ပေႃးၶႂ်ႈတူဝ်ႁဝ်းၶျၢမ်းသႃႇ လူဝ်ႇမီးဢုၵ်ႉၸႃႇ။ ပေႃးၶႂ်ႈၸႂ်ႁဝ်းၶျၢမ်းသႃႇ လူဝ်ႇမီးဢုပဵၵ်ႉၶႃႇ လူဝ်ႇမီးမႅတ်ႉတႃႇ ပဵၼ်မႃးသူၶႃႈ။ မႅတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇၼႆႉ ပဵၼ်လွင်ႈၶျၢမ်းသႃႇၸႂ်ၶႃႈယဝ်ႉ။ ဢုၵ်ႉၸႃႇသမ်ႉၶျၢမ်းသႃႇတူဝ်။ ၵူၺ်းပေႃးမီးဢုၵ်ႉၸႃႇလၢႆလၢႆ ၸႂ်ႁဝ်းသမ်ႉဢမ်ႇမီးၶျၢမ်းသႃႇ ဢမ်ႇမီးမႅတ်ႉတႃႇ ဢမ်ႇမီးဢုပဵၵ်ႉၶႃႇ ပေႃးၼႆၸိုင် ၵိလေႇသႃႇသမ်ႉမႃးၼိပ်ႉၸၢၵ်ႈၸႂ်။ ပေႃးၼႆ တုၵ်ႉၶၼႆႉ ၶႅၼ်းတေႃႈ ဢမ်ႇၸႂ်ႈလႄႈဝႃႈ မၢၵ်ႈမီးလီပဵၼ် တေၵတ်းယဵၼ်တႄႉတႄႉ ဢမ်ႇၸႂ်ႈ။ ၶူဝ်းၶွင်ဢုၵ်ႉၸႃႇပိတ်ႉၸေးၼႆႉ လိူင်ႈမၢၵ်ႈပဵၼ်ၵေႃႇပဵၼ်ၵွင်ၵေႃႈ တိုၵ်ႉယၢမ်ႈမိူဝ်ႈတၢႆၶႃႈ။ တိုၵ်ႉၼိပ်ႉၸၢၵ်ႈ တိုၵ်ႉ ၵွပ်ႈသင် ပေႃးဢမ်ႇႁူႉတီႈပွင်ႇ ပေႃးၸႂ်ၼႆႉ ဢမ်ႇမီးတြႃးၼႆ တူဝ်မီးလူတ်ႉၵႃး မီးဢုၵ်ႉၸႃႇလူတ်ႉၵႃး ၸႂ်သမ်ႉႁၢမ်းတြႃးၼႆတႄႉ တုၵ်ႉၶၵႂႃႇယဝ်ႉၼေႃႈ။ ၶူဝ်းၶွင်ႁဝ်းၼႆႉ ၶိုၼ်းၼိပ်ႉၸၢၵ်ႈႁဝ်းၶႃႈ။ ဢေႃႈၶႃႈ ၸွင်ႇၸႅင်ႈလႅင်းၶႃႈ။ ဢေႃႈ ၵွပ်ႈၼႆလႄႈ ဢမ်ႇမီးသမ်ႉပဵၼ်ၶႃႈၼႃႇ ဢုၵ်ႉၸႃႇၼႆႉ။ ၵွပ်ႈၼႆလႄႈ မိူၼ်ၸိူင်ႉ သထေးဢၼႃႇထပိင်ႇၶဝ် သထေး ၼႃႇ ပၢၼ်ၽြႃးပဵၼ်ၸဝ်ႈ ၵၵဝၼၶဝ် သထေးလူင်ႁႃႈပႃး မိူဝ်ႈၵွၼ်ႇၼႆႉ ၸႂ်ၶဝ်ၼႆႉ ၶဝ်မီးမႅတ်ႉတႃႇ ၶဝ်ၶတ်းၸႂ်ႁႃဢုၵ်ႉၸႃႇ၊ ဢုၵ်ႉၸႃႇၶဝ်ၼႆႉ ဢမ်ႇၸႂ်ႈလေႃးၽ ၶဝ်ၶတ်းၸႂ်ႁႃၼႆႉ။ ၵွပ်ႈႁဵတ်းသင် ၸႂ်ၶဝ်ၼႆႉ ၶဝ်ထိင်းလႆႈဢႃႈ၊ ၶဝ်ၶိုၼ်ႈတင်း လေႃးၵီႇၵေႃႈမၢၵ်ႈ လေႃးၵုတ်ႉတရႃႇၵေႃႈၶႂၢၵ်ႈၶႃႈ။ ၸႂ်ၶႃႈ တူဝ်ႁဝ်းၼႆႉ ပဵၼ်လေႃးၵီႇလေႃးၵၶႃႈယဝ်ႉ၊ ၸႂ်ႁဝ်းၼႆႉ လူဝ်ႇမီးထမ်ႇမလေႃးၵုတ်ႉၶႃႈ။ ပေႃးဢမ်ႇမီးၸိူင်ႉၼၼ်ၼႆ ႁဝ်းလႆႈၺႃးၶၢမ်ႇတၢမ်ႇသွင်ဢၼ်ၶႃႈယဝ်ႉ။ ၵွပ်ႈၼႆ တႄႇဝႃႈ မိူဝ်ႈႁဝ်းၵၢၼ်ၽႃႇဝၼႃႇၼၼ်ႉ တင်းမူတ်းတင်းသဵင်ႈၼႆႉ မၼ်းတေလႆႈယၵ်ႉယဵမ်ႈလၢႆလၢႆမဵဝ်းၼမ်တႄႉတႄႉ။ ၵမ်းလိုၼ်းသုတ်းၼႆႉ ၶႂ်ႈႁႂ်ႈယၵ်ႉၵေႃႈယဝ်ႉယဝ်ႉ၊ ပေႃးဢမ်ႇယၵ်ႉႁၼ်လၵ်ႉၶၼႃႇ ဝႃႈၼႆၸိုင် လၵ်ႉၶၼႃႇ လွင်ႈပဵၼ်လွင်ႈလူႉ ဢၼိၵ်ႉၸ တုၵ်ႉၶ ဢၼတ်ႉတ သၽေႃးတြႃး ၸိူဝ်းၼႆႉ ပေႃးဢမ်ႇႁၼ် ဝႃႈၼႆၸိုင် ပႆႇၺႃးသႃႇသၼႃႇ ၵႂႃႇပဵၼ်ၽီ ၵႂႃႇပဵၼ်သၢင်ၵေႃႈ တိုၵ်ႉပဵၼ်ၼွၵ်ႈသႃႇသၼႃႇ ၽြႃးပဵၼ်ၸဝ်ႈၵေႃးတမယဝ်ႉ။ ၵွပ်ႈဝႃႈ မၼ်းဢမ်ႇၸႂ်ႈသၢင်ဢရိယႃႇ ဢမ်ႇၸႂ်ႈၽီဢရိယႃႇ။ ပေႃးဝႃႈႁဝ်းပွင်ႇၸႂ် ဢၼိၵ်ႉၸ တုၵ်ႉၶ ဢၼတ်ႉတ တီႈဢေႇသုတ်းၼႆႉ ၵႂႃႇပဵၼ်ၵလျႃႇၼပုရုသဵၼ်ႇ ၵႂႃႇပဵၼ်သေႃးတႃႇပၢၼ်ႇယဝ်ႉၼႆ ၸူမ်ပႆႇၵႂႃႇၼိပ်ႉပၢၼ်ႇၼႆႉ ပဵၼ်ၵိၵ်ႉၶၢဝ်းတၢင်းသမ်ႇသရႃႇၶႃႈယဝ်ႉ။ မိူင်းၽီမိူင်းသၢင်ၼႆႉ မၼ်းလူင်းဢပႄႇသီႇပႃး ဝႃႈၼၼ် မၼ်းပၼ်ႇလူင်းၶႃႈယဝ်ႉ။ မၼ်းဢဝ်ယုမ်ႇၵူင်းပၼ်ႇလူင်းဢပႄႇၼႆႉ ယိုတ်းပႅတ်ႈႁႂ်ႈမၼ်းမီးၶူဝ်းလႆၶိုၼ်ႈမဵဝ်းလဵဝ်ၵူၺ်း။ ပေႃးၶတ်းၸႂ်ၸၢတ်ႈၽဝၸၢတ်ႈၵူၼ်းဢၼ်ၼႆႉ ပေႃးၸႂ်ပွင်ႇၸႂ်တြႃး ယထႃႇၽုတၺၢၼ်ႇ လႆႈပဵၼ်သေႃးတႃႇပၢၼ်ႇယဝ်ႉၼႆ ယုမ်ႇၵူင်းၼၼ်ႉ မၼ်းယိုတ်းၵႂႃႇယဝ်ႉ မီးသိၵ်ႈၶူဝ်းလႆၶိုၼ်ႈဝႆႉ။ ၼၢင်းဝိသႃႇၶႃႇၼႆႉ တေလႆႈၸၢမ်ႇမိူင်းၽီ မိူဝ်ႈလဵဝ် ၶဝ်ၸဝ်ႈတိုၵ်ႉမီးယူႇမိူင်းၽီ ၸၢမ်ႇၶိုၼ်ႈ ၸၢမ်ႇၶိုၼ်ႈ ၸၢမ်ႇၶိုၼ်ႈၼႆၵေႃႈ ၵမ်းလိုၼ်းသုတ်းၵေႃႈ ထိုင်မိူင်းသၢင်ၵေႃႈ ဢမ်ႇၶိုၼ်းလူင်းဢႃႈ၊ ဢဝ်ဢၼုပရိသေႇသၼိပ်ႉပၢၼ်ႇ မိူင်းသၢင်ဢႃႈၶႃႈယဝ်ႉ။ ၸၢမ်ႇပဵၼ်ဢရႁၼ်ႇတ ဢရထၽူဝ်ႇ ဢရထမၵ်ႉ ဢရထၽူဝ်ႇၼႆႉ မၼ်းမီးမၵ်ႉသီႇပႃး ၽူဝ်ႇသီႇပႃးၶႃႈၼႃႇ။ သေႃးတႃႇပိမၵ်ႉ သေႃးတႃႇပိၽူဝ်ႇ သၵတႃႇၵႃႇမိမၵ်ႉ ဢၼႃႇၵႃႇမိမၵ်ႉ ဢရထမၵ်ႉၼႆႉ ၼႂ်းၼႆႉ မၼ်းမၵ်ႉၼိုင်ႈ မၵ်ႉၼိုင်ႈ မၵ်ႉၼႆႉ မၼ်းဢမ်ႇ ထပ်းသႂ်ႇၵမ်းလဵဝ်ၵေႃႈ ဢၢၼ်ႇၸၢတ်ႈမၼ်းၵေႃႈ ပေႃးလႆႈသေႃးတႃႇပိမၵ်ႉယဝ်ႉၼႆၵေႃႈ ၶိုၼ်းၵႂႃႇပဵၼ်ၽီပဵၼ်ၵူၼ်းယူႇ ၶိုၼ်းၵႂႃႇပဵၼ်ၽီပဵၼ်သၢင်ယူႇၵေႃႈ မၼ်းၶိုၼ်းမိူၵ်ႈၶိုၼ်းလိူင်ႇ မၼ်းမီးပၵ်းပိူင်ဢၼ်ထိင်းဝႆႉၵေႃႈ ၸူဝ်ႈမၼ်းပႆႇပူၼ်ႉလွတ်ႈၼႆႉ မိူၼ်ၸိူင်ႉၵူၼ်းႁဝ်းလႆႈလၵ်ႉမႃးထႃး ယထႃးၵႂႃႇယၢၼ်ႇၵုင်ႇ လႆႈၵႂႃႇၼင်ႈတေႃးယထႃးယဝ်ႉ ၵႂႃႇၵိုတ်းၵျွၵ်ႉမႄးၵေႃႈယဝ်ႉ ၵႂႃႇၵိုတ်းမႄႈမဵဝ်ႉၵေႃႈယဝ်ႉ ၵိုတ်းမၢၼ်းလေးၵေႃႈယဝ်ႉ မၼ်းတေလႆႈၵိုတ်းလူင်းၸွမ်းပူဝ်ႇတႃႇၵႂႃႇတႄႉၵေႃႈ ၵေႃႈမၼ်းၶိုၼ်းမႃးယဝ်ႉ မၼ်းလႆႈၵႂႃႇယၢၼ်ႇၵုင်ႇၶဝ်ယဝ်ႉၼၼ်ႉ ဢေႃႈ။ မၼ်းမိူၼ်ၼၼ်ၶႃႈယဝ်ႉ။ ၵွပ်ႈၼႆ ၸင်ႇဝႃႈ လၢႆးတႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈၼႆႉ မျၢတ်ႈတီႈလႂ်ၼႆ မျၢတ်ႈတီႈၼမ်ႉၸႂ်ႁဝ်း ဢၼ်ႁဝ်းႁူႉ ပျႃႇမသူဝ်ႇတြႃးသီႇပႃးႁေ ႁူႉလၵ်ႉၶၼႃႇသၢမ်ပႃးၼၼ်ႉၶႃႈယဝ်ႉ။ လၵ်ႉၶၼႃႇယေးသၢမ်ပႃး ဢၵျွင်းဢၵျူဝ်း ဢၼိၵ်ႉၸ တုၵ်ႉၶ ဢၼတ်ႉတၼႆႉ ပေႃးႁူႉဢၼ်ၼႆႉၼႆ ပွင်ႇဝႃႈပဵၼ် ႁဵတ်းတႃႇၼၵေႃႈ ပဵၼ်တႃႇၼမျၢတ်ႈ၊ ႁဵတ်းသီႇလၵေႃႈ ပဵၼ်သီႇလမျၢတ်ႈ၊ ႁဵတ်းၽႃႇဝၼႃႇၵေႃႈ ပဵၼ်ၽႃႇဝၼႃႇမျၢတ်ႈၼႃႇ။ ဢေႃႈၶႃႈ ပေႃးၼႆ ၸွင်ႇၸႅင်ႈလႅင်းၶႃႈႁိုဝ်။ ဢေႃႈၶႃႈ ပေႃးၼႆ ဢၼ်ၶၢဝ်းသၢင်းလၢင်းမႃး ၶၢဝ်းယၢမ်းၵေႃႈ မီးၸူဝ်ႈမူင်းဢေႃႈၶႃႈၼေႃႈ။ ဢေႃႈ ဢဝ်ပႆႇမီးလီၶႃႈယဝ်ႉ မီးယဝ်ႉၶႃႈၼေႃႈ။ မီးၸူဝ်ႈမူင်း ၸူဝ်ႈမူင်းယဝ်ႉလႄႈ ၸဝ်ႈၶိင်းၸဝ်ႈၼၢႆးၶဝ် လႅပ်ႈတေၵူၼ်ႉမႃးဢိတ်းဢိတ်းယဝ်ႉၶႃႈၼေႃႈ။ ပေႃးၼႆ ႁဝ်းၶႃႈၶိုၼ်းဢွၼ်ၵၼ်ဝႃႈၸွမ်း တူၺ်းၵၼ်ဢိတ်းၶႃႈလူး။ ႁဝ်းၶတ်းၸႂ်ၵႂႃႇထိုင်တီႈၼၼ်ႈၼႃႇ ႁဝ်းၶႃႈတေၶႂ်ႈယွၼ်းသဵတ်ႈဢိတ်းၼိုင်ႈ တေလႆႈၶႃႈၼႄႇ။ ၵွပ်ႈႁဵတ်းၼႆ မိူဝ်ႈပႆႇထိုင်ၼိပ်ႉပၢၼ်ႇ ၸူဝ်ႈႁဝ်းၵႂႃႇၵႂႃႇမႃးမႃးၼႆႉ ႁဝ်းပိုင်ႈဢိင်ၵၢမ်ႇၶႃႈ။ ၵၢမ်ႇၼႆႉ တင်းၺၢၼ်ႇ၊ ၵၢမ်ႇဢၼ်ဝႃႈၼႆႉ ႁဝ်းၶႃႈဢွၼ်ဝႃႈၸွမ်းတူၺ်းဢိတ်းၼိုင်ႈ။ ဝူတ်ႈၽႂ်မၼ်းၶၢမ်ႇ ၵၢမ်ႇၽႂ်မၼ်းပႃး သႃးၽႂ်မၼ်းၵၢႆႇ ၵုသူဝ်ႇၵၢႆႇၶိုၼ်ႈ ဢၵုသူဝ်ႇၵၢႆႇလူင်း ၵၢႆႇၸွတ်ႇၵူႈၶူင်း။ ၵၢမ်ႇၼႆႉမိူၼ်ဝူဝ်း တူဝ်ႁဝ်းမိူၼ်လေႃႉ ၸႂ်ပဵၼ်ၵေႃႉႁေႃႈ လေႃႉၽႂ်မၼ်းၶီႇ ၵီႇၽႂ်မၼ်းတေႃး သေႃးၽႂ်မၼ်းၽုၺ်ႇ။ ၼႆႉပဵၼ်ၸဝ်ႈလုင်းတၢင်းၵေး တႅမ်ႈဝႆႉၼႂ်းပပ်ႉမၼ်း ၸဝ်ႈဝႆႉပဵၼ်ဝွၵ်းဢွၼ်ႇ လုၵ်ႉတီႈထမ်ႇမပတႁေ ပိၼ်ႇဢွၵ်ႇမႃးပဵၼ်ၽၢႆႇတႆး ပဵၼ်ဝွၵ်းဝႆႉ။ ပွင်ႇဝႃႈ ဝူတ်ႈမၼ်းဝႃႈၼၼ်ႉ ဝိပႃႇၵဝူတ်ႈ ဝူတ်ႈၽႂ်မၼ်းၶၢမ်ႇ ၵၢမ်ႇၽႂ်မၼ်းပႃး သႃးၽႂ်မၼ်းၵၢႆႇ ၼႆဝႃႈ။ ၵုသူဝ်ႇၼႆႉ သမ်ႉၵၢႆႇၶိုၼ်ႈ ဢၵုသူဝ်ႇ သမ်ႉၵၢႆႇလူင်း ၵၢႆႇၸွတ်ႇၵူႈၶူင်း ၸႅင်ႈလႅင်းလီၵျႃႉၶႃႈ။ ၵၢမ်ႇၼႆႉမိူၼ်ဝူဝ်းၼႆဝႃႈ ၶႂ်ႈတွင်းဢၼ်ၼႆႉၶႃႈ။ ၵၢမ်ႇၼႆႉမိူၼ်သင် မိူၼ်ဝူဝ်း တူဝ်ႁဝ်းမိူၼ်လေႃႉ ၸႂ်ပဵၼ်ၵေႃႉႁေႃႈၼႆဝႃႈ။ ၵူၼ်းႁေႃႈမၼ်းႁေ ဝူဝ်းႁေ လေႃႉႁေ ႁဝ်းၶိုၼ်းမႃးထတ်းသၢင်တူၺ်းဢိတ်းၼိုင်ႈ။ တူဝ်ႁဝ်းၶႃႈမိူၼ်လေႃႉ ၸႂ်ႈၶႃႈၼေႃႈ။ လေႃႉတေၵႂႃႇတၢင်းလႂ် ဢဝ်ဝူဝ်းလၢၵ်ႈ ၸႂ်ႈၶႃႈ။ လေႃႉဢမ်ႇၸၢင်ႈတွပ်ႇ။ လေႃႉဝႃႈ ဢဝ်ဝူဝ်းလၢၵ်ႈၵေႃႈၼေႃႈ၊ ဝူဝ်းသမ်ႉမီးၼိုင်ႈသိူင်းဢႃႈၼႃႇ။ သီႇၵေႃႉႁၢမ် သၢမ်ၵေႃႉတဵၵ်း သွင်ၵေႃႉႁွင်ႉ ဢေး ၸွမ်းလင်ဝၢင်းၼႆႉ ၸႂ်ႈၶႃႈၼေႃႈ။ ၵၢမ်ႇၼႆႉမိူၼ်ဝူဝ်း ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ၸႂ်ႈၶႃႈၼေႃႈ။ ၶႃၶတ်းၵၼ်ဝႆႉၼႃႇ ၽႂ်ႁႅင်းဢဝ်မၼ်းၼႆႉ လၢၵ်ႈဢဝ်ၼၼ်ႉၼေႃႈ။ ၸႂ်ႈၶႃႈၼေႃႈ။ လေႃႉၼႆႉ တေၵႂႃႇတၢင်းလႂ်ၼႆႉ ဢိင်ၼိူဝ်ဝူဝ်းတူဝ်လႂ်ႁႅင်းၼၼ်ႉၼေႃႈ။ ၸႂ်ႈၶႃႈၼေႃႈ။ ဢၼ်ၼႆႉ ႁဝ်းလူဝ်ႇလႆႈႁူႉဝႃႈ ၵၢၼ်ဢၵုသူဝ်ႇၼႆႉ ဢိတ်းၼိုင်ႈဝႆႉၵေႃႈ ဢမ်ႇလီႁဵတ်း။ မိူဝ်ႈၼႆႉ ဢမ်ႇလႆႈႁဵတ်းၵၢၼ်ဢၵုသူဝ်ႇဢိတ်းၼႆႉၼႃႇ လုၵ်ႉမျၢတ်ႈၼႃႇ ဝၼ်းၼၼ်ႉ ၶႅမ်ႉၼႃႇၶႃႈယဝ်ႉ။ ၸႂ်ႈၶႃႈ။ ဢမ်ႇလႆႈလၢပ်ႇၽႂ် ဝၸီႇၵမ်ႇဢၵုသူဝ်ႇၵေႃႈဢမ်ႇႁဵတ်း ၵႃႇယဢၵုသူဝ်ႇၵေႃႈဢမ်ႇႁဵတ်း မၼေႃးဢၵုသူဝ်ႇၵေႃႈ ဢမ်ႇဝူၼ်ႉၽိတ်းၼိူဝ်ၽႂ် ဝၼ်းၼၼ်ႉ ဝၼ်းၼၼ်ႉပဵၼ်ဝၼ်းမျၢတ်ႈတႄႉတႄႉၶႃႈယဝ်ႉ။ ၵွပ်ႈပိူဝ်ႈၼႆ ပွင်ႇဝႃႈ ႁဝ်းဢမ်ႇလဵင်ႉဝူဝ်းတူဝ်ၼႆႉပီးဢႃႈၼေႃႈ။ ဝူဝ်းဢၵုသူဝ်ႇၼႆႉ ယႃႇႁႂ်ႈပီး ယႃႇႁႂ်ႈႁႅင်းဢႃႈ။ ႁႂ်ႈဝူဝ်းတူဝ်ၼႆႉလၵ်ႉၶိုၼ်းၼေႃႈ။ ပေႃးၼႆ ပွင်ႇဝႃႈ ဝူတ်ႈ ၵၢမ်ႇၼႆႉမိူၼ်ဝူဝ်း တူဝ်ႁဝ်းမိူၼ်လေႃႉ လေႃႉတေၵႂႃႇတၢင်းလႂ် ဢဝ်ဝူဝ်းလၢၵ်ႈ ၸႂ်ႈၶႃႈ။ ႁမ်ႉၶိုၼ်းဢႃႈ ထၢမ်ဝူဝ်းလူး ဝူဝ်းတေလၢၵ်ႈၵႂႃႇတၢင်းလႂ်ၼႆဝႃႈ။ ဝူဝ်းၵေႃႈဢမ်ႇၸၢင်ႈတွပ်ႇ ၵွပ်ႈမၼ်းလႆႈၶၢမ်ႇမၼ်းသူၼ်သၢႆၼင် ၵူၼ်းယိပ်းၸိူၵ်ႈဝႆႉၼႃႇ ၵူၼ်းႁွင်ႉလူး။ ၸႂ်ႈၶႃႈၼေႃႈ ၸႂ်ႈၼေႃႈ။ ဝူဝ်းတေၵႂႃႇလႂ်ၼႆ ဝူဝ်းသမ်ႉဢဝ်ၵူၼ်းႁွင်ႉဝႃႈ ၼႆဝႃႈ။ ၸႂ်ႈၶႃႈၼေႃႈ။ တေၼွၵ်ႈၵႂႃႇတၢင်းလႂ်ၼႆ တေၼွၵ်ႈၵႂႃႇတၢင်းၼိူဝ်ႁႃႉ တေလူင်းတႂ်ႈႁႃႉၼႆ ဢဝ်ၵူၼ်းႁွင်ႉဝႃႈဝႃႈ။ ဢွၼ်ဝႃႈတူၺ်းဢိတ်းၶႃႈလူး။ ၵၢမ်ႇၼႆႉမိူၼ်ဝူဝ်း တူဝ်ႁဝ်းမိူၼ်လေႃႉ ၸႂ်ပဵၼ်ၵေႃႉႁေႃႈ။ လွင်ႈယႂ်ႇလႂ် လွင်ႈလေႃႉလွင်ႈယႂ်ႇႁႃႉ ဝူဝ်းလွင်ႈယႂ်ႇႁႃႉ ၵူၼ်းႁွင်ႉဝႃႈလွင်ႈယႂ်ႇၼေႃႈ။ ၵွပ်ႈၼႆ ၸိတ်ႉတင်ႇ တၼ်ႇတင်ႇ သုၶႃႇဝႁင်ႇ ဝႃႈ ၼႂ်းသတိပထၢၼ်ႇၼႆႉ ၸိတ်ႉတႃႇၼုပသၼႃႇ သတိပထၢၼ်ႇၼႆႉ လွင်ႈယႂ်ႇတႄႉတႄႉ။ ပေႃးဢဝ်လၢႆးမၵ်ႉ သီႇမၵ်ႉသီႇပႃး ၽူဝ်ႇသီႇပႃးၼႆႉ တႃႇတေလႆႈမၵ်ႉသီႇပႃးၼႆႉ တေလႆႈႁဵတ်းၼႃႇ တေလႆႈသွၼ်ၵူၼ်းႁေႃႈဢွၼ်တၢင်းဝႃႈ။ ဢေႃႈ တေလႆႈသွၼ်ၵူၼ်းႁေႃႈဢွၼ်တၢင်းဝႃႈ လေႃႉၼၼ်ႉၼႃႇ။ တေလႆႈတူၺ်းတီႈ ၸိတ်ႉတႃႇၼုပသၼႃႇ သတိပထၢၼ်ႇ ၼမ်ၼမ်ဝႃႈ။ ၵွပ်ႈပေႃးႁဝ်းတူၺ်း ၸိတ်ႉတႃႇၼုပသၼႃႇ သတိပထၢၼ်ႇၼႆႉ ႁဝ်းတေႁိုဝ်ၼႆ မၼ်းပဵၼ်သမႃႇထိယဝ်ႉဝႃႈ။ တေႁၼ်တၢင်းဝႃႈ တၢင်းလႂ်ႁၢႆႉ တၢင်းလႂ်လီၼႆဝႃႈ။ ပေႃးၵူၼ်းႁေႃႈမၼ်းၼႆႉ ဢမ်ႇႁူႉဝႃႈ တၢင်းၼႆႉၵႂႃႇငရၢႆး၊ ပေႃးမၼ်းႁူႉဝႃႈ ၵႂႃႇငရၢႆးၼႆ မၼ်းလႆႈႁေႃႈၵႂႃႇ။ ၸႂ်ႈၶႃႈ။ ၵွပ်ႈၼၼ်လႄႈ ၵူၼ်းႁေႃႈလေႃႉၼႆႉ လူဝ်ႇႁူႉ လူဝ်ႇမီးသမႃႇထိ လူဝ်ႇႁူႉမၢၼ်ႇ လူဝ်ႇႁႂ်ႈတိတ်ႉထိမၼ်းႁူင်ႈ။ ၵွပ်ႈၼႆ ပေႃးပဵၼ်သေႃးတႃႇပၼ်ႇၼႆ ယမ်ႉပႆႇၵႂႃႇ မၼ်းပေႃးယမ်ႉပႆႇၵႂႃႇၼႃႇ မၼ်းႁၼ်သဵၼ်ႈတၢင်းလီၼႆႉ သဵၼ်ႈတၢင်းၼႆႉ ၼႂ်းသဵၼ်ႈတၢင်းၼိပ်ႉပၢၼ်ႇၼႆၵေႃႈ မၼ်းတိတ်ႉထိမၼ်းၸႅင်ႈၸႅင်ႈလႅင်းလႅင်း မၼ်းငမ်းငဝ်းႁၢင်ႈဝႃႈ။ ပေႃးလႆႈသေႃးတႃႇပၼ်ႇမၼ်းဝႃႈၼႆ တိတ်ႉထိလႄႈ ဝိၸိၵိတ်ႉသႃႇၼႆႉ ႁူင်ႈဢႃႈ ပဵၼ်သမႃႇထိ ဢၼ်ၼႆႉၸိုၼ်ႈလီၼႆႉၼႃႇဝႃႈ။ ပေႃးၼႆ သၢၼ်မၵ်ႉၵၢင်ႇပႅတ်ႇပႃးၵေႃႈ ပိၺ်ႇၺႃႇမၵ်ႉၵၢင်ႇၼႆႉ တႆႈၽႆးဢွၼ်တၢင်းလႄႈ တၢင်းလႂ်ၵွင်ႇငရၢႆး တၢင်းလႂ်ၵႂႃႇမိူင်းၽီ တၢင်းလႂ်မိူင်းသၢင် တၢင်းလႂ်ၼိပ်ႉပၢၼ်ႇ မၼ်းၸႅင်ႈလႅင်းလႄႈ မၼ်းၼွၵ်ႈၸိူင်ႉၵႂႃႇလီလီဝႃႈ။ တေလႆႈႁဵတ်းၼႆ တေလႆႈဢဝ်ၸိတ်ႉတႃႇၼုပသ်သၼႃႇ သတိပထၢၼ်ႇၼႆႉ ၼမ်ၼမ်ဝႃႈ မိူဝ်ႈတေၸႃႉႁေႃးၼႆႉ ပေႃးၼႂ်းမႁႃႇသတိပထၢၼ်ႇဝႃႈၼႃႇ ပေႃးၼႂ်းသေႃးတႃႇပၼ်ႇၼႆလႄႈ ၵေႃႈဝႃႈၸိူင်ႉၼၼ်။ ၵွပ်ႈၼႆလႄႈ ၵၢမ်ႇၼႆႉမိူၼ်ဝူဝ်း တူဝ်ႁဝ်းမိူၼ်လေႃႉ ၸႂ်ပဵၼ်ၵေႃႉႁေႃႈဝႃႈ ၵႂၢမ်းတႆးဝႃႈႁိုဝ်ၼႆ ဢွၼ်ဝႃႈတူၺ်းထႅင်ႈၵမ်းၶႃႈလူး။ ၽႂ်သုၵ်ႈလႆႈမၼ်းလီ ၼေႃႈ ၸႃႉ လီၸႃႉမီးတီႈၸႂ် သုၵ်းသႂ်မီးတီႈႁူႉ။ ၽႂ်သုၵ်ႈလႆႈမၼ်းလီ ၽႂ်သီလႆႈမၼ်းၵဵင်ႈ ဢၼ်ၼႆႉၶႃႈယဝ်ႉ။ ဢၼ်ႁဝ်းမႃးၽႃႇဝၼႃႇၼႆႉၵေႃႈ ဢၼ်ၼႆႉၶႃႈယဝ်ႉ။ ၵွပ်ႈၼၼ် တႃႇႁႂ်ႈပိုတ်ႇမၢၵ်ႇတႃၺၢၼ်ႇႁဝ်းၶႃႈ ႁဝ်းသမ်ႉမီးမၢၵ်ႇတႃၼိူဝ်ႉ ဢမ်ႇမေႃၵိူဝ်ႉတႃၺၢၼ်ႇ ၼိပ်ႉပၢၼ်ႇႁဝ်းၵေႃႈ ႁဝ်းၵႆတႄႉတႄႉ။ ၵွပ်ႈၼၼ်လႄႈ ၵၢမ်ႇၼႆႉမိူၼ်ဝူဝ်း တူဝ်ႁဝ်းမိူၼ်လေႃႉ ဝႃႈၼႆၵေႃႈ ၸႂ်ပဵၼ်ၵေႃႉႁေႃႈ လေႃႉၽႂ်ၵေႃႈမၼ်းၶီႇ ၵီႇၽႂ်ၵေႃႈမၼ်းတေႃး သေႃးၽႂ်ၵေႃႈမၼ်းၽုၺ်ႇဝႃႈ။ ပေႃးဢဝ်ပတိၸ်ႉၸသမုပ်ႉပၢတ်ႈဝႃႈ မၼ်းမိူၼ်ၸိူင်ႉဝႃႈ တြႃးလႆႈဝႃႈ ဢေႇႁိပသီႇၵေႃးၼႆႉ တီႈသိူဝ်းသႃႇႁူင်ႁၢင်ႈ ထမ်ႇမပၢၵ်ႈၼႄတၢင်းထူၼ်ႈၵုမ်ဝႃႈ ဢေႇႁိပသီႇၵေႃးဝႃႈ ပွင်ႇဝႃႈပၢၵ်ႈၼႄၼႃႇ မႃးသွၼ်လႄႈ မႃးႁဵၼ်းလႄႈၼႃႇဝႃႈ မၼ်းဝႃႈၼၼ်ၼႃႇ ထမ်ႇမပၢၵ်ႈၼႄတၢင်းထူၼ်ႈၵုမ် ၵူၼ်းဢမ်ႇယုမ်ႇ ၶၢၼ်ႉသွၼ်ၵၢၼ်ႉၽိုၵ်းဝႃႈ ၵေႃႈဝိၸိၵိတ်ႉသႃႇ တိတ်ႉထိဝိၸိၵိတ်ႉသႃႇ ၼမ်ၼႃႇ ႁဝ်းဢမ်ႇယုမ်ႇ။ ပေႃးၼႆ ႁဝ်းၵေႃႈၶၢၼ်ႉသွၼ် ၶၢၼ်ႉၽိုၵ်း ၶၢၼ်ႉထွမ်ႇ ၶၢၼ်ႉငိၼ်း ၶၢၼ်ႉဝူၼ်ႉၼႃႇ။ တီႈသိူဝ်းသႃႇႁူင်ႁၢင်ႈ ထမ်ႇမပၢၵ်ႈၼႄတၢင်းထူၼ်ႈၵုမ် ၵူၼ်းဢမ်ႇယုမ်ႇ ၶၢၼ်ႉသွၼ်ၶၢၼ်ႉၽိုၵ်း ပေႃးဢမ်ႇသွၼ်ဢမ်ႇၽိုၵ်းၵေႃႈ သမ်ႉဢမ်ႇႁူႉ တေႁေႃႈဝေႃႈ ႁေႃႈတေႃႇယဝ်ႉ ဢမ်ႇႁူႉသဵၼ်ႈတၢင်းၶႃႈၼႃႇ။ ပေႃးဢမ်ႇသွၼ်ဢမ်ႇၽိုၵ်း သမ်ႉဢမ်ႇႁူႉ၊ ပေႃးဢမ်ႇႁူႉၵေႃႈ ဢမ်ႇႁၼ်ဝႃႈ။ ၸႂ်ႈၶႃႈ။ ပေႃးဢမ်ႇႁူႉၵေႃႈ သမ်ႉဢမ်ႇႁၼ်၊ ပေႃးဢမ်ႇႁၼ်ၵေႃႈ လွင်ႈၵတ်းယဵၼ်ဢမ်ႇလႆႈဝႃႈ။ ပေႃးဢမ်ႇလႆႈၼိုင်ႈ ၶႅၼ်းဢမ်ႇယုမ်ႇၼေႃႈ ၶဝ်ၼႆႉၼေႃႈ၊ ဢမ်ႇယုမ်ႇ သိုပ်ႇဢမ်ႇယုမ်ႇ ဢဝိၵ်ႉၸႃႇငုမ်းတၼ်ဝႆႉယဝ်ႉဝႃႈ။ ဢဝိၵ်ႉၸႃႇငမ်းတၼ် တၼ်ႇႁႃႇမႃးၽၢၵ်ႈၵၼ်ၼႆဝႃႈ၊ ဢဝိၵ်ႉၸႃႇတၼ်ႇႁႃႇဝႃႈၼႆႉ ဢဝိၵ်ႉၸႃႇငမ်းတၼ် တၼ်ႇႁႃႇမႃးၽၢၵ်ႈၵၼ်ၼႆၼေႃႈ တူၺ်းၸႂ်ဝႆႉၼႆႉ ဢဝိၵ်ႉၸႃႇတၼ်ႇႁႃႇၼႆႉၼၼ်ႉၼေႃႈ။ ဢဝိၵ်ႉၸႃႇငမ်းတၼ် တၼ်ႇႁႃႇမႃးၽၢၵ်ႈၵၼ် သွင်ၶႃႁဵတ်းပၼ်ၵူၺ်ၶၼ်ႇထႃႇၼႆဝႃႈ။ ႁဵတ်းပၼ်သင်ၶႃႈ။ ဢဝိၵ်ႉၸႃႇတီႈၼၼ်ႈၶႃႈၼႃႇ၊ တၼ်ႇႁႃႇမၼ်းတၢင်းပုၼ်ႉၶႃႈၼႃႇ၊ မၼ်းလူင်းၵႂႃႇ မၼ်းၵူႈဢႃႇဝႃႈၼၼ်ႉ ဝေႇတၼႃႇတၼ်ႇႁႃႇၼၼ်ႉ။ ၵွပ်ႈၼၼ်လႄႈ ဢဝိၵ်ႉၸႃႇငမ်းတၼ် တၼ်ႇႁႃႇမႃးၽၢၵ်ႈၵၼ် သွင်ၶႃႁဵတ်းပၼ်ၵူၺ်ၶၼ်ႇထႃႇ ၸဝ်ႈၵဝ်ႇၵေႃႈႁၢပ်ႇၵႂႃႇၼႆဝႃႈ။ ၸဝ်ႈၶႃႈဢိူၺ်း ၶၼ်ႇထႃႇၽႂ်ၶၼ်ႇထႃႇမၼ်း ႁၢပ်ႇႁၢပ်ႇႁၢပ်ႇမၼ်း သွင်ၶႃႁဵတ်းပၼ်ၵူၺ်ၶၼ်ႇထႃႇ ၸဝ်ႈၵဝ်ႇၵေႃႈႁၢပ်ႇၵႂႃႇ ၵူၺ်ၶၼ်ႇထႃႇႁၢပ်ႇၼၵ်း ၵၢမ်ႇသႂ်ႇမၼ်းၵေႃႈၼၵ်းၼႆဝႃႈ။ တူဝ်ၶၼ်ႇထႃႇဝႃႈၼၵ်းတၼ်ႇၼႃႇယဝ်ႉ သမ်ႉႁဵတ်းၵၢၼ်ဢၵုသူဝ်ႇထႅင်ႈ လၢတ်ႈၵေႃႈလၢတ်ႈဢၵုသူဝ်ႇ ႁဵတ်းၵေႃႈႁဵတ်းဢၵုသူဝ်ႇ ပေႃးၼႆ သမ်ႉ ၵူၺ်ၶၼ်ႇထႃႇႁၢပ်ႇၼၵ်း ၵၢမ်ႇသႂ်ႇမၼ်းၵေႃႈၼၵ်း ၼၵ်းတေႃႇၼၵ်း ၸိူဝ်းဢမ်ႇလၵ်းသမ်ႉၵဵပ်းၵႂႃႇၼႆဝႃႈ။ ႁဝ်းၵဵပ်းမၢၵ်ႇႁိၼ်ၼႆႉ ၶၼၢတ်ႈပေႃးႁဵတ်း ပေႃးၵဵပ်းၵုသူဝ်ႇ ၵဵပ်းဢၵုသူဝ်ႇ ႁဵတ်းဢၵုသူဝ်ႇၼၼ်ႉၼႃႇ ၼၵ်းတေႃႇၼၵ်း ၸိူဝ်းဢမ်ႇလၵ်းသမ်ႉၵဵပ်းၵႂႃႇ ၵွပ်ႈၶၼ်ႇထႃႇလႄႈၵၢမ်ႇ ၸဝ်ႈၵဝ်ႇၸွမ်းလႆႈၶၢမ်ႇဢႃႈ။ ပဵၼ်တၢမ်ႇႁဝ်းဢမ်ႇႁူႉ ၶၼ်ႇထႃႇလွင်ႈပဵၼ်လူႉဢႃႈ။ ဢမ်ႇႁူႉ သိုပ်ႇဢမ်ႇႁူႉ ႁွမ်ၸူႉၸိူဝ်ႉၶၼ်ႇထႃႇ ႁဵတ်းၶႅၵ်ႇသမ်ႇသႃႇ တိၵ်းတိၵ်းယဝ်ႉဢႃႈ။ ၽၢႆႇၼႂ်းသမ်ႇသႃႇလူင် တင်းသၢမ်သဵၼ်ႈၼႆႉ ပၼ်ႇထူပ်းပၼ်ႇၶိုၼ်ႈဢဝ် ဢေႃႈၶႃႈ။ ပေႃးၼႆၵေႃႈ ပွင်ႇဝႃႈ လေႃႉၽႂ်မၼ်းၶီႇ ၵီႇၽႂ်မၼ်းတေႃး သေႃးၽႂ်မၼ်းၽုၺ်ႇဝႃႈ။ ၵွပ်ႈၼၼ်လႄႈ ၶတ်းၸႂ် ႁႂ်ႈမီးတၢင်းႁူႉ ၽုၺ်ႇဢွၵ်ႇၽႂ်မၼ်းၶႃႈလႃႈ။ ၸင်ႇလႆႈၶႃႈၼေႃႈ။ ၵမ်းလိုၼ်းသုတ်း သူၵဝ်ႁဝ်းႁႃး ပေႃးထႅင်ႈ 100 ပီမႃး ဢမ်ႇမီးသေၵေႃႉယဝ်ႉ။ ၸႂ်ႈၶႃႈၼေႃႈ။ ပေႃးထႅင်ႈ 100 ပီမႃး ႁႃတူၺ်းလီလီ ဢမ်ႇမီးသေၵေႃႉယဝ်ႉ။ ၵွပ်ႈႁဵတ်းသင် ႁဝ်းမႃးလႄႇ ႁဝ်းပဵၼ်ဢေႇတေႇၼႆဝႃႈၼေႃႈ။ ႁဝ်းမႃးလႄႇ ႁဝ်းပဵၼ်ၶႅၵ်ႇ ပဵၼ်ၶႅၵ်ႇသင် ပဵၼ်ၶႅၵ်ႇလေႃးၵ ၶႅၵ်ႇသင်ၶႃႈ ၶႅၵ်ႇလေႃးၵ ၵသင်ၶႃႈ ၵၵၢမ်ႇ ၸႂ်ႈၶႃႈၼေႃႈ ၵသင်ၶႃႈ ၵၵၢမ်ႇ တူဝ်ႁဵတ်းသူပ်းဝႃႈၸႂ်ၵျၢမ်ႇ ပဵၼ်ၵၢမ်ႇၽႂ်ၵၢမ်ႇမၼ်း လၢတ်ႈလီပဵၼ်ၵၢမ်ႇလီ ႁဵတ်းလီပဵၼ်ၵၢမ်ႇလီ ႁဵတ်းႁၢႆႉပဵၼ်ၵၢမ်ႇႁၢႆႉဢႃႈ။ ႁႂ်ႈၵၢမ်ႇလီသေၵမ်းၼႆ ယွၼ်းသူးပၼ်ၵၼ်ၸဝ်ႈၶႃႈ။ ပွင်ႇဝႃႈ ႁႂ်ႈၵႂႃႇလၢတ်ႈလီႁဵတ်းလီသေၵမ်း ၶႂ်ႈဝႃႈၼႆဢႃႈၼေႃႈ။ ယွၼ်းၼႆ ယွၼ်းသူးပၼ်ၼႃႇ ႁႂ်ႈၵၢမ်ႇလီသေၵမ်း။ မၼ်းဝႃႈ လၢတ်ႈႁၢႆႉႁဵတ်းႁၢႆႉတႄႉ မၼ်းၵၢမ်ႇလီၶႃႈလူး။ ၵႃႇမပိၸႃႉ ႁဝ်းၽုၵ်ႇၸိူဝ်ႉၶဝ်ႈၸဝ်ႈ သမ်ႉယွၼ်းၵိၼ်ၸိူဝ်ႉၶဝ်ႈၼဵဝ် မၼ်းဢွၵ်ႇတူၼ်ႈမၼ်းမႃးၶႃႈ။ ၽုၵ်ႇၸိူဝ်ႉၶဝ်ႈၼဵဝ် မၼ်းဢွၵ်ႇၸိူဝ်ႉၶဝ်ႈၸဝ်ႈၶႃႈၼႃႇ။ ႁဵတ်းၵၢၼ်ဢၵုသူဝ်ႇ ႁႂ်ႈမၼ်းပဵၼ်ၵုသူဝ်ႇမႃး မၼ်းမီးဝၼ်းမၼ်းၶႃႈ။ ၼႆႉ ၵႃႇမပိၸႃႉ ၵႃႇမၼိယႃႇမဝႃႈ။ ၵမ်းလိုၼ်းသုတ်းၼႆႉ ပေႃးပႆႇမီးၺၢၼ်ႇ မိူၼ်ပေႃးၼႆ ပႆႇယဝ်ႉတူဝ်ႈ ၵေႃႈ ၵူၼ်းႁဝ်းၶိုၵ်ႉၶၵ်ႉႁႂ်ႈတၢႆၵႂႃႇၼႆ ၵမ်ႈၼမ်ၼမ်ၼႆႉ ၵႂႃႇၸွမ်းၵၢမ်ႇၶႃႈ။ ၵၢမ်ႇသိူဝ်ႇတၢင်းၼႆႉ ၵၢမ်ႇၼႆႉပဵၼ်ႁၢဝ်း ၵၢမ်ႇၼႆႉပဵၼ်ၶူဝ် ၵၢမ်ႇၼႆႉပဵၼ်ဢူၺ်းၵေႃႉ ၵၢမ်ႇၼႆႉပဵၼ်ပေႃႈမႄႈ။ ပေႃးၼႆၸိုင် ၸဝ်ႈၵဝ်ႇသိူဝ်ႇဝႆႉၸိူင်ႉႁိုဝ် ႁၢင်ႈႁႅၼ်းၸိူင်ႉႁိုဝ်ၵေႃႈ ၸဝ်ႈၵဝ်ႇၵႂႃႇပဵၼ်ၸိူင်ႉၼၼ်ၶႃႈယဝ်ႉ။ ၵမ်းလိုၼ်းသုတ်းၼႆႉ ၸိူင်ႉႁဝ်းဝႃႈ ၶႅၵ်ႇဢၼ်ဝႃႈၼၼ်ႉယဝ်ႉ ၽိင်ႈထုင်းသူင်ႇၶႅၵ်ႇ ပိူၼ်ႈမႅၵ်ႇၵူၼ်းတၢႆၶဝ်ႈႁဵဝ်ႈ ၶူဝ်းၶွင်ပိူၼ်ႈၽဵဝ်ႈမူတ်း ၶူဝ်းယွၵ်းၶူဝ်းယုင်ႇ ဢဝ်သူင်ႇၸွမ်းၵႂႃႇ ၵႂႃႇပႃး ငိုၼ်းၶမ်းလူတ်ႉၵႃး တိုၵ်ႉႁႆႈသူၼ်ၼႃးတႄႉ ဢဝ်ဝႆႉႁဝ်းတေပုတ်ႈၼႆ ပိူၼ်ႈဝႃႈၼၼ်ဝႃႈ။ ဝၼ်းပီႁုၼ်ႇၼႆႉ ဢဝ်ပိုတ်ႇဝႆႉၶႃႈ တီႈမၢႆတွင်းၼႆႉၼေႃႈ၊ ဝႃႈသိၼ်ယွၵ်းသိၼ်ယုင်ႇၼႆႉ ဢဝ်သူင်ႇၵူဝ်ၽီ ၵူဝ်ၽဵတ်ႇၵူဝ်ၽီၼႆၶႃႈဢေႃႈ။ ၵဵၼ်ၵႂႃႇတဵမ် ဝႃႈၶႂ်ႈပေႉလႆႈဢေႃႈ။ ဝႃႈငိုၼ်းၼၼ်ႉ ၶႃႈမၼ်းၵိုတ်းတီႈလႂ် ၵိုတ်းၼႂ်းပၢၼ်ၼႆႉ ၵိုတ်းၼႂ်းၸရၢင်းတီႈလႂ်ၼႆႉ ၸွမ်းၶႅၵ်ႇၸွမ်းၶႄႇၼေႃႈ။ ႁူး ၵႂႃႇပဵၼ်ၽေးၵူၼ်းတေတၢႆတႄႉတႄႉ။ ၵူၼ်းတေတၢႆၼႆႉ ဢမ်ႇလႆႈတၢႆလီတၢၼ်ႇတၢၼ်ႇၼႆႉ ပေႃးတြႃးဢမ်ႇၼမ်တႄႉတႄႉၼႆ လုၵ်ႈလၢၼ်လၢၼ်လီၼႆႉ ဢမ်ႇမီးတၢင်းႁူႉ။ ၵမ်ႈၽွင်ႈၼႆႉ ပေႃးႁူႉဝႃႈ တေပဵၼ်ဢၢပ်ႈတေဢမ်ႇလွတ်ႈၼႆ ဢလူဝ်း မႃးႁိမ်ၵၼ် ၸရၢင်းဢဝ်ငိုၼ်းၼႂ်းပၢၼ်ၼၼ်ႉ လီမီးတီႈလႂ်ၼႆၼေႃႈ ႁိမ်ၵၼ်ၼေႃႈ။ ဢူႈမႄႈတၢၼ်ႇတၢၼ်ႇၼႆႉ ၸႂ်ဢွၼ်ႇၸႂ်ဢေႇ ဝၼ်းၸႂ်ၵုသူဝ်ႇမီးဝႃႈတႄႉ ပၢပ်ႇၼႆႉၵေႃႈ ၸႂ်သုၵ်ႉသၵ်ႉၸွမ်းၼၼ်ႉၼႃႇ တၢႆၵႂႃႇယဝ်ႉ ယႃႇပေထၢင်ႇၸိူဝ်းတၢႆလီၶႃႈလႃႈ။ ပိူၼ်ႈတေတၢႆၼႆႉ လူဝ်ႇလႆႈသင်ႇ လူဝ်ႇလႆႈတွၼ်ႈၶႃႈ။ ၵွပ်ႈၼႆ ပဵၼ်ၶႅၵ်ႇဝႃႈၼၼ် ပိူၼ်ႈတေမိူဝ်းၵႂႃႇၼႆ ယႃႇပေဢဝ်လွင်ႈႁူၵ်းလွင်ႈႁၢႆႉတွၼ်ႈပၼ်။ ဢူႈႁဝ်း မႄႈႁဝ်း ပီႈၼွင်ႉ ဢူၺ်းၵေႃႉ ဢူၺ်းသႄႈႁဝ်းၼႆႉ တေၽၢတ်ႇႁဝ်းမိူဝ်း ပိူၼ်ႈတေတၢႆၼႆၵေႃႈ ၶႅၵ်ႇတေမိူဝ်းၼႆႉ ဢမ်ႇသင်ၵေႃႈ ႁေႃႇပၼ် ၶဝ်ႈဝၼ်းပၼ်းၶဝ်ႈၼိုင်ႈဢွၼ်ႇ ႁႂ်ႈၶဝ်ၸႂ်လီၵိၼ်တၢင်းၶဝ်လႄႈ ၸႂ်ႈၶႃႈႁိုဝ်။ ၸိူဝ်းၼၼ်ႉ ဢမ်ႇၸႂ်ႈငိုၼ်း ဢမ်ႇၸႂ်ႈၶမ်း ဢမ်ႇၸႂ်ႈဢုၵ်ႉၸႃႇပိတ်ႉၸေးသင် ပဵၼ်ဢၼ်ၶဝ်ယၢမ်ႈလူႇယၢမ်ႈတၢၼ်းမႃးၶႃႈဢေႃႈ၊ ဢၼ်ၶဝ်ယၢမ်ႈႁဵတ်းၵၢၼ်လီမႃးၶႃႈဢေႃႈ။ ၶုၵ်းၸႂ်လႆႈၵၢၼ်လီၸဝ်ႈၵဝ်ႇၶႃႈၼႃႈၼေႃႈ။ ဢၼ်လႆႈလူႇလႆႈတၢၼ်းၼေႃႈ ယႃႇမႆႈၸႂ်သင်။ ႁဝ်းတေလူႇလႆႈတၢၼ်း ႁဝ်းတေပဵၼ်ၵူၼ်းလီၼေႃႈ။ ပေႃးၼႆလႄႈ မိူၼ်တင်းႁဝ်းတွၼ်ႈမၼ်း ႁေႃႇၶဝ်ႈဝၼ်းပိူၼ်ႈ ၶႅမ်ႉၵႃႈႁိုဝ်ဢေႃႈ။ ပိူၼ်ႈတေတၢႆဢဝ်ပၢႆၶိုၼ်း ၸွမ်းၼွင်ၸၼ်ၸၼ်ၼႃႇ ဢဝ်တၢင်းႁူၵ်းတၢင်းႁၢႆႉဢဝ်ပၼ်ၼႃႇ ဢဝ်ဢူႈတၢၼ်ႇႁူၵ်းႁၢႆႉဢဝ်ပၼ်ၼႃႇ ၵႂႃႇပဵၼ်ပိၵ်ႉလူပိၵ်ႉတႃၶႃႈဢေႃႈ။ လီၽၢင်ႉတႄႉတႄႉၶႃႈယဝ်ႉ ၵၢမ်ႇၶႃႈၼႃႇၼႆႉ။ မိူဝ်ႈတေတၢႆၼႆႉ ဢုပတၢၼ်ႇၵၢမ်ႇမၢင် လီၵူဝ်ၶႃႈ၊ ၵၢမ်ႇမၼိမိတ်ႈ ၵတိၼိမိတ်ႈမၢင် သွင်ဢၼ်ၼႆႉ လီၵူဝ်ၼႃႇၶႃႈ။ ၵွပ်ႈၼႆလႄႈ တီႈၼႆႈ တေၶႂ်ႈယွၼ်းၶွတ်ႇယွတ်ႈ တီႈဢၼ်လၢႆးတၢႆထႅင်ႈဢိတ်းၶႃႈၼေႃႈ။ တီႈတႄႉလႄႈ ၶၢဝ်းယၢမ်းၵေႃႈ ၼမ်တႄႉတႄႉဢႃႈ ဝႆႉၵႃႈ ၸိူဝ်းလႆႈၵွင်မိူင်းၵေႃႈ ဢဝ်ယၢဝ်းတႄႉတႄႉၶႃႈၼေႃႈ။ ပီႈၼွင်ႉၶဝ်ၵေႃႈ ၸဝ်ႈၶိင်းၸဝ်ႈၼၢႆးၶဝ် ဢဝ်ပႆၵူၼ်ႉတႄႉတႄႉၶႃႈယူႇၼႆႉ။ ၸွင်ႇတေၶွတ်ႇယွတ်ႈၵႂႃႇထႅင်ႈလႆႈၶႃႈၼႆႉ။ ဝႃႈၼႆ လၢႆးတၢႆၶႃႈၼႃႇ၊ လၢႆးတၢႆ သၼိတင်ႇ တၵၵႃႇမေႇၼ တၸႃႇတိင်ႇ ၼႆဝႃႈ။ ဢၼ်ၽဝၵဝ်ႇလႄႈ ၽဝမႂ်ႇ ၵၢမ်ႇၵဝ်ႇၼႆႉ မၼ်းၵႂႃႇႁၢင်ႈႁႅၼ်းပၼ် တႃႇတေလႆႈၸႃႇတိတီႈမႂ်ႇယဝ်ႉ။ သၼိတင်ႇ တၵၵႃႇမေႇၼ ၼႆႉ ၵုသူဝ်ႇ ဢၵုသူဝ်ႇ ဝၼ်းလင် ဢၼ်ႁဵတ်းဢဝ်ၼႆႉ ပေႃးဝႃႈ ၽဝတေလႅၵ်ႈလၢႆႈယဝ်ႉၼႆ မၼ်းတေၵႂႃႇႁၢင်ႈႁႅၼ်း ဢူၼ်းပၼ် မိူၼ်ၸိူင်ႉလုၵ်ႈလၢင်းႁဝ်း ဢူၼ်းငိုၼ်းၼႂ်းပၢၼ်ၼႆႉပၼ်ၼႃႇဝႃႈ မၢင်တႄႉ ဢမ်ႇၸႂ်ႈမၢင်လဵဝ်ၵၼ်။ ပေႃးၼႆ ဢၼ်ႁဝ်းႁဵတ်းမႃးမူတ်းသဵင်ႈသဵင်ႈၼႆႉ တေဢူၼ်းသႂ်ႇ တႃႇတေလႆႈၽဝမႂ်ႇ တႃႇတေထူပ်းဢဝ်ၼႂ်းပၢၼ်ယွတ်ႈမႂ်ႇၼၼ်ႉၼႃႇ မၢင်မႂ်ႇၼၼ်ႉၼႃႇ။ ပေႃးၼႆၵေႃႈ တေဢူၼ်းၵႂႃႇပၢၼ်တၢင်းတႂ်ႈၼႆႉ တေဢူၼ်းပၢၼ်တၢင်းၼိူဝ်ၼႆႉၼေႃႈ။ ၼႂ်း 31 ၽုင်ႇၼႆႉ တေဢူၼ်းပၼ်ၽုင်ႇလႂ်ၼႆႉ မီးတီႈဢႃႇယုင်ႇၵုသူဝ်ႇတီႈၼႆႈဢႃႈ။ ၵွပ်ႈၼႆ တီႈၼႆႈၼႆႉ ဝႃႈႁိုဝ်ၼႆ ထႅင်ႈဢၼ်ၼႆႉ လင်ႇၵႃႇတြႃး ပွတ်းပွတ်းဢွၼ်ႇ ၶႅမ်ႉၸႃႉ ၼႂ်းဝိပသ်သၼႃႇတီႈၼိုင်ႈ မၼ်းဝႃႈၸိူင်ႉႁိုဝ်ၼႆ ၸင်ႇဝႃႈ ၼႃႈၵေႃႇၽၢင် တၶုၼ်တင်းၼၢင်းဢိူဝ်ႈ ၵႃႈၽူႈမွင်းၵၢင်းမိူင်း ၽၢၼ်မွင်းယၢၼ်သၢင်းလႄး ဢထေးၶီငဝ် ၸုမ်းၶဝ်ၶၼ်ႇထႃႇႁႃႈပႃးၼႆႉ ဢမ်ႇၸႂ်ႈတူဝ်ႁႃးတူဝ်သူ မၼ်းပဵၼ်ယုၵ်ႉထၢတ်ႈၼၢမ်ႇထၢတ်ႈ ပဵၼ်လူႉ ပဵၼ်လူႉ ပေႃးတၼ်းႁဝ်းဢမ်ႇမီးႁူႉသၵ်းဢိတ်း ယၵ်ႉၸိတ်ႉၼၼ်ႉ ထိုင်ၼိူဝ်ႉၼိုင်ႈတူဝ်ၵူၼ်း ၸႂ်ၵႂၢႆးဝၼ်းငၢႆး သွၼ်ၶႅင်တႃလႅင်ၸၢင်ႉႁၢင်ႈ ၽိတ်းတၢင်းပိူင်ႈမႃး ဢၵျႃႇပူၼ်ႉၸဵမ်ၸူဝ်ႈၶၢဝ်းၵႆ ပႂ်ႉႁဵတ်းၼႆ ပျွင်းလၢႆပိၼ်ႇၽၢႆႇ ပၢၼ်ၸႂ်လႄႈၵေႃႈ တိတ်ႉထိဢမ်ႇၸႂ်ႈၼႆဝႃႈ ၽိတ်းၶႃႈ တိတ်ႉထိၼေႃႈ။ ၶၼ်ႇထႃႇႁႃႈပႃးၼႆႉ တၵ်းမႃးႁႃတီႈတႄႉ ဢမ်ႇလႆႈ ၼိူဝ်ႉၼႆႉပင်း ယွတ်ႇၼွၼ်းတွတ်ႇတႅမ်ႇသႆႈ ပေႃးတၢႆယဝ်ႉ မိူဝ်ႈၼႆႉ ၵႂ်ႈၵွင်ႇ ထိုင်ပွင်ႇၼႂ်းၽုၵ်ႈမဵၼ်တူႇ လုၵ်ႈလၢၼ်ၵေႃႈ ဢမ်ႇႁတ်းမႃးယူႇႁိမ်းၶၢင်ႈ မိူၼ်ႁၢင်ႈၵူဝ်ၽဵတ်ႇ ပၢႆႈတဵတ်ႇမႅပ်ႇသေႃႉ မိူဝ်းႁႃဢူၺ်းၵေႃႉဢုပ်ႇပျေႃႇ ၽႂ်ၵေႃႈဢမ်ႇၶႂ်ႈမျေႃႇၵူၼ်းၶွႆႈ ၸွႆႈၵွႆၸၢင်ႈ ၸိုတ်ႇၵပ်းၽိုတ်ႇၼွၼ်းၵွမ်ႈ ၶဵဝ်ႈသွမ်ႇၼဝ်ႈလၢၼ်ႈ တၢင်းဝၢၼ်ႈဢမ်ႇလူဝ်ႇ ပေႃးတၢၼ်ႇၶိူဝ်းထူပ်းပွၼ်ႈမၢၵ်ႇ ယဝ်ႉထူၺ်ႈပႅတ်ႈ သေႃႇၼႅတ်ႈမွင်းဢဝ်သၢႆလုၵ်ႈဝၼ်းဝၢႆး ႁၢမ်ႈၽၵ်းႁိူၼ်းႁွင်ႈ တွပ်ႇယွင်ႈၸူးတပ်ႉလူင်ၶိူဝ်း ပေႃးဝႃႈၽင်ႇယဝ်ႉၵဝ်ႇလႄႈ မႂ်းယိုတ်ႈယႂ်ႇၼႅတ်ႈၶိုၼ်းမိူဝ်းၵူၺ်းၼေႃႈ။ ဢေႃႈ မိူၼ်ၶိူဝ်းထူပ်းပၼ်ပွၼ်ႈမၢၵ်ႇယဝ်ႉ ၵႂႃႇၼႆႉ ငိုၼ်းႁဝ်းၶမ်ႈဝႃႈ တီႈပီႇႁူႉ ပၼ်ပွၼ်ႈဝႆႉၵေႃႈၼၼ်ႉၼေႃႈ၊ မၢၵ်ႇမီးလႄႈ ပၼ်ပွၼ်ႈ ဢဝ်ဝႆႉၵေႃႈ ပိူၼ်ႈၼႆႉ ၽဝ်ပႅတ်ႈယဝ်ႉၼၼ်ႉၼႃႇ။ မႃးတူၺ်းတီႈၼႆႈ လင်ႇၵႃႇၶႅမ်ႉၵျႃႉၼႆႉ ၼိူဝ်ႉတြႃးၵေႃႈၶႅမ်ႉ ပွၼ်ႈမၢၵ်ႇယဝ်ႉထူၺ်ႈပႅတ်ႈ သေႃႇၼႅတ်ႈမွင်းသၢႆလုၵ်ႈဝၼ်းဝၢႆး ႁၢမ်ႈၽၵ်းႁိူၼ်းႁွင်ႈ တွပ်ႇယွင်ႈၸူးတပ်ႉလူင်ၶိူဝ်း ပေႃးဝႃႈၽင်ႇယဝ်ႉၵဝ်ႇလႄႈ မႂ်းယိုတ်ႈယႂ်ႇၼႅတ်ႈၶိုၼ်းမိူဝ်းၵူၺ်း။ ပုၼ်ႈတႃႇၼႆႉ ၸႃႉၵူၼ်းၶွႆႈၼၼ်ႉ ၽမ်ၸၢင်ႈၸွႆႈၵွၼ်းႁၢပ်ႇ လီလၢပ်ႇ လီယၢပ်ႇ လီပျေႃႇ တၢင်းတေႃႇသွင်သဵၼ်ႈ လဵၼ်ႈၸွမ်းၵုသူဝ်ႇ ဢၵုသူဝ်ႇ ဢမ်ႇၼၼ် တႃႇလႆႈမိူဝ်းၶူဝ်ၼႂ်းၽုင်ပိၵ်ႉတႃ ဢသူႇရၵေႇ ဢပေႇလေးဝႃႉ ဢမ်ႇၼၼ်ၵေႃႈ ၼႃႈပႃႈဢႃၼွႆႇ သၢႆတွႆႇၸွႆးၵၢပ်ႈ ဢမ်ႇၼၼ်ၵေႃႈ ႁူၵ်းလၢပ်ႈလိုမ်းၽုင် မီးတီႈဢႃႇယုင်ႇ ၵုသူဝ်ႇ ဢၵုသူဝ်ႇ ဢမ်ႇပူဝ်ႇယွမ်းလႆႈ ၸွမ်းၶႆႈတၢင်းၵႂႃႇ ၶၼ်ႇထႃႇမေးတေႇ ၼႂ်းၼေႇၸႃႇတိ သမ်ႉလႆႈမီးသေ ယုၵ်ႉၼၢမ်ႇ ၶမ်ၶၢမ်ႇတုၵ်ႉၶ ယၢပ်ႇသေ မိူဝ်ႈဢၼ်ပႆႇတၢႆလူးၵွၼ်ႇ ၸၢမ်းသွၼ်ဝူၼ်ႉၵႂႃႇၶဝ်ႈ သၢပ်ႇၼဝ်ႈၼႂ်းတွင်ႉမဵၼ်ဝႆႉငၢႆႈငၢႆႈ ႁွမ်ၶဝ်ႈၼင်ႈၸွၵ်းတႂ်ႈဢွၵ်ႇၼၼ်ႉ ၸၢင်ႈဝိၼ်ဝၢႆႇ ၶူတ်ႉတူပ်းငုပ်ႉငုပ်ႉၸိၵ်းႁူဝ် ၶူပ်ႇမိူဝ်ႈမႄႈၵဝ်လုၵ်ႉၵႂႃႇလုၵ်ႉမႃး တိူဝ်ႉၺႃးတူဝ်လိမ်ႇၸၢႆး တိုၼ်းဢမ်ႇၸၢင်ႈၽၢတ်ႇၶၢႆႉဢွၵ်ႇတီႈ တေႃႇၸီႉမိူၼ်ၼင်ႇယင်းသႃႇ ယၵ်ႉၵျႃႇပႃႇၸဵပ်းတိုတ်းတင်းတူဝ်။ သင်ၸိူဝ်ႉဝႃႈ မႃးၵိူတ်ႇပဵၼ်ၵူၼ်းၼႆၵေႃႈၼႃႇ တၢင်းမိူဝ်ႈပႆႇတၢႆလႄႈ တၢင်းမိူဝ်ႈပႆႇၵိူတ်ႇၼၼ်ႉလႄႈ တုၵ်ႉၶၼႆႉ မႃးၼိူင်းၵၼ်ၼႆ။ မိူဝ်ႈပႆႇတၢႆၼႆႉ လႅတ်ႇမႆႈၼႃႇ ဢဝ်ၵုပ်းမႃးလူး ၸႂ်ႈၶႃႈၼေႃႈ။ မိူဝ်ႈပႆႇၵိူတ်ႇၼႃႇ လူး မႆႈၼႅၼ်ႈ ဢဝ်ၵၢပ်ႇၼႃၵေႃႈမီး ဢေႃႈ သမ်ႉမၢင်ဢႃႈ ႁွမ်ၶဝ်ႈၼင်ႈၸွၵ်းတႂ်ႈဢွၵ်းၼၼ်ႉၼႃႇ ဢွၵ်းၶီႈႁႃႇၶႃႈၼႃႇ ၸႂ်ႈၶႃႈၼေႃႈ။ တႂ်ႈဢွၵ်းၼၼ်ႉ ဢမ်ႇၸၢင်ႈဝိၼ်ဝၢႆႇ ၶူတ်ႉတူပ်းငုပ်ႉငုပ်ႉၸိၵ်းႁူဝ်ဢႃႈ။ ပေႃးမႄႈ ၵွင်လင် တင်းမႄႈတင်းငူပ်ႉၵၼ်ဝႆႉၼၼ်ႉၼႃႇ ပေႃးမႄႈဝၢႆႇၸၢၼ်း ႁဝ်းသမ်ႉမႃးဝၢႆႇႁွင်ႇၼၼ်ႉၼႃႇ မိူၼ်ၸိူင်ႉလိင်းတူမ်းႁူဝ်ၼၼ်ႉၼႃႇ ၼၼ်ႉၼႃႇ ငူပ်ႉငူပ်ႉၸိၵ်းႁူဝ် ၶူပ်ႇမိူဝ်ႈမႄႈၵဝ်လုၵ်ႉၵႂႃႇလုၵ်ႉမႃး တိူဝ်ႉၺႃးတူဝ်လိမ်ႇၸၢႆး တိုၼ်းဢမ်ႇၸၢင်ႈၽၢတ်ႇၶၢႆႉဢွၵ်ႇတီႈ တေႃႇၸီႉမိူၼ်ၼင်ႇယင်းသႃႇ ယၵ်ႉၵႃႇၵျႃႇပႃႇၸဵပ်းတိုတ်းတင်းတူဝ် ၸင်ႇဝႃႈ ၸႃႇတိပိတုၵ်ႉၶေႃး ၸႃႇတိပိတုၵ်ႉၶေႃး ၸဝ်ႈၶျၢင်းႁေႃၼႂ်ပၢၼ် ၶၢၼ်ၸႂ်ၵိၼ်းမႅင်း ၶူတ်ႉဢွင်ႇ 9 လိူၼ် 10 လိူၼ် မိတ်ႈမိူၼ်ၸိူၼ်းသၢၼ်း ဢၶၢၼ်းၸွၼ် ထိုင်လီၸွၼ်ၶီယၢမ်းဢၼ်တၵ်းၶႂႃႉ ပေႃးလုၵ်ႈဢွၼ်ႇၽိုၼ်ႉဝၢႆႇ ဢဝ်ႁူဝ်လူင်းမႃးယၢမ်းလႂ် မႄႈၵေႃႈၶၢၼ်ၸႂ်တွင်ႉၸဵပ်း တွင်ႉၵႅၼ်ႇ ၼင်ႈႁႅၼ်းၶူတ်ႉငွမ်ႈ လူလွမ်ၶူၺ်းႁၢမ်း ၶူၺ်းယၢမ်း တပ်းႁၢမ်းတၢင်းပုမ် ၽႂ်သုမ်မီးၵိုၼ်း ၶၢၼ်ၸႂ်သုတ်းဝၼ်းသုတ်းၶိုၼ်း တဵၼ်ႈတဵၼ်ႈတွၵ်ႇတွၵ်ႇ ဢွၵ်ႇယၢပ်ႇ ႁၢပ်ႇၼၵ်း မိူဝ်ႈတၵ်းပိၼ်ႇပျွင်ႇ ဢူဝ်းႁူဝ်း ယၢၵ်ႈၼႃႇ ၵမ်ႇၽႃႇလွင်ႈၾႆးမႆႈႁၢင်ႈ မႄႈၼၢင်းတၢၼ်ႇတေၶွႆႈ လုၵ်ႈဢွၼ်ႇယွၼ်ႇႁူဝ်ႁူင်မႃး ဢလႃးတၢၼ်ႇဢဝ်မၢၵ်ႇႁိၼ်ဝိုတ်ႉလူင်းႁူၺ်ႈ ၸၼ်ႉပေႃးလဵၵ်ႉသွႆႈသွႆႈ ယၢမ်းၶိင်ႇၵိင်ႇၶႃႇတၢၼ်ႇ မိူဝ်ႈၽွႃးၵိူတ်ႇမႃးၼၼ်ႉ မၼ်းမွႆႈမွႆႈၵူၺ်းၼေႃႈ။ ဢေႃႈ မႃးတူၺ်းၼႆႉ ၸႃႇတိတုၵ်ႉၶ ၸရႃႇတုၵ်ႉၶၼႆႉ ပျႃႇထိတုၵ်ႉၶ မရၼတုၵ်ႉၶ ပေႃးၶွၼ်ႈၵၼ်မူတ်းဢႃႈ။ မၼ်းၶႅၼ်းဝၼ်းၶႅၼ်းၶိုၼ်း ၸႂ်ႈၶႃႈၼေႃႈ။ မရၼတုၵ်ႉၶ မိူဝ်ႈလႆႈတၢႆၼႆႉၵေႃႈ မၼ်းၸႂ်ႈလူး တၢႆၵျေႃႇၵျေႃႇသိူဝ်းသိူဝ်း မၼ်းၸႂ်ႈ။ ၵႃႇယိၵတုၵ်ႉၶၼႆႉ မိူဝ်ႈၶၼ်ႇထႃႇလႆႈၽၢတ်ႇၵၼ်ၼႆႉ မၼ်းတၢၼ်ႇႁွၵ်ႇႁဵင်မၢၵ်ႈဝႃႈ။ တီႈၼႆႈ တၢင်းၼႆႉ ႁဝ်းလႆႈသလၢင်းၵႂႃႇၼမ်ၼမ် ဢဝ်ၶႂ်ႈဝႃႈ လၢႆးတၢႆၼႆႉ ၵမ်းၼႆႉ ၵမ်းလိုၼ်းသုတ်းၼႆႉ ႁဝ်းလႆႈတၢႆယဝ်ႉ ၽိင်ႈထုင်းသူင်ႇၶႅၵ်ႇ ပိူၼ်ႈမႅၵ်ႇၵူၼ်းထၢႆၶဝ်ႈႁဵဝ်ႈၼႆႉ မိူဝ်ႈၸႂ်ႁဝ်းတေၶၢတ်ႇၼၼ်ႉၼႆလႄႈၼၼ်ႉ တေႁိုဝ်ၶၢတ်ႇၼႆႉ မီးဝႆႉႁႃႈၶၵ်ႉဢႃႈ။ ၶၵ်ႉၼိုင်ႈၼႆႉ တႃ ႁူ ၶူႈလင် လိၼ်ႉ တူဝ် ဢႃႇယုင်ႇ ၵျေႃး ႁႃႈဢၼ်ၼႆႉ တေၶၢတ်ႇဢွၼ်တၢင်းဝႃႈ ပၼ်ႇၸႃႇယုင်ႇၶျုၵ်ႈၼႃႇဝႃႈ။ ပၼ်ႇၸႃႇၼႆႉပဵၼ်ႁႃႈ ယုင်ႇၼႆႉဢၼ်ႁူႉ တႃ ႁူ ၶူႈလင် လိၼ်ႉ တူဝ်ၼႆႉ ၼၼ်ႉတေၶၢတ်ႇဢွၼ်တၢင်းဢႃႈ။ ပေႃးဢၼ်ၼႆႉၶၢတ်ႇယဝ်ႉၼႆ ၵိုတ်းဢီႈသင်ၼႆ ထမ်ႇမယူင်ႇဝႃႈ မၼေႃး ၸႂ်ႁဝ်းၼႆႉ ၸႂ်ၼႆႉ ထမ်ႇမယူင်ႇၼႆႉ ၶိုၼ်းၶူဝ်းၼၼ်ႉၼႃႇ ၶိုၼ်းဝူၼ်ႉၼႃႇ ၵွႆးပႆႇတၢႆ ၵွႆးႁူတႄႉဢမ်ႇငိၼ်းၼႃႇ တႃဢမ်ႇႁၼ်ၼႃႇ ၼႃႇ တူဝ်ၵေႃႈဢမ်ႇႁူႉၼိူဝ်ႉ ၵွႆးမိူဝ်ႈပိၼ်ႇၸႃႇယုင်ႇပႆႇၶျုၵ်ႈၼႆႉ မၼ်းတေတုၵ်ႉၶ ဢၼ်ၸဵပ်းဝႃႈ ၵႅၼ်ႇဝႃႈ သႅပ်ႇဝႃႈၼႆႉ ယေႃးၵႃႇၼိၵ်ႉၸၶႃႈၼႃႇ။ ပေႃးဝႃႈပိၼ်ႇၸႃႇယုင်ႇၼႆႉၶျုၵ်ႈၼႆႉ ဢမ်ႇၸဵပ်းဢႃႉ တူဝ်ၵေႃႈဢမ်ႇၸဵပ်းၶႃႈယဝ်ႉ။ ၵေႃႈမၼ်းဢမ်ႇႁူႉၼိူဝ်ႉၶႃႈယဝ်ႉၼႃႇ။ ပေႃးဝႃႈ တီႈတူဝ်ၵေႃႈဢမ်ႇႁူႉ တီႈၶူႈလင်ၵေႃႈဢမ်ႇႁူႉ တီႈႁူၵေႃႈဢမ်ႇႁူႉ တီႈတႃၵေႃႈဢမ်ႇႁူႉ ၵူၺ်းၼႆႉပႆႇတၢႆ ၸၢင်ႈတဵၼ်းထႅင်ႈၼိုင်ႈၵမ်းၵွၼ်ႇ။ မၢင်ပွၵ်ႈမၢင်လႂ်ၼႆႉ ၵွပ်ႈႁဵတ်းၼႆ ဢမ်ႇၸႂ်ႈၸဵပ်းၶၼ်ႇထႃႇ မၼ်းၸၢင်ႈၸဵပ်းၵၢမ်ႇ။ ပေႃးဝႃႈထမ်ႇမယုင်ႇ ပေႃးဝႃႈဢၼ်ၼႆႉလႆႈၶျုၵ်ႈၵႂႃႇဝႃႈ တႃႁူၶူႈလင်ၼႆႉ ဢႃႇယုင်ႇႁႃႈဢၼ်ၼႆႉ ၶျုၵ်ႈၵႂႃႇၼႆ ဢၼ်မၼ်းႁဵတ်းမႃး တင်းမူတ်းတင်းသဵင်ႈ ၵုသူဝ်ႇ ဢၵုသူဝ်ႇၼၼ်ႉၼႃႇ ၸႂ်ၼႆႉဝူၼ်ႉၼႆႉၼႃႇ ဝူၼ်ႉၸွမ်း ဢုပတၢၼ်ႇမၼ်း ႁွႆႈတီႈလႂ် ၸပ်းတီႈလႂ် ဝူၼ်ႉဢၼ်လႂ် ၸိူင်ႉႁိုဝ်ၼႆ ဢၼ်မၼ်းပႆႇယဝ်ႉၼၼ်ႉ မၼ်းမိုတ်ႈဢီႈသင်ဝႆႉၼႃႇ မၼ်းဝူၼ်ႉ။ ပေႃးမၼ်းဝူၼ်ႉၼႆၵေႃႈ ထမ်ႇမယုင်ႇဢႃႈ။ ပေႃးထမ်ႇမယုင်ႇဝူၼ်ႉၼႆ ၶျုၵ်ႈဢဝ်ၼႆ ၵၢမ်ႇမၼ်းၼမိၵ်ႈၼႆဝႃႈ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ဢၼ်လႂ် တေမႃးၼႄၼႃႇ ၼမိၵ်ႈၼႆ ၶိုၼ်းမႃးၼႄဝႃႈ ဝူဝ်းသွင်တူဝ်ၼၼ်ႉ ပေႃးဝႃႈၵုသူဝ်ႇၼမ်ၼႆ ဢၵုသူဝ်ႇမႃးၼႄၼႆၵေႃႈ ယုမ်ႉဝႆႉ ၼႃႈတႃၵေႃႈ လီတူၺ်းဝႆႉ ၵူၼ်းတေတၢႆၼႆႉ။ ပေႃးဢၵုသူဝ်ႇမႃးၼႄၼႆၵေႃႈ မၼ်းၵေႃႈၵူဝ်ဝႆႉ ႁႄဝႆႉ ႁွင်ႉဝႆႉ ၵႅၵ်ႉဝႆႉ ဢၼ်ၼၼ်ႉၼႃႇ။ မၼ်းၸႃႉ မၼ်းၸဵပ်းတူဝ် မၼ်းၸဵပ်းၵၢမ်ႇမၼ်းၼၼ်ႉ ၵၢမ်ႇမၼမိၵ်ႈၼႃႇ။ ဢၵုသူဝ်ႇၼႆႉ မႃးၼႄၼႆၵေႃႈ ႁူႉလီလီ။ တႄႉၼႆႉ ပိူၼ်ႈမေႃး မၼ်းသႅင်ႇႁင်းဝႃႈ မၼ်းတဵၼ်ႈႁင်းမၼ်း မၼ်းႁၼ်ႁင်းမၼ်းၵေႃႈယဝ်ႉ ၵွပ်ႈပိူဝ်ႈဢၼ်မၼ်းႁဵတ်းမႃးၼၼ်ႉၼႃႇ။ ပေႃးၼႆ ပေႃးဢၼ်ၼၼ်ႉမႃးၼႄယဝ်ႉ ဝႃႈၵၢမ်ႇမၼမိၵ်ႈယဝ်ႉၵႂႃႇၵေႃႈ ၵတိၼမိၵ်ႈ တေလႆႈၵႂႃႇဢၼ်ၼႆႉဢႃႈ ၼႆဝႃႈၼႃႇ ၵတိၼႆႉ မၵ်းမၼ်ႈၼႆႉ ႁဵတ်းၵုသူဝ်ႇၼိုင်ႈ ၶႂၢႆးၵႂႃႇ ယွၼ်းသဵတ်ႈၽီငၢႆးသီႇပေႇ မၼ်းတိုၼ်းၶႂၢမ်းဢဝ်ၼႃႇ ဢမ်ႇပူဝ်ႇယွမ်းလႆႈ ၸိူင်ႉမိူဝ်ႈၵႆႈၵၼ်ၼႆႉ။ ႁဵတ်းဝႆႉၵုသူဝ်ႇၼိုင်ႈ ၶႂၢႆးၵေႃႈလႆႈၼိုင်ႈ ၶႂၢႆးၵုသူဝ်ႇဝႆႉ မီးၵႃႈႁိုဝ်ၵေႃႈလႆႈၶၢမ်ႇၸၢမ်ႇၶၼၢတ်ႈၼႃႇ၊ ဢၵုသူဝ်ႇမီးၵႃႈႁိုဝ်ၵေႃႈလႆႈၶၢမ်ႇၶၼၢတ်ႈၼႃႇ၊ ဢမ်ႇၸၢင်ႈသဵတ်ႈ ဢမ်ႇၸၢင်ႈယွမ်း။ ပေႃးဝႃႈၵတိၼမိၵ်ႈၼေႃႈ တိုၼ်းတေလႆႈၵႂႃႇတီႈၼႆႈယဝ်ႉ တေၵႂႃႇတႄႇတီႈၼႆႈ တေၵႂႃႇၸွမ်းၶဝ်ၼႆ ဢလူဝ်း ၵူဝ်ၵူဝ်ႁဵဝ်ႈ ႁူႉလီလီ ဢမ်ႇၸၢင်ႈလၢတ်ႈၽႂ်ၶႃႈ။ ဢမ်ႇၸၢင်ႈလၢတ်ႈၽႂ်မၼ်းယဝ်ႉဝႃႈ။ ၵႃႈလႄႈ တွပ်ႇတွပ်ႇ ဢမ်ႇၽွင်းလိူဝ်လႆႈၵၢမ်ႇ ၼႆဝႃႈ။ တီႈယူႇၼႆႉ လိူၵ်ႈလႆႈဢိူဝ်ႈ၊ တီႈၵိူတ်ႇၼႆႉ ဢမ်ႇလိူၵ်ႈလႆႈ၊ ဢဝ်ၵၢမ်ႇၸဝ်ႈၵဝ်ႇ ႁဵတ်းဝႆႉလုမ်းလုမ်းဝႆႉဝႃႈ။ ပေႃးၼႆ တီႈယူႇၼႆႉ ဝႃႈႁိုဝ်ၶႃႈၵေႃႈ လိူၵ်ႈလႆႈဢိူဝ်ႈ။ ၸိူဝ်းလႆႈၵေႃႇမိူင်း ဢမ်ႇၶႂ်ႈယူႇသီႇပေႃႉ တေမႃးယွၼ်းယူႇၵႃလိၼႆ လႆႈၶႃႈဢိူဝ်ႈ။ ယူႇတၢင်းၼႆႉ ဢမ်ႇပႆႇၶႂ်ႈမိူဝ်းယူႇပွၵ်ႈၼၼ်ႉၼႆ လိူၵ်ႈလႆႈထႅင်ႈၵွၼ်ႇၼေႃႈ။ ပေႃးတီႈၵိူတ်ႇၼႆႉ ဢမ်ႇလိူၵ်ႈလႆႈၶႃႈဝႃႈ။ သၼိတံ တၵ်ႉၵၵႃႇမေႇၼ တၸႃႇတိင်ႇ ၼႆဝႃႈၼႆ။ ဢိင်ၼိူဝ်ၶူဝ်းၶွင်ၵၢမ်ႇ ဢၼ်ၵဝ်ႇၼႆႉ လုမ်းလုမ်း ဢမ်ႇပၼ်သုမ်းဢိတ်းႁေဢွတ်းဢႃႈ၊ ဢမ်ႇတူၵ်းႁွင်ႈတူၵ်းႁၢႆ ၶဝ်မၢႆဝႆႉၶႅမ်ႉၼႃႇၼေႃႈ။ ႁေၵေႃႈ ဢူၼ်းၵၼ်ၵႂႃႇ ၼႂ်းလုမ်းၼႂ်းၸၢႆး ႁင်းႁဝ်းလီလီဝႃႈ။ လူဝ်ႇလႆႈၵႂႃႇဢီႈသင် ၵတိၼမိၵ်ႈၼႆ တေၵႂႃႇၵတိဢီႈသင်လႃႇၼႆ ပေႃးၵုသူဝ်ႇမၼ်းပဵၼ်ၵတိၵုသူဝ်ႇၼႆၵေႃႈ ၵုသူဝ်ႇၵၢမ်ႇၵတိဝႃႈၼႆ တေၵႂႃႇသူင်ႇပၼ် တေႇဝၵတိဝႃႈ မၼုသ်သၵတိဝႃႈ တေၸၢင်ႈၵႂႃႇပဵၼ်ၵူၼ်း တေၸၢင်ႈၵႂႃႇပဵၼ်ၽီဝႃႈ ၵႃႇမႃႇဝၸရၵုသူဝ်ႇၵၢမ်ႇ ၼမိၵ်ႈ ၵတိၼမိၵ်ႈမၼ်း မၼ်းၼႆၵေႃႈ ပွပ်ႉၼႆ တေလႆႈၵႂႃႇပဵၼ်ၽီ တေႇဝၵတိ။ ပေႃးဢၵုသူဝ်ႇမၼ်းမႃးသူင်ႇၵေႃႈ ပေႃးဢၼ်လေႃးၽ မၼ်းပဵၼ်လေႃးၽၼႆဝႃႈ မၼ်းမႃးသူင်ႇ ပေႇတၵတိၼႆ ၸၢင်ႈၵႂႃႇပဵၼ် ပိၵ်ႉတူႇပိၵ်ႉတႃႇၼႆဝႃႈ။ ၼိရိယႃႇၵတိၼႆ ပေႃးဝႃႈ တေႃးသၵၢမ်ႇ ဢၵုသူဝ်ႇတေႃးသမၼ်းယႂ်ႇၼႆၵေႃႈ ၸၢင်ႈပုပ်ႉၼႆ ၵႂႃႇတီႈငရၢႆးၶႃႈဝႃႈ။ ပေႃးမေႃးႁမၼ်းယႂ်ႇၼႆၵေႃႈ မေႃးႁၵတိၼၼ်ႉၵေႃႈ တေၸၢင်ႈၵႂႃႇပဵၼ် ၵႃႇမၵတိၼၼ်ႉ ၸၢင်ႈၵႂႃႇပဵၼ်တိရိတ်ႉသၢၼ်ႇၼႆဝႃႈ။ ၼၢင်းႁေႃၶမ်းၼႆႉ ၸၢင်ႈပဵၼ်ဢုၸုၸီႇၼႆ။ ၸႂ်ႈၶႃႈၼေႃႈ။ ႁဝ်းဢမ်ႇၶႂ်ႈပဵၼ်ၵေႃႈ ပေႃးႁဵတ်းၸိူဝ်ႉမၼ်း မၼ်းတိုၼ်းၵႂႃႇပဵၼ်ဢႃႈ။ ၽႂ်ဢမ်ႇယွၼ်းသူးပဵၼ်ပိၵ်ႉတူပိၵ်ႉတႃႇငရၢႆး ၽႂ်ဢမ်ႇယွၼ်းသူးႁႂ်ႈၵေႃႉ ၵူၺ်းၵူႈၵေႃႉသမ်ႉ ၵမ်ႈၼမ်ၼမ် သမ်ႉၵႂႃႇႁဵတ်းၸိူဝ်ႉမၼ်းၼၼ်ႉၼႃႇ။ ပေႃးႁဵတ်းၼႆ ၵႃႈလႆႈၵႂႃႇၸွမ်းယဝ်ႉ ဢမ်ႇမီးတၢင်းလိူၵ်ႈ။ ၶွင်ႁဝ်းၵျိူၵ်ႈႁဝ်းႁဵတ်းၶႃႈၼႃႇ ႁဝ်းဢမ်ႇၶႂ်ႈလႆႈ ႁဝ်းသမ်ႉႁဵတ်းၼႆၵေႃႈ ႁဝ်းၵႃႈလႆႈၵႂႃႇဢဝ်ယဝ်ႉ။ မိူၼ်ၸိူင်ႉႁဝ်းမီးမၢၵ်ႇတႃ ႁဝ်းမီးယူႇ မိူဝ်ႈႁဵတ်းၵၢၼ်ၵုသူဝ်ႇၸိူဝ်းဝႃႈၼၼ်ႉၼႃႇ ဢၵုသူဝ်ႇ မိူဝ်ႈႁဝ်းႁဵတ်းၵၢမ်ႇၼႆႉ ႁဝ်းႁဵတ်းၵႂႃႇၵမ်းၼႆ မိူၼ်ၸိူင်ႉႁဝ်းလႅၵ်ႈဝႆႉဢဝ်ၶႃႈၼႃႇ။ ႁဝ်းထၢင်ႇဝႃႈပဵၼ်သႅင် ဝႃႈႁဝ်းသိုဝ်ႉမၢၵ်ႇႁိၼ်ဝႆႉဢဝ်ၼႃႇ။ ၶွင်ႁဝ်းဢမ်ႇႁူႉလူး။ ၵေႃႈမိတ်ႉသႃႇတိတ်ႉထိ ဝိၸိၵိတ်ႉၸႃႇ တိတ်ႉထိႁဝ်းၼမ်လႄႈ ႁဝ်းပတ်ႉၵႃႈပွင်ႇၵႃႈပဵၼ်ၼႆႉ ႁဝ်းဢမ်ႇႁူႉလႄႈ ႁဝ်းၵႂႃႇသိုဝ်ႉၺႃးမၢၵ်ႇႁိၼ် ၵႅၵ်ႉပႅတ်ႈယဝ်ႉ ၸိုဝ်ႈသႅင်ၸႅတ်ႈယဝ်ႉၼႃႇ။ ၵမ်းလိုၼ်းသုတ်းဝႃႈ ႁဝ်းဢဝ်မၢၵ်ႇႁိၼ်လူင်းတဵင်ႁဝ်းၵႂႃႇယဝ်ႉ ၸႂ်ႈၶႃႈၼေႃႈ။ ပေႃးၼႆၵေႃႈ ၼိရိယႃႇၵတိ တိသႃႇၼၵတိ ပေႇတၵတိ ၼႆဝႃႈ လၢႆမဵဝ်းယဝ်ႉ။ သၢမ်မဵဝ်းဢႃႈ မၼုသႃႇၵတိ၊ သီႇမဵဝ်းဢႃႈ တေႇဝႃႇၵတိ၊ ႁႃႈမဵဝ်းဢႃႈ ၵတိႁႃႈပႃးဝႃႈ ၵတိႁႃႈၼႆႉ။ ပေႃးၼႆဝႃႈ ပူပ်းၼႆႉ ၵႃႈလႆႈၵႂႃႇယွၵ်းယွၵ်းယဝ်ႉ ဢမ်ႇၸၢင်ႈႁိုဝ်ဝႃႈ။ သင်ၸိူဝ်ႉၵႂႃႇတူၵ်းငရၢႆး ၵႂႃႇပဵၼ်ပိၵ်ႉတူပိၵ်ႉတႃႇၼႆႉ သႃႇသၼႃႇၵိုတ်းပႃႈလင်ၼႆႉ မၼ်းသႅင်ႁဝ်းယဝ်ႉ။ ဢေႃႈ ႁဝ်းၶႂ်ႈၺႃးထႅင်ႈ ဢမ်ႇၺႃး မိူဝ်ႈၺႃး ၽြႃးၸဝ်ႈဢမ်ႇဢဝ် ၸဝ်ႈၶႃႈဢေႃႈ ပၼ်တူင်ႇပၼ်ဢၢဝ်ႉၼႆႉ ၽြႃးၵိူတ်ႇမႃးလၢႆသူလၢႆပၢၼ်ၵေႃႈ ႁဝ်းဢမ်ႇၺႃးဝႃႈ။ ပေႃးပူၼ်ႉမႃး ဢၢၼ်ႇႁူဝ်သႅၼ်မၼ်းဢေႃႈ ၽြႃးပဵၼ်ၸဝ်ႈ ႁဝ်းဢမ်ႇၺႃးၵေႃႈ ၽႅင် ႁဝ်းႁဵတ်း ႁႄႉၵေႃႈ ၵႂႃႇထၢင်ႇၵႂႃႇမူၵ်းၵႂႃႇဢွင်ႇ တီႈဢမ်ႇမီးၵျွင်းမီးၵၢၼ် မီးသႃႇသၼႃႇၼၼ်ႉၼႃႇ။ ၵေႃႈ ဢၵုသူဝ်ႇၼၼ်ႉ ၵႂႃႇႁွပ်ႇဢုမ်ႈ ဢဝ်ပႅပ်ႉၽြႃး ပႅပ်ႉသႃႇသၼႃႇ ဢဝ်ပႅပ်ႉလွင်ႈလီလွင်ႈမျၢတ်ႈ ႁႂ်ႈၼၼ်ႉၶႃႈယဝ်ႉ။ ဢေႃႈၶႃႈ ၸွင်ႇၸႅင်ႈလႅင်းၶႃႈဢေႃႈ။ ၵွပ်ႈၼၼ်လႄႈ ႁဝ်းတေလႆႈႁိုဝ်ၼႆ မိူဝ်ႈၸမ်တေတၢႆၼႆႉ ၵူၼ်းႁဝ်းၼႆႉပဵၼ် ႁဝ်းတေလႆႈႁဵတ်းဢီႈသင်ၼႆ ၵူႈဝၼ်းၵူႈၶိုၼ်းၼႆႉ လူဝ်ႇၵျၢင်ႉတိုဝ်းသမပထၢၼ်ႇဢေႃႈ။ ပုထုၸၼ်ႇတင်းလူင်ၼႆႉ ဢၵုသူဝ်ႇၵေႃႈ ႁဝ်းမီးဝႆႉၶႃႈၼႃႇ၊ ၵုသူဝ်ႇၵေႃႈ ႁဝ်းယၢမ်ႈႁဵတ်းမႃးၶႃႈယဝ်ႉ။ မိူၼ်ၵၼ် ၵူႈပေႃးပႆႇၸိုဝ်ႈၸဝ်ႈဢရိယႃႇၼႆႉ ၵုသူဝ်ႇၵေႃႈ ႁဝ်းမီးဝႆႉ၊ ဢၵုသူဝ်ႇႁဝ်းၵေႃႈ ႁဝ်းမီးဝႆႉဢေႃႈ။ ႁဝ်းတေႁဵတ်းႁိုဝ်ၼႆ ဢဝ်သမပထၢၼ်ႇသီႇပႃးၼႆႉ မႃးၽိုၵ်းလႄႈ ဢၵုသူဝ်ႇ ၶႂ်ႈႁဵတ်းၼမ်ၵေႃႈ ႁဵတ်းၼမ်လႃႈ၊ ၶႂ်ႈမီးဝႆႉၸိူင်ႉႁိုဝ်ယဝ်ႉ ၶတ်းၸႂ်လိုမ်းမၼ်း ယႃႇပေတူၵ်း။ ၵုသူဝ်ႇႁဝ်း တေလႆႈႁဵတ်းဢိတ်းၵူၺ်းၵေႃႈယဝ်ႉ ႁဝ်းလူဝ်ႇၶိုၼ်းႁၵ်ႉမၼ်းၼႃႇ၊ ႁၵ်ႉၵုသူဝ်ႇ ႁႂ်ႈၸင်းဢၵုသူဝ်ႇဢၼ်ၵဝ်ႇၼၼ်ႉလႄႈ။ မၢၵ်ႇႁူဝ်ၸႂ်ႁဝ်းၼႆႉ မိူၼ်ၸိူင်ႉၽူင်းၶႃႈဢေႃႈ။ ၸႂ်ႈၶႃႈၼေႃႈ။ မၢၵ်ႇႁူဝ်ၸႂ်ႁဝ်းၼႆႉ ၽူင်းၼႆႉ ၽူင်းၼိုင်ႈလုၵ်ႈၼႆႉ မႃး 12 မၢႆ ၸွင်ႇလႆႈၶႃႈဢေႃႈ။ မႃးသိုပ်ႇလႆႈ ၵွပ်ႈၼႆလႄႈ တီႈၼႆႈၼႆႉ လႆႈဝႃႈ မိူဝ်ႈတႆးၵေႃႉၼႆႉ မႃးၵုသူဝ်ႇမႃးသိုပ်ႇၼႆႉ ဢၵုသူဝ်ႇၼႆႉ မၼ်းယိပ်းလႆႈၽူင်းၼႆႉ။ မိူဝ်ႈႁဝ်းပဵၼ်ၸဝ်ႈပျႃႇမႃႇသူဝ်ႇတြႃးၼႆႉ တေႃးသႁဝ်းဢမ်ႇဢွၵ်ႇ။ မိူဝ်ႈႁဝ်းဢွၵ်ႇတေႃးသၼႆႉ ႁဝ်းဢမ်ႇမီးၸႂ်မဵတ်ႉတႃႇ ၸႂ်ႈၶႃႈၼေႃႈ။ ၵွပ်ႈၼၼ်လႄႈ ၵိလေႇသ ဢၵုသူဝ်ႇၼႆႉ ႁဝ်းၶႂ်ႈႁဵတ်းၸိူင်ႉႁိုဝ်ၵေႃႈယဝ်ႉဢေႃႈ ယႃႇပေပၼ်မႃးၵမ်မၢၵ်ႇႁူဝ်ၸႂ်ႁဝ်းထႅင်ႈ။ ပေႃးမၼ်းမႃးၵမ်ၽူင်းၼႆႉ မၼ်းလႆႈသိုပ်ႇတႆးၵေႃႉမႃးထႅင်ႈဢႃႈ။ ဢၵုသူဝ်ႇမႂ်ႇၼႆႉ တေၶဝ်ႈတီႈဢိူဝ်ႈ ဢၵုသူဝ်ႇၵဝ်ႇလႄႈ တင်းဢၵုသူဝ်ႇမႂ်ႇၼႆႉ ၶႃၶႂ်ႈႁပ်ႉတွၼ်ႈၵၼ်ၼေႃႈ။ မိူၼ်ၸိူင်ႉၶႅၵ်ႇၽႂ်မႃး ၽႂ်ၸၵ်းၼႆႉ ၶႅၵ်ႇၽႂ်ၼႆႉ ပိူၼ်ႈဝႃႈၶႅၵ်ႇၽႂ်ၼႆ လဵဝ်ၵေႃႈႁပ်ႉတွၼ်ႈၼႆၼႄႇၼေႃႈ။ ၵွပ်ႈပိူဝ်ႈၶႅၵ်ႇႁဝ်း ဢၵုသူဝ်ႇဢၼ်ၵဝ်ႇၼႆႉ လုၵ်ႉမႃးၼႆႉ မၼ်းတွၼ်ႈႁွင်ႉၵုသူဝ်ႇမႂ်ႇၼႆႉ ၶဝ်ႈႁႂ်ႈပွၵ်ႈ မၼ်းႁဵတ်းႁႂ်ႈပဵၼ်ဢၵုသူဝ်ႇထႅင်ႈယဝ်ႉယဝ်ႉ။ မၼ်းမိူၼ်ၸိူင်ႉႁိုဝ်ၼႆ သမပထၢၼ်ႇၼႆႉ မိူၼ်ၸိူင်ႉႁဝ်းယၢမ်ႈႁဵတ်းဝႆႉဢၵုသူဝ်ႇဢိတ်းဝႆႉ။ မၼ်းမိူၼ်ၸိူင်ႉမၢင်ၸေႈလႄႈ ၸေႈတႄႉႁဝ်းတႅမ်ႈတႄႉ တႅမ်ႈၵမ်းဝႆႉ ဢၵုသူဝ်ႇၼႆႉ မီးဝႆႉၸေႈမၢင်။ ပေႃးဢဝ်မႃးသႂ်ႇၼႂ်းၸၢၵ်ႈ ၶိုၼ်းဝူၼ်ႉလိၵ်ႈၼႆႉ မိူၼ်ၸိူင်ႉႁဝ်းမႃးဢေႇၵသၢၼ်ၼႃႇ ႁဝ်းမႃးတဵၵ်းမိၵ်ႉတူဢွၵ်ႇၼမ်ၼမ်ဢႃႈ။ ႁဵတ်းတႄႉႁဵတ်းဢိတ်းၵေႃႈ ၵႂႃႇပဵၼ်ငရၢႆးတင်းၸူဝ်ႈတင်းၸၢတ်ႈ ၸၢင်ႈၶိုၼ်းလီပွၵ်ႈၵေႃႈ ၸၢင်ႈပဵၼ်ဢေႃႈ။ ပေႃးမႃးသႂ်ႇၸၢၵ်ႈဢေႇၵသၢၼ်မိၵ်ႉတူၼႆႉ လိၵ်ႈၼႃႇ ဝူၼ်ႉၼိုင်ႈၵမ်း ဢွၵ်ႇထႅင်ႈၼိုင်ႈမၢင်ဢေႃႈ။ ပေႃးၵမ်းၵမ်းဝူၼ်ႉၼိုင်ႈ ၶႅၼ်းဢွၵ်ႇသၢၼ်းသၢၼ်းၼႃႇ လိၵ်ႈဢေႃႈ။ ၸဝ်ႈၶႃႈ တီႈတႄႉၼႃႇ ၽူဝ်မေးၽိတ်းၵၼ်ဢိတ်းဝႆႉဢေႃႈ၊ မၼ်းပေႃးၽိတ်းၵၼ်ၵေႃႈ ၶိုၼ်းဝူၼ်ႉၶိုၼ်းဢေႃႈ ဝၼ်းၼၼ်ႉ မႃးႁဵတ်းတီႈၵဝ်ၸိူင်ႉၼႆဢေႃႈ ၼေႃႈ။ မိူၼ်ၼႆႉ ႁဝ်းၵေႃႈ တေဝႃႈ ၶတ်းၵၼ်ဢိတ်းဝႆႉ၊ မိူဝ်ႈဢွၼ်တၢင်းၵေႃႈ မၼ်းပေႃးၽိတ်းၵၼ်၊ မိူဝ်ႈၼႆႉၵေႃႈ ႁႃးၶတ်းၵၼ် မၼ်းပေႃးၽိတ်းၵၼ်ၵေႃႈ သွင်ပွၵ်ႈဢဝ်မႃးၼႆႉၼေႃႈ၊ ၶိုၼ်းဢဝ်ဢၼ်ၵဝ်ႇၼႃႇ ၶိုၼ်းမႃးၸွမ်းလိၵ်ႈၼႃႇ၊ ၶိုၼ်းဢေႇၵသၢၼ်ၸွမ်းလိၵ်ႈၼၼ်ႉၼေႃႈ။ ၽွင်းၵမ်းသၢမ်ပွၵ်ႈ တီႈတႄႉ တင်းသၢမ်ပွၵ်ႈၼႆႉ မၼ်းပေႃးၽိတ်းၵၼ်ၼေႃႈ၊ ပွၵ်ႈဢွၼ်တၢင်းၵေႃႈ ဢမ်ႇပေႃးၽိတ်း၊ ပွၵ်ႈသွင်ၵေႃႈ မၼ်းဢမ်ႇပေႃးၽိတ်းၵၼ်၊ ပွၵ်ႈသၢမ် မိူဝ်ႈၼႆႉၵေႃႈ ႁႃးတေၶတ်းၵၼ်ဢိတ်းဝႆႉ မၼ်းဢမ်ႇပေႃးၽိတ်းၵၼ်ၵေႃႈ မၼ်းသမ်ႉဝႃႈ မႂ်းၼႆႉ ႁဵတ်းလႆႈတႃႇသေႇယဝ်ႉၼႆဝႃႈ တဵၵ်းၵၼ်ၼၼ်ႉၼႆၼႃႇၼေႃႈ၊ ၵေႃႈၽႄႈဢဝ်ဢၼ်ၵဝ်ႇၼႆႉ ၶိုၼ်းၶွမ်မႃး ၶွမ်မႃးလႆႈဢႃႈ။ ၵူဝ်လိုမ်းၵႂႃႇ ၵူဝ်မၼ်းၶၢတ်ႇၵႂႃႇ ၶိုၼ်းသွႆႈဝႆႉ သွႆႈဝႆႉ ဢၼ်ၼႆႉပဵၼ်ဢၵုသူဝ်ႇ ဢၼ်ႁဵတ်းႁႂ်ႈႁဝ်းဢမ်ႇၶိုၼ်ႈယႂ်ႇလႆႈ။ ၵွပ်ႈၼႆ သမပထၢၼ်ႇၼႆႉ ယႃႇပေသွႆႈၶိုၼ်းယဝ်ႉဢႃႈ၊ ယႃႇပေၵဵပ်းၶိုၼ်းယဝ်ႉ။ ၵႂၢမ်းတႆးဝႃႈ ၶူၼ်ႉတိုၵ်းၼႃးႁႆႈၼဝ်ႈ ၶူၼ်ႉဢၵုသူဝ်ႇၵဝ်ႇၽိတ်းၵၼ်ၼေႃႈ။ ၸႂ်ႈၶႃႈၼေႃႈ။ ပေႃးၶူၼ်ႉတိုၵ်းၼႃးလႆႈ တိုၵ်းၼႃးၼဝ်ႈဢႃႈ၊ ပေႃးၶူၼ်ႉတၢင်းၽိတ်းၵဝ်ႇၼႆႉ ၶိုၼ်းၽိတ်းၵၼ်ထႅင်ႈဝႃႈ။ မိူဝ်ႈဢၼ်ၼႆႉ သမပထၢၼ်ႇၼႆႉ ယႃႇပေၶူၼ်ႉ ယႃႇပေတိူဝ်ႉမၼ်း၊ ၶျေႃးမၼ်းၼွၼ်းလပ်း ယႃႇႁႂ်ႈမၼ်းတိုၼ်ႇၼႆဝႃႈၼေႃႈ။ ၸႂ်ႈၶႃႈ။ ၼင်ႇႁိုဝ်ၵုသူဝ်ႇဢိတ်းၼႆႉ ႁႂ်ႈမၼ်း ပွၵ်ႈမၼ်းၼႆႉ ၶတ်းၸႂ် ၶျေႃးမၼ်းၼႃႇၼေႃႈ။ ႁႂ်ႈမၼ်းမႃးယိပ်းၽူင်းၼႆႉ ပေႃးယိပ်းၽူင်းၼႆႉ ၶႂ်ႈႁဵတ်းၵုသူဝ်ႇမႂ်ႇထႅင်ႈတိၵ်းဢမ်ႇၼႆႉ။ ပေႃးၼၼ် ဢၵုသူဝ်ႇၼႆႉ မၼ်းတေႁႅင်ႈၵႂႃႇ ႁဵဝ်ႇၵႂႃႇ ၸၢင်ႈပဵၼ်ဢႁေႃးသိၵၢမ်ႇၵႂႃႇၵွၼ်ႇ။ ပေႃးဢမ်ႇၸႂ်ႈ ၵရုၵၢမ်ႇၼၵ်းဝႃႈၼႆၸိုင် ပၼ်ႇၸၼၼ်ႇတိရိယၵၢမ်ႇၼႆႉ မၼ်းမေႃႁၢႆၵႂႃႇ ၼဝ်ႈၵႂႃႇယူႇဢႃႈ ဢႁေႃးသိၵၢမ်ႇဢႃႈ။ ပေႃးၵုသူဝ်ႇၼႆႉ ႁဵတ်းၼမ်မႃး ပေႃးဝႃႈပဵၼ် ႁဝ်းလႆႈၺၢၼ်ႇပဵၼ်သေႃးတႃႇပၼ်ႇယဝ်ႉၼႆ ဢၵုသူဝ်ႇ တိပ်းတိပ်းတေႃးတေႃး လဵၵ်ႉလဵၵ်ႉလွၵ်ႉၼႆႉ ဢမ်ႇၶိုၼ်းမႃးပၼ်ဢၵျူဝ်းလႆႈဢႃႈ။ ၵူၺ်းဝႃႈ ပေႃးပဵၼ် ပၼ်ႇၸၼၼ်ႇတိရိယၵၢမ်ႇ ၵၢမ်ႇၼၵ်းလူင်တႄႉၵေႃႈ တေႃႇလိူဝ်သေ ၸဝ်ႈမႃႇ ၸဝ်ႈသႃႇရိပုတ်ႉတရႃႇ တေဢဝ်ၼိပ်ႉပၢၼ်ႇ ယင်းလႆႈၶိုၼ်းၶၢမ်ႇတၢမ်ႇမၼ်းယူႇ။ ပေႃးပဵၼ်ၵၢမ်ႇပုတ်းယႂ်ႇ ဢၼ်ယႂ်ႇဢၼ်လူင်တႄႉၵေႃႈ ၵၢမ်ႇၶိုၼ်းတွပ်ႇၵၼ် တႅၼ်းၵၼ်ယဝ်ႉ။ ပေႃးဝႃႈ ဢၼ်ဢီးဢွတ်းဢွတ်း ယႂ်ႇယႂ်ႇၽွင်ၽွင်ၼႆႉ ႁဝ်းလိုမ်းမၼ်းပႅတ်ႈႁေၵေႃႈ ၶတ်းၸႂ်ႁဵတ်းၵၢၼ်ၵုသူဝ်ႇ ဢၼ်မႂ်ႇတိၵ်းတိၵ်း ပေႃးၼႆၸိုင် ႁဵတ်းႁႂ်ႈ ဢၼ်ၼႆႉ မၼ်းမီးသုၼ်ႇမႃးပၼ် ယၢင်ႇၼႆ မိူၼ်ၸိူင်ႉပိူၼ်ႈပၼ်ႇဢတိၶေးၵေႃႈ ဢၼ်ပိူၼ်ႈၸူၵ်းမႄးၵေႃႈ ဢၼ်ၼႆႉ ႁဝ်းတေႃႈတႄႉ မီးဢိတ်းဝႆႉ ၵႃႈၼၼ်ႉ ဢၼ်တေဢွၵ်ႇၼႆႉ ႁဝ်းတႅမ်ႈသႂ်ႇၼမ်ၼမ်မႃးၼႆဝႃႈ ပေႃးပၼ်ႇႁုင်း ဢၼ်ၼႆႉ မီးသုၼ်ႇဢၼ်ဢွၵ်ႇၼမ်ၼမ်မႃးဝႃႈ ပၼ်ႇမႃးၵၼ်ၼေႃႈ ၵေႃႈႁဝ်းႁဵတ်းၼမ်မႃးလဵဝ်ၼႃႇ မႃးၸမ်ပၢၵ်ႇႁူး ပေႃးဝႃႈၸူၵ်းမႄးလႆႈတႄႉ ယူႇဢၼ်ၼႆႉ ၶေႃႈဢၼ်ၼႆႉ ၼမ်မႃးလဵဝ်ၼႃႇ ဢၼ်ၼႆႉ ပဵၼ်ပၢၵ်ႇပဵၼ်ႁဵင် တေႃႈတႄႉ မီးၼိုင်ႈဢိတ်းၵႂႃႇ ဝၢင်းဢေႇလဵၵ်းၼႆႉ ဢၼ်ၼႆႉ ၼမ်မႃးလဵဝ် ၸူၵ်းၵမ်းလဵဝ် ဝႃႈႁိုဝ် ၵေႃႈသုၼ်ႇၶဝ်ၼႆႉ ၼမ်မႃးလဵဝ် ၸဝ်ႈၶႃႈ။ ၵွပ်ႈၼႆ မိူဝ်ႈႁဝ်းတေတၢႆၼႆႉၵေႃႈ သုၼ်ႇၵုသူဝ်ႇႁဝ်းတေၼမ်မႃး။ ၵွပ်ႈၼႆ မိူဝ်ႈပူၼ်ႉမႃးၼႆႉ ႁဝ်းယၢမ်ႈႁဵတ်းၽိတ်းမႃးတၢၼ်ႇႁိုဝ်ၵေႃႈယဝ်ႉ ၶတ်းၸႂ်လိုမ်းၶႃႈလႃႈ၊ ယႃႇပေၶူၼ်ႉ ယႃႇပေတူၵ်း၊ ၶတ်းၸႂ်ၶျေႃးမၼ်း ႁႂ်ႈမၼ်းၼွၼ်းလပ်းၼေႃႈ၊ ယႃႇပၼ်မၼ်းတိုၼ်ႇ။ ၸဝ်ႈၶႃႈၼေႃႈ လႆႈသမပထၢၼ်ႇ သီႇပႃးၶႃႈယဝ်ႉ။ ၵုသူဝ်ႇၸဝ်ႈၵဝ်ႇ ယၢမ်ႈႁဵတ်းမႃးၼႆႉ ဢိတ်းၼိုင်ႈဢွတ်းဝႆႉၵေႃႈ ယႃႇပေထၢင်ႇလဵၵ်ႉမဝ်မၢင်၊ ၶတ်းၸႂ်ၵႂႃႇပုၵ်းမၼ်း ႁႂ်ႈမၼ်းတိုၼ်ႇမႃး ႁႂ်ႈႁဵတ်းၵေႃႉၸႂ်ႁဝ်းတႃႇသေႇ။ ယဝ်ႉဝႃႈ သိုပ်ႇႁႂ်ႈႁဵတ်းၵၢၼ်ၵုသူဝ်ႇမႂ်ႇထႅင်ႈၼမ်ၼမ်။ ဢေႃႈ ၸႂ်ႈၶႃႈၼေႃႈ ၸႅင်ႈလႅင်းၶႃႈၼေႃႈ။ ပေႃးၼၼ်ၼႆ ႁဝ်းတေၸၢင်ႈမီးၵၢမ်ႇလီ ၵုသူဝ်ႇလီ ယဝ်ႉၵေႃႈ တေၸၢင်ႈႁူပ်ႉၶိုၼ်းသႃႇသၼႃႇထႅင်ႈ။ ၸၢတ်ႈတေမႃး တေၸၢင်ႈၺႃးၸူဝ်ႈပႆႇၵႂႃႇၼိပ်ႉပၢၼ်ႇ ၸူဝ်ႈပႆႇပူၼ်ႉလွတ်ႈသမ်ႇသရႃႇၼႆႉၵေႃႈ ႁဝ်းတေၸၢင်ႈမေႃႁဵတ်းၵၢၼ်လီလီ သိုပ်ႇလီႁေ ၼိပ်ႉပၢၼ်ႇ ဢမ်ႇလႆႈၸၢတ်ႈၼႆႉၵေႃႈ ၸၢတ်ႈၼႃႈၸၢတ်ႈလိုၼ်း တေၸၢင်ႈလႆႈယူႇ။ ၵေႃႈလူဝ်ႇလႆႈၶတ်းၸႂ်ၵႂႃႇ ၸႂ်ႈၶႃႈ။ ဢဝ်သမပထၢၼ်ႇၼႆႉ ၶွတ်ႇယွတ်ႈၵမ်ႈႁၢင်သိမ်းပၢင်တြႃးလႄႈ ၵမ်းလိုၼ်းသုတ်းၼႆႉ သူၸဝ်ႈႁဝ်းၶႃႈၼႆႉ ပဵၼ်ၶႅၵ်ႇ ပဵၼ်ၶႅၵ်ႇႁၢင် ၶႅၵ်ႇလေႃးၵႃႉ ၵႃႉသင်ၵႃႉၵၢမ်ႇ။ ၵမ်းလိုၼ်းသုတ်း မီးၵၢမ်ႇလၢႆလၢႆ ဢမ်ႇပႆႇယဝ်ႉတူဝ်ႈ ႁဝ်းလူဝ်ႇမီးၵၢမ်ႇ ၺၢၼ်ႇ ဝီႇရိယ လူဝ်ႇၶတ်းၸႂ်ၸွမ်း ႁႂ်ႈမီးၺၢၼ်ႇၼႄ ၵၢမ်ႇဢၵုသူဝ်ႇႁဝ်း ယႃႇႁဵတ်းထႅင်ႈ၊ ၶတ်းၸႂ်ႁဵတ်းၵၢမ်ႇၵုသူဝ်ႇမႂ်ႇမႂ်ႇၵႂႃႇတိၵ်းတိၵ်း။ ၵၢမ်ႇၼႆႉ ဢမ်ႇၵႃး ႁႂ်ႈမေႃမီးၺၢၼ်ႇ ႁၼ်လၵ်ႉၶၼ ႁၼ်တူဝ်ႁဝ်း ၸႂ်ႁဝ်း ယုၵ်ႉၼၢမ်ႇၶၼ်ႇထႃႇႁဝ်း တူဝ်ၸႂ် ဢၵျွင်းဢၵျူဝ်း ႁၼ်ပရမၢတ်ႈ ၶၼ်ႇထႃႇပရမၢတ်ႈ ႁၼ်ထၢတ်ႈသီႇပိူင်သီႇပႃး ႁၼ်ထၢတ်ႈပဵၼ်လူႉပဵၼ်လူႉ ႁႂ်ႈမေႃႁူႉမေႃပွင်ႇ ႁႂ်ႈမေႃႁၼ်ပႃးလၵ်ႉၶၼ။ လၵ်ႉၶၼဢီႈသင်ၶႃႈ မီးလၢႆမဵဝ်းၶႃႈၵေႃႈ မိူဝ်ႈၵႆႈ သၢမ်မဵဝ်း။ ပေႃးၼႆ ဢွၼ်ဝႃႈတူၺ်းၶႃႈလူး။ ဢမ်ႇမၼ်ႈ ၶၢၼ်ၸႂ် ႁႂ်ႈဢမ်ႇပိူင်ႇ၊ ဢမ်ႇမၼ်ႈ ၶၢၼ်ၸႂ် ႁႂ်ႈဢမ်ႇပိူင်ႇ။ ၼႆႉပဵၼ်ဢၼိၵ်ႉၸ တုၵ်ႉၶ ဢၼတ်ႉတၼႆ။ ဢဝ်သၢမ်ဢၼ်ၼႆႉ ဢမ်ႇမၼ်ႈ ၶၢၼ်ၸႂ် ႁႂ်ႈဢမ်ႇပိူင်ႇ ဢဝ်ၼႆႉတၢင်ႇၸွမ်း တၢင်ႇၸွမ်းၼႆၵေႃႈ သူၵဝ်ႁဝ်းႁႃး တေမီးပႃႇရမီႇ ၶိုၼ်ႈငၵ်ႉၶၵ်ႉတွၼ်ႈမႃးသေ တေလႆႈၵတ်းယဵၼ်ၶျၢမ်းသႃႇ မိူင်းၵူၼ်းၶျၢမ်းသႃႇ မိူင်းၽီၶျၢမ်းသႃႇ ၼိပ်ႉပၢၼ်ႇၶျၢမ်းသႃႇ ႁႃတိုၼ်းတေလႆႈ ဢမ်ႇႁၢင်ႉဢမ်ႇႁၢတ်ႇ ဢမ်ႇၵၢတ်ႇဢမ်ႇၵၢင်ႉယဝ်ႉၼႆ ယုမ်ႇတူဝ်ယုမ်ႇၸႂ်ၽႂ်မၼ်းသေ ၶတ်းၸႂ်ၵႂႃႇ သိုဝ်ႈၽႂ်သိုဝ်ႈမၼ်းသေၵမ်းလူၺ်ႈတႃႉ။ သႃႇထု သႃႇထု။